တွင်းၶိုၼ်းသွၵ်း ၼႆႁွင်ႉ ၸွႆႈၸွႆႈၵေႃႈ ဢမ်ႇၸူမ်းၶဝ်ၸိူဝ်းၼႆႉတႄႉ ဝႃႈၼႆဝႃႈႁေး။ ၶဝ်ဢမ်ႇၸူမ်းၶဝ်တႄႉ ႁႅင်းၼႃႇ။ ႁူး ၵႃႈသိုဝ်ႉႁူဝ်ဝၢၼ်ႈၵမ်းၼႆႉ သမ်ႉမီးပူႇၵႄႇၶႃၼၢႆးၵႄႇၽူဝ်မေးဝႃႈ ထဝ်ႈၵေႃႈၶႃထဝ်ႈဢႃႈ ၸႂ်ႉၽူဝ်မၼ်းလုၵ်ႉသၽႆးႁႂ်ႈၶဝ်ႈ မေးထဝ်ႈၵေႃႈလူင်းဢတၢမ်ၶဝ်ႈၵမ်းၼႆႉ ဝၢႆးဢဝ်သၢမ်ႁူဝ်ၸူးၶူၵ်ႉ သဵင်တွၵ်ႇမေႃးတူၵ်း တူၵ်းဝႃႈ ၼၢႆးမႃးယဵပ်ႇႁၢင်ၶူၵ်ႉလႄႈမႃး ဢေး တူၵ်းၶူၵ်ႉ ဢေး ၶူၵ်ႉ ဢေး တူၵ်းၶူၵ်ႉ ဢေး ၶူၵ်ႉ ၵမ်းတိုၵ်ႉႁၢင်ၵေႃႈတိုၵ်ႉ ၵမ်းတိုၵ်ႉၵေႃႈဢမ်ႇတိုၵ်ႉ ၵမ်းမႃး ဢၢႆႈတုၵ်ႉၵတႃႇၵေႃႈ ဝၢင်းၶဝ်ႈၵႂႃႇၵမ်းလဵဝ် ၵမ်းမႆႈၶဝ်ႈၼႂ်းသိင်ႇၵေႃႉၼႆႉ ဢမ်ႇထဝ်ႈ ဢၼ်ၼႆႉမႆႈ သိင်ႇၶူၵ်ႉၵေႃႈ ၵမ်းမႃးလွႆးလွႆး ပႃႉ ပႃႉ ႁိူဝ်း ယင်းဢႃႈပႃႉ ၶႃႈၸွႆႈပႃႈ တွင်းတေၸူမ်းပႃႈ။ ဢိူဝ်ႈ ၸူမ်းမိူဝ်ႈပႃႈ ၸွႆႈလႆႈ ၸွႆႈလႆႈ ၸူမ်းမႃး ၸူမ်းမႃးလႃႈၼေႃႈ ဢဝ်ၶဝ်ႈၽူၵ်ႇယိူင်းၶဝ်ႈသၢၼ်လႅမ်ႇ ၸူမ်းၵူၼ်းငိူဝ်ႈဢိူဝ်ႈပႃႈ ၸွႆႈလႆႈ ၸွႆႈလႆႈ ၸွႆႈလႆႈ။ မၼ်းၵေႃႈၵႂႃႇၸွႆႈတႄႉ ၵမ်းၼႆႉ ၶႃမၼ်းပွတ်းၸႂ်ယူႇတၢင်းၼိူဝ်ၼႆႉ ၶႃလိူဝ်ဢိတ်း ႁႂ်ႈယဵပ်ႇတၢင်းႁၢင်တၢင်းတႂ်ႈ တူၵ်းၵႂႃႇလူင်း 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 တူၵ်းၵႂႃႇလူင်းၼႃႇမႆႈ။ ဢိူဝ်ႈ ၶိင်းထဝ်ႈၵေႃႈ သႂ်ႇၽႆးၶဝ်ႈၼင်ႈ ႁႂ်ႈလုတ်ႇမေႃႈယၢင်ႈ တွႆႇတွႆႇ ၼိူဝ်ႁိူၼ်း ထွမ်ႇသဵင်ၶူၵ်ႉမီးယဝ်ႉ။ ၼၢႆးထဝ်ႈ မိူဝ်ႈၼႆႉ သဵင်ၶူၵ်ႉမၼ်းၵႄႈၼႃႇႁေး ၵႆႉၵႆႉၶွၼ်ႈၶွၼ်ႈၼႃႇ ၼွၼ်းဢိမ်ႇၼႃႇ လႄႈ မၼ်းႁႅင်းမႃးၵႂႃႇ။ ၵမ်းၼႆႉ ၶဝ်ႈၶၢႆယဝ်ႉၼႃႇ ၼၢႆးၵေႃႈ ၽတ်းဢူၵ်း ၶႅတ်ႇၶႅတ်ႇယၵ်ႉတူၺ်းၼႃႈ ဢလွင်းၼင်ႇတွၵ်ႇသွၵ်ႈ ၵမ်းၼႆႉ ၼၢႆးၵေႃႈ လႆႈႁၢမ်ႈလိုမ်းထၢမ်ၼႃႇ။ ဢေႃႈ ဢမ်ႇၸႂ်ႈလၢၼ်ဢိူဝ်ႈ လၢၼ် လၢၼ်ႁဝ်းမႃးဢဝ်ၶဝ်ႈပိူၵ်ႇ ပေႃးပဵၼ်ၶဝ်ႈသၢၼ်ယဝ်ႉ ပေႃးသွင်သၢမ်ႁူး တီႈမိူဝ်ႈမႃးၸူးၵဝ် မိူဝ်ႈၵႆႈ ၵဝ်ၵေႃႈဢမ်ႇလႆႈထၢမ်ႁဝ်း ၵဝ်ၵေႃႈဢမ်ႇလႆႈထၢမ်လၢၼ်ႁဝ်းယူႇၵႃႈလႂ် လၢၼ်ႁဝ်းပဵၼ်လုၵ်ႈၽႂ် ယၢပ်ႇတႄႉ တၢၼ်ႇၸႂ်သဵင်ႁဵဝ်ႈ ပူၼ်ႉၼမ်ႉၵွင်ႈငိုၼ်း ၸိူဝ်ႉၶိူဝ်းတိုၼ်းပဵၼ်သင်ၼႃႇ သိင်ႇၶူဝ်းသမ်ႉ ပွင်ႇၼႃႈပွင်ႇလင် မိူဝ်ႈလုၵ်ႈၵူၼ်းၽၢၼ် လၢၼ်လႆႈလူၺ်ႈ ယၢပ်ႇတူၺ်းၼႃႈတႃ ပဵၼ်လုၵ်ႈၵူၼ်းမီး လၢၼ်ႁဝ်းၼႆႉ လုၵ်ႉၵႃႈလႂ်မႃး လႃႇၵႃႈလႂ်တဝ်ႈ မႃးၸွႆႈပႃႈထဝ်ႈလႄႈ သမ်ႉပေႃးယဝ်ႉ ၶဝ်ႈပဵၼ်တၢင်းၶိုင်ႈပဵတ်ႈ လၢၼ်ႁဝ်းယူႇၵႃႈလႂ် လၢၼ်ႁဝ်းယူႇႁိူၼ်းၽႂ် တၢင်းၼႂ်ၵတ်းပဵၼ်တၢၼ်ႇၼႆႉ ၸိူဝ်းဢွၼ်ႇၵေႃႈ ပီႈၵူၼ်းဢွၼ်ႇၵေႃႈပွတ်း ယၢပ်ႇတူၺ်းၼႃႈလၢၼ်ႁဝ်းၵေႃႈ ႁၢင်ႈၼိုင်ႈ ၼင်ႇႁၢင်ႈတႅၵ်ႇလိူတ်ႈဝႆႉ သီႇသူပ်းလၢၼ်ႁဝ်းၵေႃႈ ပေႃးပွင်း ဢၵျွင်းပဵၼ်ဢီႈသင်ဢႃႈ လၢၼ်ၼၼ်ႉ။ ဢေႃႈ ပႃႈဢိူၺ်း ပႃႈ ၶႃႈလၢၼ်ၶဝ်ယူႇဝၢၼ်ႈတၢင်းႁွင်ႇပုၼ်ႉဢေႃႈ၊ ယူႇဝၢၼ်ႈတၢင်းႁွင်ႇ ယွင်ႇလႆႈမႃးႁႃႉလၢၼ်။ ဢမ်ႇၸႂ်ႈၶႃႈ ပႃႈဢိူၺ်း၊ ႁႃးပီႈၼွင်ႉယူႇလူၺ်ႈၵၼ် ၶႃႈတေလၢတ်ႈပၼ်ပႃႈ ငဝ်ႈတေႃႇပၢႆ ပၼ်တူၵ်းႁၢႆႁႂ်ႈၶေႃးၼႃႈ ပႃႈလၢၼ်ၼႃႈ၊ ၶႃႈတေလၢတ်ႈလႄႈ ပႃႈဢိူၺ်း ပႃႈ။ လၢတ်ႈလႄႈပႃႈ လၢတ်ႈလႄႈပႃႈ။ ၵေႃႈၶႂ်ႈထွမ်ႇၵႂၢမ်းလၢၼ်ၵဝ်ၼႃႇယဝ်ႉ ဝႃႈႁိုဝ် ႁဵတ်းလႆႈမႃးၼႆ။ ႁႃးပီႈၼွင်ႉယူႇလူၺ်ႈၵၼ် ဝၢႆးပေႃႈမႄႈႁဝ်းတၢႆလႄႈ သိုဝ်ႉဝႆႉပၼ်ၽႂ်ဝႆႉလၢႆလူင်ၽိုၼ်ၼိုင်ႈ၊ ၵၢင်ဝၼ်းသမ်ႉယၢင်ႇၶႃႈ ၵၢင်ၶိုၼ်းသမ်ႉယၢင်ႇပီႈ ႁဵတ်းၼႆၶႃႈဢေႃႈ။ ပဵၼ်ၽႂ်ၵေႃႈပၼ်လႃႇၼၼ်ႉ။ ပီႈဢၢႆႈႁဝ်းၵေႃႈ ၸဵတ်းၵမ်းလဵဝ်ၶႃႈယဝ်ႉ။ ဢလူဝ်း ဝႆႉၼေႃႈ။ ပီႈဢၢႆႈၸႂ်ၵူတ်ႉ ဢိူဝ်ႈ ၼၼ်ႉပႃႈဝႃႈ ပီႈဢၢႆႈၸႂ်ၵူတ်ႉ ဢိူဝ်ႈ ပီႈဢၢႆႈၸႂ်ၵူတ်ႉ ဢိူဝ်ႈ။ ဢေႃႈ ဢၼ်ပီႈဢၢႆႈတႄႉ ၸႂ်တႄႉ ၵူတ်ႉ ၵူတ်ႉႁူၶႃႈ၊ ဢၼ်တူဝ်တႄႉ ၵူတ်ႉၶႃႈ၊ ၼွၼ်းဝႃႈ သိုဝ်ႈသႅတ်ႉ သိုဝ်ႈသႅတ်ႉ တင်းၶိုၼ်းၶႃႈယဝ်ႉ။ ဢၼ်ၶႃႈလၢၼ်ၵေႃႈ ဢွၼ်ၼွၼ်း ပေႃးၶူတ်ႉတွႆႇ ၵွႆၶႃႈဢေႃႈ။ ၶႃႈလၢၼ်တႄႉ ၸႂ်တႄႉ ၵူတ်ႉၵွႆတူဝ် ၵူတ်ႉၵွႆငွင်ႈ မွင်ႈၸွမ်းႁူဝ်ၽီၽႆးၶႃႈ ဢိူဝ်ႈ ပႃႈဢိူၺ်း ပႃႈ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ပႃႈ။ ပေႃးၼွၼ်းၼႆႉ ၸႂ်ၵူတ်ႉတူဝ်ၵူတ်ႉ မိူၼ်ၼင်ႇလၢၼ်ႁဝ်း ၶူတ်ႉႁူဝ်ၽီၽႆးလႄႈ ၼွၼ်းမူၵ်းၼၼ်ႉၼိုင်ႈၼႃႇ ၸႂ်ႈဢိူဝ်ႈ။ ႁဵတ်းၼႆလႄႈ လိုပ်ႈပႅတ်ႈၵၼ်ႁႃႉ။ ဢမ်ႇၸႂ်ႈၶႃႈ သမ်ႉမီးထႅင်ႈမဵဝ်းၶႃႈ။ ပၼ်မူၼ်းၼႆႉ သမ်ႉယၢင်ႇၶႃႈတၢင်းႁူဝ်။ ပေႃးတၢင်းၵူၼ်ႈသမ်ႉပဵၼ်ပီႈ၊ ပေႃးမၼ်းၶီႈလႄႈ ၵိူတ်ႇလုၵ်ႈဢွၼ်ႇ၊ ပေႃးၵိူတ်ႇတၢင်းမႃး ပေႃးၵိူတ်ႇတၢင်းလင် သမ်ႉဝႃႈပဵၼ်ဝူဝ်းမၼ်း၊ ပေႃးၵိူတ်ႇတၢင်းၼႃႈ သမ်ႉဝႃႈပဵၼ်ဝူဝ်းၶႃႈ။ ၶႃႈၵေႃႈလႆႈလဵင်ႉၵူႈဝၼ်းၵူႈဝၼ်းၼႆၶႃႈ ဢိူဝ်ႈ ပႃႈဢိူၺ်း။ မၼ်းၸႂ်သုမ်းၸၢမ်ႇမၼ်းၼိုင်ႈပႃႈ၊ မၼ်းၸႂ်သုမ်းၸၢမ်ႇမၼ်းၼိုင်ႈပႃႈ။ ပေႃးထွမ်ႇလၢၼ်ၵေႃႈဝႃႈၼႃႇ ပီႈဢၢႆႈၸႂ်ၵူတ်ႉ ဢိူဝ်ႈ ပီႈၸၢႆး ပီႈဢၢႆႈၸႂ်ၵူတ်ႉ ဢိူဝ်ႈ လၢၼ်ဢိူၺ်း။ ႁဵတ်းၼၼ်ၵေႃႈ ႁဵတ်းၵေႃႈႁၼ်ၼႆၼေႃႈ။ ဢမ်ႇၵႃးၶႃႈ လႆႈပႃးယွၼ်ႉမႃးၼႆႉ ၸႅၵ်ႇၵၢႆႇၵၼ်ဢေႃႈ။ မႃးၸႅၵ်ႇၵၢႆႇၵၼ် ပီႈဢၢႆႈၸၼ်တၢင်းၼႃႈၶႃႈ ဝၢင်းတၢင်းလင်ၶႃႈ ဢမ်ႇၸႂ်ႈပီႈဢၢႆႈႁဝ်းလႄႈ ၶႃႈလႆႈငိၼ်းၵႂၢႆး ဢမ်ႇၸပ်းမိုဝ်းတူဝ်ၼိုင်ႈ ၶႃႈၵေႃႈလဵင်ႉဝႆႉၼႂ်းမုၵ်ႉမႆႉဢေႃႈ။ လႄႈ ၶႃႈဝႃႈပဵၼ်ၶိူဝ်းပူႇၶိူဝ်းပေႃႈ ၶိူဝ်းဢူႈၶိူဝ်းမႄႈ ယူႇၸၢင်ႈၽႄပၼ်ၶႃႈ။ ၶႃႈၵေႃႈဢၢၼ်းလဵင်ႉၸိူင်ႉၼႆလႄႈ ပီႈဢၢႆႈႁဝ်းသမ်ႉၶႂ်ႈပၼ်ၶႃႈလဵင်ႉလႄႈ ၸွင်ႇဝႃႈၸႂ်ႈၶႃႈ ပွႆႇၶႃႈ ဢမ်ႇပွႆႇ ဢဝ်ၶွၼ်ႉတွႆႇပၼ်ၵေႃႉႁူဝ်ၶႃႈ ပေႃးလႆႈပၢႆႈမႃးၽႅဝ်ဝၢၼ်ႈပႃႈႁဝ်းၶဝ်ၼႆၶႃႈ ယိင်းပႃႈဢိူၺ်း ပႃႈ။ ဢေႃႈ ႁဵတ်းၼႆႁႃႉ ႁဵတ်းၼႆဢေႃႈ။ ၵွႆးၵႃႈ လၢၼ်မႃးၸွႆႈပႃႈၼႆႉ တေဢဝ်ၶဝ်ႈသုၵ်းၶႃႈ တေဢဝ်ၶဝ်ႈသၢၼ် လၢၼ်ဢိူၺ်းလၢၼ်။ ဢေႃႈ ပေႃးဢဝ်ၶဝ်ႈသုၵ်း တေႁူႉတၢင်းဝၢၼ်၊ ပေႃးဢဝ်ၶဝ်ႈသၢၼ် တေၶၢတ်ႇလၢၼ် တေယူႇ တေၵႂႃႇမႃး ၵႂႃႇမႃးၵႂႃႇႁုင်ၵႃႈလႂ်ၶႃႈလႃႇ ပႃႈဢိူၺ်း။ ၶႃႈမီးမေႃႈမီးႁႆၶႃႈလူး။ ၶႃႈလၢၼ်ၼႆႉ ယူႇပွတ်းၵႆ ယူႇတၢင်းႁွင်ႇဝဵင်းပုၼ်ႉၶႃႈၼႆႉ ပႃႈဢိူၺ်း။ ၵွႆးၵႃႈ ပေႃးပႃႈႁၵ်ႉၼႆၵေႃႈ ပၼ်ၶဝ်ႈသုၵ်းဢဝ်ၶႃႈလႃႇ၊ ပေႃးပႃႈၶႂ်ႈပၼ်ၶဝ်ႈသၢၼ်ၶႃႈ လၢၼ်တင်းၵဵၼ်ၸၢႆး ယႃႇပေၶႃႈဢေႃႈ။ ဢိူဝ်ႈ ဢိူဝ်ႈ လုင်းသူသၽႆးၶဝ် မၼ်းသုမ်ႉသုမ်ႉႁူႉ၊ ပေႃးဝႃႈမၼ်းသုၵ်းၼႆၵေႃႈ လၢၼ်တေလႆႈၵိၼ်၊ ဢမ်ႇသုၵ်းၵေႃႈ လၢၼ်ပႂ်ႉဢဝ်ၼႃႈ။ ၵွႆးၵႃႈ ပႃႈမိူဝ်းဝႆႉၶဝ်ႈသၢၼ်ၼႆၵႂႃႇ။ ဢေႃႈ ဢေႃႈ ၸူမ်းၶႃႈ ၶႃႈလႆႈပႂ်ႉလႆႈ ပႃႈဢိူၺ်း၊ ၼင်ႈတလၢင်ႇဢမႆႈ ၶိုၼ်ႈႁိူၼ်းမႃးဢေႃႈ။ ၶဝ်ႈပႆႇသုၵ်းဢႃႈ ၶိင်းလႆႈ။ ပႆႇသုၵ်း ပႆႇသုၵ်း။ ႁဵတ်းလႄႈ ဢမ်ႇသုၵ်းလႃႇ။ ၽႆးမၼ်းၵိုၼ်းဢိူဝ်ႈ။ ႁဵတ်းလႄႈ ၽႆးမၼ်းၵိုၼ်းလႃႇ။ ၽိုၼ်းမၼ်းၼမ်ဢိူဝ်ႈ။ ပေႃးၽႆးဢမ်ႇၵိုၼ်းၵေႃႈ ပေႃးလႆႈၽိုၼ်းမၼ်းၼမ်ၼၼ်ႉယိူင်းၼႃႇ။ လုၵ်ႈသၽႆးၶဝ် တဵမ်ၵႂႃႇ ဢမ်ႇၸႂ်ႈသုၵ်းၼႆ။ ဢၢႆႈ သူပဵၼ်မွင်းၶဝ်သုၵ်းဢႃႈ ၼၢႆးထဝ်ႈတႃလုၵ်ႈၵေႃႈ ပဵၼ်တွင်ႉမႆႈၼႃႇၼႆႉဢႃႈ။ ႁမ်ႉတွင်ႉမႆႈၵေႃႈ ပိူၼ်ႈၶႂ်ႈၵိၼ်ၼေႃႈ သူ သိုၵ်းတေလႆႈသူၼႆႉ။ ၽႂ်ၶႂ်ႈၵိၼ်ဢႃႈ။ ပိူၼ်ႈဢိူဝ်ႈ။ ဢဝ်ၶိုၼ်ႈမႃးႁႃႉလႃႈ ပဵတ်ႈၶဝ်ၼၼ်ႉ သွမ်ႉႁႂ်ႈၼၼ်ႉ မၵ်းပိုၵ်ႇမၵ်းၵၢင်ႇၵွႆးႁႃႉၼၼ်ႉ။ ယဝ်ႉတူဝ်ႈမူတ်းယဝ်ႉယိုင်။ မႃးယူႇ ၵႃႈပႃႈလင်မႃးၼႆႉတႄႉ ပေႃးၵႂႃႇသၢမ်ႁူးၼႆႉတႄႉ သူမၵ်းပိုၵ်ႇမၵ်းၵၢင်ႇ ပေႃးၵမ်ႇၵႂႃႇၸွႆႈယဵပ်ႇႁၢင်ႈ ယမ်ႉပဵၼ်သွမ်ႉ။ ၵမ်းၼႆႉ သမ်ႉဝႃႈ ဢွမ်ႈလွမ်ႈ ဢွမ်ႈလွမ်ႈယဝ်ႉ။ သမ်ႉဝႃႈ ၶႃမႃးသေႃးတွတ်ႇယဝ်ႉ ၸွတ်ႇယဝ်ႉ ၸီႉယဝ်ႉ ၶိုၼ်ႈမႃးၼႆႉ တီႈလႆႈပဵၼ်မီးႁႅင်းလႃႇ ၼႃႇၼႆႉ။ ႁဝ်းမီးၵူၼ်းၸွႆႈယိုင်။ ႁိူဝ်ႉ လႆႈၵူၼ်းၸွႆႈသေႁႃႉ ၼႃႇၼႆႉ။ လႆႈယူႇ သူၶႂ်ႈႁူႉ။ ၵူၼ်းၸွႆႈယူႇၵၼ်လႄႈဢႃႈ။ မႃးယူႇဝႃႈတၢင်းႁွင်ႇပုၼ်ႉဢေႃႈ။ မၼ်းမႃးၸွႆႈႁဝ်းတင်းၼမ်ၼႃႇ သူၶႂ်ႈႁူႉ။ မၼ်းပဵၼ်လုၵ်ႈၽႂ်လၢင်ဝႃႈ။ ပဵၼ်ၵူၼ်းၽၢၼ်ဝႃႈ။ ႁဝ်းလႆႈလၢတ်ႈၼႄသူလႆႈ။ ၶႃႈပီႈၼွင်ႉၸဵတ်းၵၼ်ဝႃႈ သူၶႂ်ႈႁူႉ။ ၽႃႈဝႆႉၵေႃႈ သမ်ႉဝႃႈ မႅင်ႇၼွင်ႁူမ်ႇၵၢင်ဝၼ်းဝႃႈ၊ ၵူၼ်းပီႈဢၢႆႈၶဝ် သမ်ႉဝႃႈ ဢဝ်ၵၢင်ၶမ်ႈဝႃႈ၊ တေဝႃႈ ပၼ်ဝူဝ်းၵေႃႈ ပွတ်းႁူဝ်ဝႃႈ ပဵၼ်ပွတ်းတွင်ႉ ပွတ်းၼွင်ႉဝႃႈ၊ ပွတ်းတွင်ႉတေႃႇပွတ်းၵူၼ်ႈဝႃႈ ပဵၼ်ပွတ်းပီႈဝႃႈ၊ တေဝႃႈ မႃးၸဵတ်းၵၢႆးၵၼ်ၵေႃႈ ပွတ်းႁူဝ် သမ်ႉဝႃႈ ပဵၼ်ပီႈဢၢႆႈဝႃႈ၊ တေဝႃႈ ပဵၼ်ပွတ်းတၢင်းလင် သမ်ႉဝႃႈ ပဵၼ်ပွတ်းၼွင်ႉဝႃႈ။ ၶႃႈပီႈၼွင်ႉၵၼ် ပတ်ႉၵၼ်ၶမ်ႈဝႃးလႄႈ ၵမ်းၼႆႉ ၼွင်ႉၸၢႆးၼႆႉ လႆႈမဵၼ်ၵႂၢႆးလႄႈ ၵမ်းၼႆႉ ပီႈဢၢႆႈၼႆႉ ၸူဝ်ႈလႄႈ ၵမ်းၼႆႉ တႄႉ ၼွင်ႉၸၢႆးပွႆႇ ၼွင်ႉၸၢႆးသမ်ႉပွႆႇလႄႈ သမ်ႉမႃးၶွၼ်ႉၸွႆႈပၼ်ႁူဝ်ၼွင်ႉၸၢႆးမႃးလႄႈ ၵမ်းၼႆႉ ၼွင်ႉၸၢႆးဢမ်ႇၶၢမ်ႇလႄႈ ပၢႆႈမႃးၸူးဝၢၼ်ႈႁဝ်းမႃး တင်းၶိုၼ်းဝႃႈ သူၶႂ်ႈႁူႉ။ ပၢႆႈမႃး သူဝႃႈ။ ဢၼ်ၼႆႉတႄႉ ၸႂ်ႈၵေႃႈၸႂ်ႈလႄႈ ၼၢႆးပေႃးဢမ်ႇၸႂ်ႈၵေႃႈ ႁူမ်ႈၸႂ်ႈ။ လုၵ်ႈဢွၼ်ႇၼႆႉ မၼ်းတိုၵ်ႉဝႃႈ ယႃႇဝႃႈယၢၵ်ႈ ပွင်တႄႇၸွမ်းပဵၼ်ၽၵ်းလူင် လၵ်ႉၵိၼ်ၶႆႇၵႆႇ ပိူၼ်ႈၶွၼ်ႉႁႆႇမႃးၼႆ ပၢႆႈယူႇ။ ထၢမ်ႁူႉယိူင်း ထၢမ်ၸႂ်ၵွႆးသူလႄႈ မၼ်းဝႃႈၼၼ် ႁဝ်းၼႃႇၵႆႉ ႁဝ်းတေႁႃမေႃၶႆႈၸိူင်ႉၼႆၵွႆးယိူင်း။ မၼ်းၵႆႉဝႃႈ ယႃႇဝႃႈယၢၵ်ႈ သူၶႂ်ႈႁူႉ။ လုၵ်ႈဢွၼ်ႇၼႆႉ လုၵ်ႈဝူဝ်းၵေႃႈႁၢႆ လုၵ်ႈၵႂၢႆးၵေႃႈၵႆႉလွတ်ႈဢိူဝ်ႈ။ မၼ်းႁတ်းမိူဝ်းႁိူၼ်းၼႆႉ မၼ်းၵႆႉပၢႆႈၵႂႃႇႁင်းမၼ်းၼႃႇ သူၶႂ်ႈႁူႉ။ ၶႃႈႁူႉ ၶိုဝ်းဝႃႈ ၶေႃႈၵႆႉ သူထၢမ်ၵႂႃႇသူလႃႈ။ မီးလႃႈလႃႈ ဢၢႆႈၼၼ်ႉ။ မီးတႃႇလၢင်းလႄႈ။ ပေႃးမၼ်းၶိုၼ်ႈမႃးလႄႈ ၵဝ်မေႃထၢမ် ၵဝ်တူၺ်းၼႃႈတူၺ်းတႃၵူၼ်းၼႆႉ ၵဝ်ႁူႉ သူၶႂ်ႈႁူႉ။ ႁဝ်းလႆႈႁွင်ႉမႃးဝႃႈ သူလႆႈ ၶႄႇၶႄႇၵၼ်ၼႃႇ။ လၢၼ်ၼႃႇလၢၼ် ဢေႃႈ ၶိုၼ်ႈမႃးလၢၼ်ဝႃႈ လုင်းသူၶႂ်ႈႁၼ်ၼႃႈလၢၼ်ၵဝ်ဝႃႈ။ လုင်းသူၼႆႉ တၢင်းႁူႉတၢင်းလၵ်းၼမ်ၼႃႇဝႃႈ၊ ပေႃးလႆႈႁၼ်ၼႃႈလၢၼ်ၼႆ လၵ်းဢမ်ႇလၵ်းၵေႃႈ မၼ်းႁူႉဝႃႈ၊ လႅတ်းဢမ်ႇလႅတ်းၵေႃႈ မၼ်းႁူႉ၊ ငိူဝ်ႈဢမ်ႇငိူဝ်ႈၵေႃႈ မၼ်းႁူႉဝႃႈ။ ဢေႃႈ ၶိုၼ်ႈႁိူၼ်းမႃးၵမ်းၼႆႉ ပေႃးၶိုၼ်ႈႁိူၼ်းမႃးၵမ်းၼႆႉ မၼ်းၼင်ႈႁိမ်းသဝ် ငၢမ်းငၢမ်း မႃးတၵ်ႉၵႂႃႇသမ်ႉဝႃႈ ပေႃႈလုင်းႁဝ်းၶဝ် မႄႈပႃႈႁဝ်းၶဝ် ယူႇလီၵိၼ်ဝၢၼ် ၶျၢမ်းၶျၢဝ်ႇ တင်းသွင်ၸဝ်ႈသွင်ပႃး သွင်ပူႇသွင်ၼၢႆးၶႃႈၼေႃႈ ပေႃႈၼေႃႈလုင်းၼေႃႈ။ ၼၢႆးၵေႃႈဢမ်ႇတွပ်ႇ ၽူဝ်ၵေႃႈဢမ်ႇတွပ်ႇ ၶိင်းလုတ်ႇတွပ်ႇၶွပ်ႇႁေလႄႈ ၵေႃႈပဵၼ်လုတ်ႇဢၼ်ၶွပ်ႇၶွပ်ႇ လုတ်ႇမႃးယၢပ်ႇၵမ်းပႅၵ်ႉ ပႅၵ်ႉဝႃႈ မေးဝႃႈ ယိူၼ်းလႆႈဢဝ်မေးဝႃႈၽူဝ် ၸိုဝ်ႈသုမ်းတွပ်ႇ ပိူၼ်ႈထၢမ်ႁဝ်းႁိုဝ်ၼႆ။ ၵဝ်တိုၵ်ႉၸဵၼ်းၸႃး ၼၢႆးၼႆႉ ၵဝ်တိုၵ်ႉၸဵၼ်းၸႃး မႂ်းႁူႉ။ ၸဵၼ်းၸႃးသင် ပိူၼ်ႈထၢမ်မႃး ဝွၵ်ႇဢႅမ်ႇလူးလေႃႈ ၶိုၼ်းယူႇလီၵိၼ်ဝၢၼ်ဝႆႉႁိုဝ်။ ၸႂ်ႈတႄႉၸႂ်ႈ ယူႇလီၵိၼ်ဝၢၼ်ၼေႃႈ ဢၢႆႈလၢၼ်ၼႆႉ မၼ်းတၢၼ်ႇမေႃလၢတ်ႈတူဝ်ၼႆၵႂႃႇ။ လုၵ်ႈဢွၼ်ႇတၢၼ်ႇၼႆႉၵူၺ်း သၢၵ်ႈ 9 ၶူပ်ႇၵူၺ်း မွၵ်ႈ 9 ၶူပ်ႇ 10 ပီၵူၺ်း ႁဵတ်းလႆႈၵႂၢမ်းလီပဵၼ်ၼႆ မၼ်းပဵၼ်မေႃၵႂၢမ်းၼမ်ႉၽိုင်ႈၼမ်ႉဢွႆႈ ႁဵတ်းမၼ်းပဵၼ်မေႃလၢတ်ႈ ႁဵတ်းမၼ်းပဵၼ်မေႃဝႃႈၵေႃႈ ယဵပ်ႉတူၺ်းၼႃႈမၼ်းၼႆႉ ၵဝ်ၸဵၼ်းၸႃး။ သုမ်ႇထၢမ်မၼ်းတႄႉလႃႈ မၼ်းမေႃလၢတ်ႈ ႁဵတ်းလႅင်းမေႃမၼ်းၼၼ်ႉ။ ဢၢႆႈၼႆႉ ဢေႃႈ ႁဵတ်းသင်လႄႈ မႂ်းမေႃဝႃႈၸိူင်ႉၼႆဢေႈ။ ၵႃႈၵွၼ်ႇၶိုၼ်းပႃႈလင်မႃး မိူဝ်ႈဢူႈမႄႈႁဝ်းပႆႇတၢႆ ပေႃးပီႈၼွင်ႉၶႅၵ်ႇၵႂႃႇမႃး ၶၢႆၶိုၼ်းမႃးၼႆ မႃးဝၼ်းၼၼ်ႉ ႁင်းဢူႈမႄႈႁဝ်းၵွႆးၵွႆးၶႃႈဢေႃႈ။ ဢေႃႈ ယိူင်းဢူႈယိူင်းမႄႈသူႁႃႉၼႆႉ။ ၸႂ်ႈဢေႃႈ။ ၵႂၢမ်းလီ ဢၢႆႈၼႆႉ မႂ်းၵႂၢမ်းလီ။ ယူႇလီယူႇလုင်း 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 ယူႇလီယူႇလုင်း။ ပႃႈသုမ်ႇဝႃႈလႃႈ ၵမ်းၼႆႉ ဝႃႈႁိုဝ်ၵေႃႈ ၵဝ်ဝႃႈယဝ်ႉယိူင်း။ ယူႇလီၵိၼ်ဝၢၼ်ယူႇ လၢၼ်ဢိူၺ်း လၢၼ်ႁဝ်းၵေႃႈ ယူႇလီယူႇၼေႃႈ။ ဢေႃႈ ၶႃႈၶဝ်တေဝႃႈ ယူႇလီၼႆၵေႃႈ ၸိုင်လႆႈယူႇၵႆႁိူၼ်း၊ တေဝႃႈ ယူႇလီၼႆၵေႃႈ ၸိုင်သမ်ႉၼၢဝ်။ ၶႃႈၵေႃႈ ၸိုင်မႃးၽႅဝ်ၵၼ်ၼႆ ၶႃႈယဝ်ႉ တုၵ်ႉၶတႄႉတုၵ်ႉၶဢေႃႈၶႃႈ။ ပႃႈဢိူၺ်း လုင်းဢိူၺ်း။ တူၺ်းတူၺ်း မႂ်းမၼ်းမေႃသၢႆသွႆးယဝ်ႉၼႆ ၼႆၼႆႉ။ ၵဝ်ယင်းမေႃဝႃႈၸိူင်ႉၼႆ။ ၸႅတ်ႈမီးယဝ်ႉ။ တွၼ်ႈႁၼ်ယူႇၼႆႉ ဢေႈ။ ႁဵတ်းသင်လႄႈ ၽႅဝ်မႃးဝၢၼ်ႈႁဝ်းၼႆႉၼႃႇ ဢၢႆႈ။ ဢေႃႈ ၽႅဝ်မႃးၶႃႈဢေႃႈ။ ယူႇဝၢၼ်ႈလႂ်ၵေႃႈ။ ယူႇဝၢၼ်ႈႁွင်ႇၶႃႈ။ ယူႇဝၢၼ်ႈႁွင်ႇ မႂ်းယွင်ႇလႄႈမႃးႁႃႉ။ ဢမ်ႇယွင်ႇၶႃႈ။ ၼႃႈမႂ်းၼၼ်ႉ ပဵၼ်ႁွႆးၶႂၼ်ႉၼႃႈ ႁွႆးသင်ၼၼ်ႉ။ ၶႃႈလူမ်ႉၽတ်းၵၢင်တၢင်းၶႃႈဢေႃႈ။ သူပ်းမၼ်းႁဵတ်းလႄႈ မၼ်းၵႂ်ႈလႃႈ။ ဢေႃႈ ႁႃပီႈၼွင်ႉၸဵတ်းၵၢႆးၵၼ်လႄႈ ၶႃႈၸၼ်တၢင်းႁၢင်လႄႈ လူမ်ႉၽတ်းၵၢင်တၢင်းလႄႈ ၵႂ်ႈၶႃႈဢေႃႈ။ ၶႂ်ႈၼႄငဝ်ၼႆႉ လူး ႁဵတ်းႁိုဝ်ၵေႃႈၼႆ။ ၽႃႈဝႆႉႁႃမႅင်ႇ ၽႃႈဝႆႉၵၼ် ပုၼ်ႈၶမ်ႈပဵၼ် ပၢင်တၢင်း ပေႃးၵၢင်ၶမ်ႈပဵၼ်ႁင်းပီႈ ၵၢင်ဝၼ်းပဵၼ်ႁင်းၼွင်ႉ မႃးၸဵတ်းဝူဝ်းၵၼ်ၵေႃႈ တၢင်းႁူဝ်ပဵၼ်ႁင်းၶႃႈ ပၢၵ်ႇၵူၼ်ႈပဵၼ်ႁင်းပီႈ မႃးၸဵတ်းၵၢႆးသမ်ႉ တၢင်းၵူၼ်ႈပဵၼ်ႁင်းၶႃႈ တၢင်းၼႃႈပဵၼ်ႁင်းပီႈ ႁဵတ်းၼႆလႄႈ မၼ်းပျွင်းဢႃႈပျွင်းၶိုၼ်းလႄႈ။ ၶႃႈလႆႈမိၼ်းၵႂၢႆးဢွၼ်ႇတူင်ႇ ပီႈဢၢႆႈသမ်ႉၶီႈၵေႉႁႄႉတႃလႄႈ ပီႈဢၢႆႈသမ်ႉၸႂ်ႉၶႃႈဢဝ်ပွႆႇပႅတ်ႈ ၶႃႈဢမ်ႇပွႆႇ ဢဝ်ၶွၼ်ႉတွႆႇႁူဝ်ၶႃႈထႅင်ႈလႄႈ လိုပ်ႈၶႅပ်ႈၵႃႈထၢင်ႇၶိုၼ်း။ ၶႃႈၼႆႉ မီးၸိူဝ်ႉမီးတိုၼ်း တုၵ်ႉၶၸရိယႃႇၶႃႈဢေႃႈ ပေႃႈလူင်ဢိူၺ်း။ ယူႇဝႃႈ မႂ်းပဵၼ်ၵူၼ်းတိၼ်ပႅၼ်ၶႅၼ်လိၼ်ယွၼ်ႇ လွၼ်ႉမွၵ်ႈသူၼႆႉတႄႉ ပေႃးၶဝ်ႈႁႆႈၶဝ်ႈသူၼ်ပိူၼ်ႈ ၵႆႉၵႂႃႇယႃႉႁႆႈယႃႉသူၼ်ၼၼ်ႉၵေႃႈ ႁၼ်သီႇၼၼ်ႉၵူၼ်းပိူၼ်ႈ ၵႆႉဢဝ်တိၼ်ထုၵ်ႇ ဢဝ်လိၼ်ထုၵ်ႇ ယဵဝ်ႈသႂ်ႇၶူဝ်းပိူၼ်ႈ တႄႉပိူၼ်ႈလိုပ်ႈ ဢူႈမႄႈလိုပ်ႈ ဢမ်ႇၸႂ်ႈႁႃႉ။ ဢေႃႈ ဢၼ်ၸိူဝ်းဢၼ်ယၢၼ်တေႃႇၸိူဝ်းၼၼ်ႉတႄႉ ဢမ်ႇၸႂ်ႈၶႃႈ။ ဢၼ်တိၼ်ၵေႃႈ ဢၼ်လွင်ႈတိၼ်ပဵၼ်ၶႅၼ်ယွၼ်ႇတႄႉ ၸႂ်ႈၶႃႈ။ တိၼ်ၵေႃႈပဵၼ် ၶႅၼ်ၵေႃႈယွၼ်ႇၶႃႈယဝ်ႉ။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ ပေႃးတိၼ်ပဵၼ်ၶႅၼ်ယွၼ်ႇ ပဵၼ်တဝ်ႇဢႆႈၶႃႈဢေႃႈ ပေႃႈလူင်ၵေႃႈ။ တူဝ်ၼၢႆးၼႆႉ သမ်ႉၶုၵ်းၸႂ်လႆႈၸေးဝႆႉမႂ်းဝႃႈ ဢၼ်တိၼ်ပဵၼ်ၶႅၼ်ယွၼ်ႇ ဢၼ်ၸၢင်ႈၵိင်ႇလူင်ၵႂႃႇၼႆႉ မီးတဝ်ႇဝႆႉမႂ်း ၸႂ်ႈမႂ်း။ ပေႃးမႂ်းမေႃလၢတ်ႈတႃႇၼႆႉ ယူႇလူၺ်ႈႁၢႆႉဢႃႈဢေႈ၊ ယူႇလူၺ်ႈႁၢႆႉဢေႈ။ ပေႃးဢမ်ႇယူႇလူၺ်ႈႁၢႆႉတႄႉ မႂ်းမေႃလၢတ်ႈတႃႇမႂ်းမေႃ ဢီးလူၸႂ်မႂ်းမႃး ယူႇလူၺ်ႈႁၢႆႉဢေႈ။ လီႁူၼႆႉၼႆႉ သူယၢမ်ႈပႆႇဝႃႈ ၵဝ်ပေႃးၶႂ်ႈဝႃႈဢၼ်တၢင်းဢႃႈ ၸိူင်ႉၼၼ်။ ၸႂ်ႈဢေႈ ယူႇလူၺ်ႈႁၢႆႉဢေႈ။ ၵွႆးၵႃႈ ယူႇလူၺ်ႈတႄႉလီယူႇၶႃႈ ၸဝ်ႈလူင်ၸဝ်ႈပႃႈဢိူၺ်း။ ယူႇၼိူဝ်ႁိူၼ်းၼႆႉ ၶႃႈလၢၼ်ႇပေႃးယၢမ်ႈ ၵွႆးၵႃႈဢေႃႈ ႁိူၼ်းၼႆႉၵၢင်ၼႃႇ ၶႃႈ ၶႃႈလၢၼ်ႇပေႃးယၢမ်ႈ။ ပေႃးဢမ်ႇယၢမ်ႈၼႆ မႆႈငၢမ်ႇႁႃႁူၵ်းလၵ်း ႁဵတ်းသုၵ်ႉဢွပ်ႇၵွပ်ႇၸဝ်ႈလႄႈ ႁႃႁူၵ်းၵဝ် မႂ်းဢၢႆႈ။ ပေႃးမႂ်းဢမ်ႇမိုတ်ႈႁိူၼ်းလူင်တႄႉ ပေႃးမႂ်းဢမ်ႇသုင်ႁိူၼ်းယႂ်ႇတႄႉ။ ဢေႃႈ ႁိူၼ်းယႂ်ႇႁိူၼ်းလူင် ၶၢမ်ႇသုင်ၶၢမ်ႇပေႃးမိုတ်ႈၶႃႈ။ ႁဵတ်းသုၵ်ႉဢွပ်ႇ ႁဵတ်းသုၵ်ႉဢွပ်ႇၵွပ်ႇၸဝ်ႈလႄႈ ႁႃႁူၵ်းၵဝ် ယႃႇၶႃႈသိင်ႇၽိုၵ်းႁဵတ်းႁိူၼ်းထေႃးယေႃးၵၼ်ၼႃႇ မေႃႈ ယူႇၼႂ်းဝၢင်းႁူၵ်းၵဝ်ၼႆႉ။ ႁဵတ်းသုၵ်ႉမႃးၶႃႈ ယၢမ်ႈယၢမ်ႈၶႃႈလႃႈ။ မႆႈငၢမ်ႇႁူၵ်းလၵ်း ပေႃးပၵ်းယႃႉၵဝ်တေၵႆႇပေ ၵဝ်တေၼႄမႂ်းၵႆႇၵွၼ်ႇၼႆ သွၼ်မႂ်းမုင်းၶၢင်ႈဝႃႈ ယႃႇမႆႈၸႂ်သမ်ႉမေႃႈ။ မုင်းပႃးၵၢင်ႈပႃးၽၢႆတႄႉ ဝႃႈဝၢႆႇ ပေႃးယိင်ႈမေႃႈႁိူၼ်းၵေႃႉလဵဝ်ၼႃႇဢၢႆႈ ယၢင်ႇပဵၼ်သင်မေႃႈ ယႃႇၶႃႈသိင်ႇၽိုၼ်း။ ဢေႃႈ ၸွမ်းမူႇၶႃႈ ပေႃးပေႃႈလူင်ႁဝ်း ႁဵတ်းၵၼ်ၸိူင်ႉၼၼ်တႄႉလီၶႃႈဢေႃႈ။ ၼႆႉၼႆႉ ၽႃႉပွၵ်ႈၵေႃႈမီးလႃႈသူ။ ၼႆႉ ပေႃးၵႆႉၽႃၵၼ် ၼူၼ်ႉလႄႈ တမ်တႃသိင်ႇၵေႃႈ လၢႆးတၼ်းတွင်းဢႃႈ။ ဢေႃႈ ၸႂ်ႈႁႃႉ။ ၵဝ်ၵုမ်ႇတူၺ်း ဢၢႆႈလၢၼ်ၵေႃႈ ယိင်ႈၵေႃႈ ႁူႉတီႈၵဝ်တူၺ်းမူတ်းဢေႃႈ။ လၢၵ်ႈဢဝ်ၽႃႉပွၵ်ႈၵႂႃႇတႄႉ ၶိင်းၵေႃႈႁေး ယႃႉထႃႉၶျႃႉ ၶိင်ႇၽိုၼ်းမၼ်းၼႆႉ ငၢမ်းငၢမ်းၼႆႉ ၵႂႃႇႁဵတ်းသုၵ်ႉဢွပ်ႇၵွပ်ႇလႆႈၼႃႇ လၢႆႁၢင်ႈႁူႉ မၼ်းတႄႉၵေႃႈ မႆႈပႃး ၸၢမ်းၼႆႉၵေႃႈ ယဝ်ႉၼႆၵေႃႈ ဢၼ်လွင်ႈၵၢၼ်ၼွၼ်းၼႂ်းသုၵ်ႉဢွပ်ႇဢွၼ်ႇ ၵမ်းၼႆႉတႄႉ ပေႃးမိူင်းလႅင်းမႃး လွင်ႈမၢင်ႇသႃႇ တမ်ႇၶဝ်ႈလွႆၼႃးယဝ်ႉ ငၢမ်းသီၶျႃႇ ပေႃးၵိၼ်ၶဝ်ႈယဝ်ႉ လွင်ႈသမ်ႇပၢဝ်ႇ မိၼ်ၵႂႃႇႁႃလဵင်ႉၼႃးလိူဝ် ၼႃးဝူၺ်းလွႆတွၼ်း။ ပေႃးၵိၼ်ၶဝ်ႈၼႆယဝ်ႉ ပၢဝ်ႇတင်းဢူၵ်းပၢႆးဢွၼ်ႇမၼ်း ၸဝ်ႈၵႂႃႇတီႈၵမ်းၼႆႉ ၵႂႃႇပႃးလိၼ်ၵဵင်ႈၵဵင်ႈႁေ ဢဝ်မိၼ်ဢွၼ်ႇထွၵ်ႇတူၵ်းပွၵ်ႉ တူၺ်း တင်းဝၼ်းတင်းဝၼ်း။ ပေႃးၵၢင်ဝၼ်းတူၵ်းမႃး ၺွပ်းဢဝ်သႂ်ႇဝူၵ်ႇသႂ်ႇထွင်းၶိုၼ်းမႃးပႅတ်ႈ။ ပေႃးမိူဝ်ႈလႅင်းမႃး တမ်ၶဝ်ႈၸွႆႈၼႃးႁေ တဵၵ်းၼမ်ႉတမ်ၶဝ်ႈၸွႆႈၼႃးႁေ ပေႃးၵိၼ်ၶဝ်ႈၼႆယဝ်ႉမႃးၵႂႃႇ ၵႃႈတဵၵ်းတိၵ်းတိၵ်း ပေႃးၼႂ်းႁိုဝ်မၼ်းႁၢႆယၢပ်ႇ သမ်ႉသွၵ်ႇဝႆႉၼႂ်းၵၢပ်ႇၼႃ လွမ်တူၺ်းတႄႉ လွမ်လွမ် 2 ပီၵေႃႈဢမ်ႇယႂ်ႇ 3 ပီၵေႃႈဢမ်ႇယႂ်ႇ 4 ပီၵေႃႈဢမ်ႇယႂ်ႇ ၵႂႃႇလဵင်ႉလႆႈ 5 ပီၵေႃႈဢမ်ႇယႂ်ႇ လႆႈ 6 ပီၵေႃႈပႆႇယႂ်ႇ လႆႈ 7 ပီၵေႃႈပႆႇယႂ်ႇ လႆႈ 8 ပီၵေႃႈပႆႇယႂ်ႇ လဵင်ႉလႆႈ 9 ပီၵေႃႈပႆႇယႂ်ႇ။ ဢသၢၵ်ႈၵေႃႈလႆႈ 18 လွင်ႈ ၵုမ်ႇလဵင်ႉမိၼ်းၵႂၢႆးမၼ်းလူး တီႈ တီႈဢမႆႈ သွင်ဝႃႈ ၵႂၢမ်းၼႆႉ မုၼ်ၸုမ်ႇတၵ်းၽူႈ ၵွင်မူးၸုင်ႇႁႃႇ သဵတ်ႈၸႃႇဢူႈလၢင်း သမ်ႉတေၶႆႈၶိူဝ်းၼၢင်းသဵတ်ႈၸႃႇဝႃႈ။ ဢသၢၵ်ႈဢလွင်းၸဝ်ႈ လႆႈဢဝ် 18 ယဵပ်ႇၶဝ်ႈ တႄႉၼႃႇဝႃႈ မၢၼ်ႇယႃႇၵမ်ၼႆႉ တေလႆႈၶိူဝ်းလုၵ်ႈၶိူဝ်းမေး တေလႆႈၶိုၼ်းၶႆႈၶိူဝ်းလုၵ်ႈၶိူဝ်းမေး ၼႆလႄႈ ဝၢၼ်ႈတၢင်းတူၵ်းၼၼ်ႉ ဝၢၼ်ႈတၢင်းတူၵ်းၼၼ်ႉ သမ်ႉမီးဝႆႉ တုၵ်ႉၵတႃႇသွင်ၵေႃႉ ပွၵ်ႈယူႇဝႃႈ သၢင်ႈဢိင်မႃး ၶလမ်ႇဝႃႈ ႁိူၼ်းမွင် ႁိူၼ်းသုမုင်းတွင် သွင်ၶႃၽူဝ်မေး မီးမႃးလုၵ်ႈယိင်းဢွၼ်ႇၵေႃႉၼိုင်ႈ တူဝ်ၵွမ်ႈၽူမ်လမ်ယၢဝ်း ပူင်လူင်းမႃး ၽႅဝ်တိၼ် ႁိုဝ်ၶိၼ်လႃးလႃး လႃႇပၢႆးဢွၼ်ႇတင်းသွင် ႁၵ်ႉတႄႉႁၵ်ႉဝႃႈယဝ်ႉ။ ၵွႆးၵႃႈ ဢမ်ႇပေႃးၵႆႁိူၼ်းၼႃႈၶဝ်သေၶေး ပီႈၸေးၵမ်ၵိုၼ်းၵႂၢင်ႈဢူၵ်းၸႂ် ႁိူၼ်းတုၵ်ႉၵတႃႇၼႆႉ မီးဝၼ်းတူၵ်းႁိူၼ်းသေၶေး ဢမ်ႇပေႃးၵႆၵၼ် ၼႆၵေႃႈ ယူႇလူၺ်ႈတင်းတုၵ်ႉၶၸရိယႃႇ ၼႂ်းၶမ်ႈဝၼ်းၶိုၼ်း ဢၼ်ၽၢၼ်ၵေႃႈ တွၼ်ႈမီးငိုၼ်း ၶိင်းတုၵ်ႉၵတႃႇၶႃႈၼႃႇ တုၵ်ႉၵတႃႇတၢင်းတူၵ်း ႁိူၼ်းၶိင်းသထေးလူင်ဝၢၼ်ႈတၢင်းတူၵ်း ၵူၼ်းၵေႃႈဝႆႉ သမ်ႉမီးမႃးလုၵ်ႈယိင်းဢွၼ်ႇၵေႃႉ ဢသၢၵ်ႈလႆႈ ဢသၢၵ်ႈလုၵ်ႈယိင်းလႆႈ 5 ပီ ဢူႈတၢႆ၊ ဢသၢၵ်ႈလႆႈမႃး 6 ပီ မႄႈသမ်ႉတၢႆ။ ဢမ်ႇၸၢင်ႈႁဵတ်းႁိုဝ်ၵမ်းၼႆႉ။ ယိင်းသထေးၵႃႈၼၢႆးသထေး သမ်ႉပႆႇမီးလုၵ်ႈမီးလၢင်း သမ်ႉပႆႇမီးလုၵ်ႈၸိူဝ်ႉလုၵ်ႈၸႂ်ႉလုၵ်ႈသွႆ ဢမ်ႇမီးၽႂ်မီးၶႃႈၸႂ်ႉၼႂ်းႁိူၼ်း။ ၽူဝ်သမ်ႉဝႃႈၼၢႆးသထေးဝႃႈ ၼၢႆးသထေး သူဢမ်ႇၵႂႃႇဢဝ်မႃး လုၵ်ႈတုၵ်ႉၵတႃႇလႃႇ ဢေႈ ဢဝ်မႃးလဵင်ႉဝႆႉဢေႈ။ လဵင်ႉလဵၵ်ႉလဵင်ႉလဵၵ်ႉၵေႃႈ ၸၢင်ႈယႂ်ႇလူးမေႃႈ ဢဝ်မႃးဝႆႉၵႃႈသိင်ႇယေးၶဝ်ႈ ႁဵတ်းၶွၵ်ႈၵႂႃႇႁေ ၶိုၼ်းမႃးယူႇသိင်ႇယေးၶဝ်ႈ ဢဝ်မႃး ပေႃးယႂ်ႇမႃးၵႃႈသုင်မႃးတႄႉ ၸႂ်ႈဢီႈၼႆႉ ၵၢၼ်ႁိူၼ်းၵၢၼ်ယေးၼႆႉ သွၼ်မၼ်းမေႃမေႃ။ ၼၢႆးသထေးၵေႃႈ ၸင်ႇၵႂႃႇႁွင်ႉဢဝ်မႃးၵေႃႈမႆႈ ၼႃႈၼႃႈ ဢေႃႈ ပေႃႈသထေးသူဝႃႈ မိူဝ်းယူႇသိင်ႇယေးၶဝ်ႈ ႁဝ်းဝႃႈ ပႃႈမႃးလႄႈ မႃးလႄႈ လူဝ်ႇလႆႈဝႃႈ ႁဝ်းပုမ်ႇၼႄလဵင်ႉသထေး ပေႃႈလဵင်ႉသထေး မိူဝ်းလုၵ်ႈလဵင်ႉႁဝ်းလႄႈ မႃးလႄႈ မႃးလႄႈ ပႃႈ ၸူဝ်ႈ ဢဝ်ဢေႈၽႃၼွၼ်းမႃးၵမ်းၼႆႉ မႆႉၶွၵ်ႈၵွၼ်ႇႁေ ႁဵတ်းသိင်ႇၵွၼ်ႇႁေ ႁဵတ်းၶႅမ်ႉၼၼ်ႉၵေႃႈ သိင်ႇယေးၶဝ်ႈ မီးၽၵ်းတူႁူးသေႃးႁဵၼ်းၵေႃႈ ၵၢင်ႈပႅၼ်ႈမူတ်းမူတ်းၵေႃႈ ၼၢင်းၵေႃႈမႃးယူႇ ၵႃႈၼၼ်ႉ ၸိုဝ်ႈဝႃႈ ၼၢင်းတုၵ်ႉၵတႃႇၼႆ ၶိင်းသထေးၶႃ သမႃႇတႃႇ မၼ်းၸိုဝ်ႈဝႃႈ ၼၢင်းသမႃႇထိဝီႇရိယဝႃႈ ၸိုဝ်ႈၵေႃႈ ၼၢင်းသတိသမႃႇထိဝီႇရိယဝႃႈ ယႂ်ႇမႃး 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 ဝႃႈ မိူဝ်ႈမႃးလႆႈ 6 ပီၼႃႇ 7 ပီ 8 ပီ 9 ပီ 10 ပီ 11 12 13 14 မႃးယဝ်ႉ 15 16 မႃးယဝ်ႉ ၵမ်းၼႆႉ ဢူၵ်းၵေႃႈမီးၶဝ်မႃးယဝ်ႉ ၵမ်းၼႆႉ ၽႂ်ၵေႃႈၶႂ်ႈဢဝ် ၽႂ်ၵေႃႈၶႂ်ႈၵဵၵ်ႈမႃးယဝ်ႉၼႃႇ။ ၽူမ်ႇဝႃႈၽၢၼ် လုၵ်ႈလႆႈၽၢၼ် ၵူၺ်းမၼ်းငၢၼ်ၵေႃႈငၢၼ် လဝ်ႈၵေႃႈမၼ်းလဝ်ႈ လႅတ်းၵေႃႈမၼ်းလႅတ်း သႅတ်ႈၵေႃႈမၼ်းသႅတ်ႈ ၽႅဝ်ၵေႃႈမၼ်းၽႅဝ် ဢႅဝ်ၵေႃႈမၼ်းဢႅဝ်မိူၵ်ႈ တႃၼၢင်းၵေႃႈမိူၵ်ႈ ၸႂ်ၼၢင်းၵေႃႈမိူၵ်ႈ ၵူၼ်းၵဵဝ်ႇၵူၼ်းတဵၼ်းၼမ်ၸႅင်ႈၵဝ်ႇ ၵူၺ်းၵႃႈၼၢင်းမႃးဢုပ်ႇၽႂ် မႃးၵဝ်းၽႂ် ၵေႃႉၼႆႉၵေႃႉၼၼ်ႉ ဢမ်ႇၵဝ်းၵေႃႉလႂ်ၼႃႇ။ ၼၢင်းၼႆႉတႄႉ ဝူၼ်ႉၸႂ်ၼႂ်းၸႂ်ၼႂ်းၶေႃး ၵွပ်ႈပိူဝ်ႈၼၢင်းသတိသမႃႇထိဝီႇရိယ ဝႃႈ ၵူၼ်းၸၢႆးၼႆႉ မၢင်ၵေႃႉၶဝ်မႃးၵဝ်း ၶႂ်ႈႁဝ်းဢၢႆပိူၼ်ႈလႄႈ ၶဝ်ၵဝ်းဝႆႉ။ မၢင်ၵေႃႉၶဝ်မႃးၵဝ်း ၶဝ်ဢမ်ႇၸႂ်ႈၶဝ်ၵႃႈႁိုဝ်ၼေႃႈ၊ ၶဝ်ၶႂ်ႈႁဵတ်းပဵၼ် ၶႂ်ႈႁဵတ်းၶိၼ်ပဵၼ်ၸႃႉဝႆႉ၊ ၶဝ်ဝႃႈတၢဝ်ႉယဵဝ်ႈၵႅပ်ႉယဵဝ်ႈၵမ်းဝႆႉ၊ ၸူဝ်ႈမႃၼင်ႈၶီႈ ၸူဝ်ႈမီၼင်ႈယဵဝ်ႈဝႆႉ၊ ဢမ်ႇၸႂ်ႈဝႃႈ ပိူၼ်ႈၶႂ်ႈၽဵဝ်ႈမိူဝ်းပဵၼ်လုၵ်ႈပဵၼ်မေးပိူၼ်ႈၵေႃႈ ဢမ်ႇၸႂ်ႈ။ မိူဝ်ႈလဵဝ်တႄႉ ဢမ်ႇထၢင်ႇထၢၵ်ႇသွၵ်ႇသၢၵ်ႇၸေး၊ ၵူၼ်းၸၢႆးၼႂ်းလေႃးၵႃႉၼႆႉတႄႉ ၵမ်ႈဢုပ်ႇယဝ်ႉ ၵမ်ႈၵဝ်းယဝ်ႉ ဢမ်ႇထုၵ်ႇၸႂ်ၵဝ်ႁေၵေႃႉဢေႈ။ ဝႃႈၼႆၼႃႇ တိုၼ်းသတိဝီႇရိယသေႇသေႇလႄႈ ပိူၼ်ႈလၢတ်ႈၵႂၢမ်းၵူၼ်းတႄႉၵေႃႈ ၶူၺ်ဢႃႈ။ ပိူၼ်ႈၶႂ်ႈႁဵတ်းၽူဝ်ၼၢင်းၵေႃႈ ၼၢင်းဢမ်ႇဢဝ်ပိူၼ်ႈ၊ ယူႇၵူၺ်းၵိၼ်ၵူၺ်း သိင်ႇယေးၶဝ်ႈႁေ ပိၵ်ႉၽၵ်းတူႁူးသွမ်းမေႃသေပွၵ်ႈ လႅတ်းတႄႉလႅတ်းလႄႈၸႃႉ၊ ႁၢင်ႈၵေႃႈႁၢင်ႈလီၸႃႉ၊ လဝ်ႈၵေႃႈလဝ်ႈၸႃႉၸႃႉ။ ဢႃႇသၢၵ်ႈလႆႈမႃး 17 ပီမိူင်းၵမ်းၼႆႉ ပေႃးလႆႈမႃး 17 ပီမႃးၵမ်းၼႆႉ သမ်ႉဢွၵ်ႇၸႂ်ၶႂ်ႈၵိၼ်ၽၵ်းၸၢတ်ႈၵဝ်ႇဢႃႈ။ ၽၵ်းၸၢတ်ႈၵဝ်ႇၼႆႉ ၸိူင်ႉႁိုဝ်လႄႈၼႆ မိူဝ်ႈၶဝ်ပဵၼ်ၵူၼ်းၽၢၼ်ၼၼ်ႉ ၵႆႉလႆႈၵိၼ်ၽၵ်းၵီႈၼႃးၵပ်းၼမ်ႉၽိတ်ႉဝႃႈ၊ လႆႈၵိၼ်ၽၵ်းၼွၵ်ႇၵပ်းၼမ်ႉၽိတ်ႉဝႃႈ။ ၸူဝ်ႈမႃးႁဵတ်းလုၵ်ႈလဵင်ႉသထေးၼႆႉ ဢမ်ႇၺႃးသေပွၵ်ႈ ဢမ်ႇၺႃးသေၽဝ်ႇ။ ၽၵ်းၸၢတ်ႈၵဝ်ႇ မိူဝ်ႈပဵၼ်ၵူၼ်းၽၢၼ်ၼၼ်ႉ ဢမ်ႇလႆႈၵိၼ်လႄႈ ဢွၵ်ႇၸႂ်ၶႂ်ႈၵိၼ်ၼႃႇယဝ်ႉ ဝႃႈၼႆတႄႉ။ ၸွင်ႇယွၼ်းၼႃႈၶၢင်ႈၼၢႆးသထေးသေဝႃႈ ၶႃႈတေၵႂႃႇၽၵ်းၵီႈၼႃးၽၵ်းၼွၵ်ႇၶႃႈ။ ၶႃႈမႄႈဢိူၺ်း ပေႃႈဢိူၺ်း မိူဝ်ႈလဵဝ်ၼႆႉ ၶႃႈၵေႃႈၶႂ်ႈၵိၼ်ၽၵ်းဝၢၼ်ႁဝ်း ၽၵ်းၵူၼ်းၽၢၼ်ႁဝ်း မိူဝ်ႈၵူႈပွၵ်ႈၼၼ်ႉ ၽၵ်းၼွၵ်ႇၽၵ်းၵီႈၼႃးဢွၼ်ႇၶႃႈ။ ဢေႃႈ ၵႂႃႇမႃးၵိၼ် ၵႂႃႇမႃးၵိၼ်ၼႃႇ ၽၵ်းၽႂ်ၽၵ်းမၼ်း။ ႁဝ်းၼႆႉတႄႉ ပေႃးမီးၶႅပ်ႇမူသေ ပေႃးမီးၼူဝ်းၼူဝ်းၵႆႇၼိူဝ်ႉပဵၵ်ႉတႄႉ ဢမ်ႇထၢပ်ႇႁဵတ်းလွင်ႈၽၵ်းၼမ်ႉၽိတ်ႉ ၽၵ်းၼွၵ်ႇၼႆႉတႄႉ ဢွၵ်ႇၸႂ်ဝႆႉပွၵ်ႈ။ ႁဝ်းသထေးၼႆႉ မၵ်ႉၸိူင်ႉၼၼ်။ ၵေႃႈလႄႈ ၵႂႃႇမႃးၵိၼ်ၵွႆးမႂ်းလႄႈ။ ဢေႃႈ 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 ပႃႈတၢင်းသႃႇဝၢႆး ဢၼ်ဢဝ်ၶၢႆၵေႃႈ ဢမ်ႇၸႂ်ႈဢၼ်ဢဝ်ၵိၼ် ၸိူင်ႉၶႂ်ႈၵိၼ်ၵႅပ်ႉပႃႈတၢတ်ႈ ဢၼ်ၼႆႉ ၵွႆးၵႂႃႇႁွင်ႇဝႆႉ။ ၼိုင်ႈတၢင်းသိၼ်ႈၶွင်ႇၶွင်ႇ ဢၼ်ၼႆႉ ၵႂႃႇ ၶႅပ်းၶႅပ်း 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 ဝႃႈမႃးလႄႈမႃး။ ၵွႆးဢႃႈ ၵႂႃႇၺႃးဢၢႆႈလဵင်ႉမိၼ်းၵႂၢႆးၵမ်းၼႆႉ၊ ၺႃးဢၢႆႈလဵင်ႉမိၼ်းၵႂၢႆးဢႃႈ။ ဢၢႆႈလဵင်ႉမိၼ်းၵႂၢႆးၵေႃႈ ၵူမ်ႈတူၺ်းၼႆ ပေႃးၵႂႃႇၽႅဝ်ဢၢႆႈလဵင်ႉမိၼ်းၵႂၢႆးဝႃႈမၼ်းၼေႃႈ၊ ဝႄႈလႄႈၼၢင်း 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 ယႂ်ႇမႃးၸွမ်းတၢင်းလႄႈတီႈ။ ပီႈဢၢႆႈၶဝ် ႁဵတ်းသင်ၶႃႈ။ လဵင်ႉၵႂၢႆး လဵင်ႉၵႂၢႆး လဵင်ႉၵႂၢႆး။ ပေႃးဝႃႈလဵင်ႉၵႂၢႆးၼႆၵေႃႈ ၼင်ႈတူၺ်းၸွၵ်းလႂ်ၵေႃႈ ဢမ်ႇမီးႁွၵ်ႈ ငွၵ်ႈတူၺ်းၵႃႈလႂ်ၵေႃႈ ၸိုင်ဢမ်ႇမီးႁိင်ႇ တူၺ်းတႂ်ႈမႆႉၽႅဝ်ၽိူဝ်ၵိင်ႇၵႃႈလႂ်ၵေႃႈ ၸိုင်မီးဝူဝ်းမီးၵႂၢႆး ၸိုင်မၼ်းတူၺ်းၸႂ်ၵၢင်တၢင်း ၸိၵ်းၸိၵ်းဝႃႈလဵင်ႉၵႂၢႆး ႁဵတ်းဝႃႈ သမ်ႉဢၢင်ႈယၢင်ႈမႃးထႅင်ႈဝႃႈ ယႃႇမႃးလႄႈ ယႃႇမႃးလႄႈ။ ၵမ်းၵႆႈႁဝ်းပီႈၼိူဝ် ပူႇလူမ်းသိၼ်သူ ပတ်ႉဢဝ်ဝတ်ႉၶဝ်ပႃႇႁူဝ်ႉၵႂႃႇ မၼ်းႁႃယၢပ်ႇၼႃႇ။ ဝႄႈလႄႈ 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 ဝႄႈလႄႈ။ ၼၢင်းၵေႃႈ တင်းယုမ်ႉတင်းၶူဝ် ဢၢႆႈတဵမ်ငွၵ်ႈၵွၵ်းႁူဝ် ၵုမ်ႇတူၺ်းၵႂၢႆး ၸွမ်းသဵင်တၢင်း တိၵ်းတိၵ်းဢႃႈ။ ၼၢင်းပူၼ်ႉၵႂႃႇယဝ်ႉၵေႃႈ မႆႈၵႂႃႇၵဵပ်းၽၵ်းၵီႈၼၢၼ်းဢွၵ်ႇမႃး မႂ်ႇယႂ်ႇ ၵႂႃႇၵဵပ်းၽၵ်းၼွၵ်ႇမႂ်ႇ ဢၼ်ဢွၵ်ႇဢႃႈ ဢၼ်ၼုမ်ႇၼုမ်ႇၶႅမ်ႉၶႅမ်ႉၼႆႉ ၸွမ်းတွင်ႉတႄႉၼၢင်းယဝ်ႉ။ ၵမ်းၼႆႉ ၼၢင်းၼႆႉ ဢဝ်ပဵၼ်ၸႂ်ၸပ်းပႅတ်ႈ ၵမ်းၼႆႉၼႃႇၼေႃႈ။ ပိႁိ သင်ႇၶႃႇရ ပႆႇသမ်ႉပႆႇယေႃးၵေႃႈ မၼ်းၼႆႉ ၶိင်းၶေႃးယဝ်ႉ ၶဵၼ်ၸႂ် ၵမ်းၼႆႉတႄႉ ၽႂ်တေပႆႇႁူႉ ၵွႆးၼၢင်းၼႆႉတႄႉ ၸႂ်လူႉလီလူႉလီ ႁၼ်ဢၢႆႈလဵင်ႉၵႂၢႆးၵၢင်တၢင်း ႁၢင်ႈပဵၼ်မႃး ထုၵ်ႇႁူထုၵ်ႇၸႂ်မၼ်း ၵမ်းၼႆႉတႄႉ ႁဵတ်းၵႂၢမ်းမၼ်း မၼ်းမေႃႈၽွင်ႈသွင်ၶေႃႈ ၵႃႈသိုဝ်ႈၼႂ်းၼႃႈၼၼ်ႉဝႃႈ သဵင်ႁွင်ႉၵႂၢမ်းမၼ်းဝႃႈႁိုဝ်လႄႈ ၼႆဝႃႈ ၸမ်ႈပူႇတွင်ႇၶၢင်ႇ ၸမ်ႈပူႇတွင်ႇၵၢင်ႇ လိူမ်ႈၶၢင်ႇ ထုင်ႉမိူင်းၼႆႉ မၼ်းတေၶႅၼ်းသၢၼ်းၼႄႇ ၼႆဝႃႈ။ ၼွင်ႉလႃႈ လွင်ႈတေႃႇၼေႃႇ ၶုၼ်ၸဝ်ႈလွင်ႈဢိူဝ်ႈၼေႃႈ၊ လွင်ႈတေႃႇၼေႃႇ ၶုၼ်ၸဝ်ႈလွင်ႈဢိူဝ်ႈ၊ လဵင်ႉၵႆႇဢဝ်ၵၢင် ၸဵၼ်ႇပၢင်လၢၼ်ႇ ၸိုင်မႃးမီးတူဝ် ၸိုင်ၵုမ်းၵွၵ်းႁူၺ် ႁဵတ်းၼၼ်ဝႆႉႁႃႉ။ ၼၢင်းၵေႃႈ တၢင်းၵဵပ်းႁေလႄႈ တၢင်းဝူၺ်ႇၽၢၼ် ပူၼ်ႉၸပ်းမၼ်းယူႇၵမ်းၼႆႉ။ မၼ်းၵေႃႈဝႃႈ ပေႃးၵဝ်မိူဝ်း ၵဝ်တေယွၼ်းတူၺ်းၵႂၢႆးမၼ်း။ ၵႂၢႆးၼႆႉ ဢမ်ႇတွၼ်ႉႁၼ်ႁေ ပွၵ်ႈၵႂၢႆးၼႆႉ ငွၵ်ႈတူၺ်းၸွမ်းသိူင်ႇၸွမ်းၶိူဝ်းလႄႈ ၵႂႃႇတူၺ်းတၢင်းတိၵ်းတိၵ်းၼႆႉ ဢမ်ႇတွၼ်ႉႁူႉ ၵႂၢႆးဢီႈသင်ၸိူင်ႉၼၼ် ဝႃႈၼႆ။ ၼၢင်းၵေႃႈမႃးယဝ်ႉ ၵေႃႈလႆႈၽၵ်းၼွၵ်ႇၸိၼႃး လႆႈမႃးပဵၼ်သႃႇၸီႇပိူၼ်ႈ ၵျႃႉၼၢဝ်လူး။ ၵမ်းၼႆႉ ႁဵၼ်းၶႅပ်းတိၼ်မေႃႈမႃး ၵမ်းၼႆႉ သလႅပ်ႈတႅပ်ႈ ၸွင်ႇတေလႅပ်ႈ သလႅပ်ႈတႅပ်ႈ ၸွင်ႇတေလႅပ်ႈ သလႅပ်ႈတႅပ်ႈ ၸွင်ႇတေလႅပ်ႈ ၼႆမႃး သလႅပ်ႈတႅပ်ႈ ၸွင်ႇတေဢၢပ်ႈ သလႅပ်ႈတႅပ်ႈ ၸွင်ႇတေဢၢပ်ႈ လူင်းမႃး ၵမ်းၼႆႉ ႁဵၼ်းၶႅပ်းတိၼ်မေႃႈမႃးဢေႃႈ။ မၼ်းပဵၼ်ၶႅပ်းတိၼ်ၵျႃႉ ပႃႇၸႃႇယွၵ်ႇလူး။ ပိုၼ်းမၼ်းၵႂႃႇမႃး သလႅပ်ႈတႅပ်ႈ ၸွင်ႇတေဢၢပ်ႈ သလႅပ်ႈတႅပ်ႈ ၸွင်ႇတေဢၢပ်ႈ လူင်းမႃး ႁၼ်မႃး ဝႄႈလႄႈၼွင်ႉ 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 ဝႄႈလႄႈ ဝႄႈလႄႈ ဝႄႈလႄႈ။ ဢေႃႈ ၵႂၢႆးပီႈႁဝ်းၶဝ် မီးလႂ်ၶႃႈပီႈ၊ မီးၵၢင်တၢင်းၼႆႁိုဝ်။ ၵၢင်တၢင်းဝႃႈ ၸိုဝ်ႈဢမ်ႇႁၼ်တူဝ်ၶႃႈလႃႇပီႈ၊ ၸိုဝ်ႈမီး မီးႁွၵ်ႈၶႃႈလႃႇ။ ၵႅၼ်ႇၸိုဝ်ႈမီးႁွၵ်ႈ ပီႈပေႃးဢမ်ႇၸၢင်ႈငွၵ်ႈႁူၵၼ်ၼႆယဝ်ႉ၊ ႁူမၼ်းႁၢႆ။ ႁဝ်းၶႃႈယွၼ်းတူၺ်းလႆႈၶႃႈပီႈ။ လႆႈၶႃႈ လႆႈၶႃႈ လႆႈၶႃႈ၊ ယွၼ်းတူၺ်းလႆႈယူႇ။ ယႃႇပေမႃးဝႆးလႃႈ၊ မႃးလွႆးလွႆး မႃးလွႆးလွႆး ၼႆႉ ၼႆႉ တီႈလိၼ်ၵဵင်ႈၵဵင်ႈၼႆႉ ယႃႇပေမႃးယဵပ်ႇႁဵၼ်းၵဵင်ႈၵဵင်ႈၼႆႉ၊ မႃးယူႇႁိမ်း မႃးယူႇႁိမ်းတူၺ်းလႃႈ။ ၼၢင်းၵေႃႈမႃး ၵမ်းၼႆႉ သုတ်ႉမႃး သုတ်ႉမႃး၊ ၼင်ႈၵၼ်ၼႃႈ ၼင်ႈၵၼ်ၼႃႈ။ ပီႈတီႈၼႆႈၵႂႃႇ မီးလႂ်ၶႃႈ၊ ၼႆႉ ၼႆႉ ၵႂႃႇၼႆႉ ၵႂႃႇၼႆႉ ၵႂႃႇၼႆႉ။ ၼၢင်းၵေႃႈ တူၺ်းၽူႈၸဝ်ႈတီႈႁၼ်ပဵၼ်မေးၼၼ်ႉၵူၺ်းလႄႈ တူၺ်းၸွမ်း၊ မီးလႂ်ၶႃႈပီႈ၊ ၼႆႉ ၼႆႉ ၵႂႃႇၵႂႃႇ ၼႆႉ ၼႆႉ ၵႂႃႇၵႂႃႇ ၼႆႉ ၼႆႉ ၵႂႃႇၵႂႃႇ ၼႆႉ ၼႆႉ။ ပႆႇႁၼ်ၼႃႇ ပႆႇႁၼ်ၶႃႈ၊ မီးလႂ်၊ ၼႆႉ ၼႆႉ ၵႂႃႇၵႂႃႇ ၼႆႉ ၼႆႉ ၵႂႃႇၵႂႃႇ ၼႆႉ ၼႆႉ ၵႂႃႇၵႂႃႇ ၼႆႉ ၼႆႉ ၸွမ်းတူၺ်း။ ပတ်ႉပတ်ႉဝႆႉ ၼၢင်းၵေႃႈႁၼ်ၼႃႇ တႆႇလွမ်လွမ်လွမ် ၸွမ်းၸိူင်ႉၼႆ။ ဢေႃႈ မူတ်ႉႁိုဝ် ၸႂ်ႈ ၵႂၢႆး ၵႂၢႆး မူတ်ႉၶႃႈဢေႃႈ ၸႂ်ႈ ၵႂၢႆး ၵႂၢႆး ၵႂၢႆးႁၢင်ႈၶႃႈပီႈၼႆႉ။ ၵႂၢႆးႁဝ်းၼၼ်ႉၼႆႉပီႈ လဵင်ႉမိူဝ်ႈလႂ်ၶႃႈ လဵင်ႉလၢႆလၢႆဝၼ်းယဝ်ႉၼႆႉ။ လႆႈ 9 ပီယဝ်ႉယဝ်ႉ။ ဢူဝ်း တွင်းတေၸၢင်ႈယႂ်ႇၶႃႈပီႈ။ ၸၢင်ႈယႂ်ႇၵႃႈ ပေႃးဢမ်ႇၸၢင်ႈယႂ်ႇၵေႃႈ ၵၢင်တၢႆယဝ်ႉၼေႃႈ ၼႂ်းၵၢၼ်ၼွင်ႉၼွင်ႉၵူႈဝၼ်းယႂ်ႇပီႈ။ ဢေႃႈ တေလဵၵ်ႉၶႃႈလႃႇပီႈဢိူၺ်း၊ လဵၵ်ႉၼမ်ႉသႅင်လႅင်ၼမ်ႉၶမ်းၼႃႇ ၼွင်ႉၵေႃႈဝႃႈ။ ဢေႃႈ ၼွင်ႉလႂ်မႃးၼႆႉ၊ ၵႂႃႇဢဝ်ၽၵ်းၵိၼ်းၼႃႇမႃးၶႃႈ၊ ဢဝ်ၽၵ်းၼွၵ်ႇမႃးၶႃႈဢေႃႈ။ ဢေႃႈ ၼႂ်းသၢင်ႈႁႃႉ၊ ၸႂ်ႈဢေႃႈ၊ ႁၢင်ႈပဵၼ်ယုမ်ႇပဵၼ်ၶိူဝ်းဝႆႉလႃႈ၊ ဢဝ်မိူဝ်းယႃႈယႃၽႃႉ၊ ဢဝ်မိူဝ်းယႃႈၶီႈႁေဢႃႈ၊ မႄႈလုၵ်ႈမႄႈလၢင်းၶဝ် ယူႇမႄႈယႃႈၶေႃးယႃႈတူင်းယဝ်ႉ။ ၸႂ်ႈ ပျေႃႇပႄႉသႅၼ်ဝႃႈ ပိူၼ်ႈၵိၼ်ၶႃႈဢေႃႈ မဵဝ်းၼႆႉ။ တီႈၵိၼ် ပိူၼ်ႈၵိၼ်ၶႃႈ သႃႇၵိၼ်ၵေႃႈလီ ၵပ်းၼမ်ႉၽိတ်ႉၵေႃႈလီဢေႃႈ။ ၸွင်ႇဝၢၼ် ပေႃးမၵ်ႉၵေႃႈဝၢၼ်ၶႃႈၼေႃႈ၊ ပေႃးဢမ်ႇမၵ်ႉၵေႃႈ ၼမ်ႉတႃၽၢၼ်ပေႃးဢွၵ်ႇ ဢဝ်မဵဝ်းၽၵ်းၼွၵ်ႇ မၼ်းၶူမ်ၶႃႈယိင်းပီႈ။ ဢေႃႈ ႁဵတ်းၼၼ်ႁႃႉ။ ၽၵ်းၵူၼ်းၽၢၼ်ၼႆႉၼၼ်ႉၼေႃႈ။ ၸႂ်ႈဢေႃႈ၊ သူတႄႉ ဢမ်ႇၸႂ်ႈၵူၼ်းၽၢၼ် သူသမ်ႉၵိၼ်ႁဵတ်းသင်လႃႇ၊ ၵူႈပဵၼ်ႁဝ်းၵိၼ်ၼၼ်ႉ ဝႃႈၼၼ်ၼၼ်ႉ။ ဢူဝ်း ႁဝ်းၶႃႈၵေႃႈ ၽၢၼ်မိူၼ်ၵၼ်ၶႃႈ ပီႈဢိူၺ်း။ ဢဝ်ၵႃႈလႂ်မႃး၊ ဢဝ်ၵႃႈၼႂ်းၼႃးၶႃႈၼေႃႈ ပီႈ။ မၼ်းဢွၵ်ႇၵႃႈလႂ်မဵဝ်းၼႆႉ၊ ဢွၵ်ႇပၢႆမႆႉဢႃႈ၊ ဢွၵ်ႇငဝ်ႈမႆႉဢႃႈ၊ ဢွၵ်ႇၼႂ်းၼမ်ႉဢႃႈ။ ဢေႃႈ ဢွၵ်ႇၵႃႈသီႈတွင်ႉၸေးၼႃးၶႃႈၼေႃႈ ပီႈ။ ဢေႃႈ ၵွႆးၵႃႈ ဢွၵ်ႇၵႃႈလႂ်မႃးၵေႃႈ ပီႈဢမ်ႇႁူႉလႄႈၼေႃႈ။ ၵွႆးၵႃႈ မိူဝ်ႈလဵဝ်ၼႆႉတႄႉ ပီႈၵေႃႈယွၼ်းၵိၼ်ဢိတ်းၼိုင်ႈ၊ ၵွပ်ႈပိူဝ်ႈဝႃႈ သူဝႃႈမၼ်းပဵၼ်ၽၵ်းၵူၼ်းၽၢၼ်။ ၵွႆးဝၢၼ်သေတႃႉ ဢမ်ႇဝၢၼ်သေတႃႉၼႆၵေႃႈ ပီႈယွၼ်းၵိၼ်ဢိတ်းၼိုင်ႈ၊ ပၼ်လႆႈဢမ်ႇပၼ်လႆႈၼေႃႈ။ ဢၼ်ၼၼ်ႉၶႃႈ ပၼ်လႆႈတႄႉ ပၼ်လႆႈဢေႃႈၶႃႈ။ ၵွႆးၵႃႈ ပၼ်ပီႈယဝ်ႉၼႆႉ မၼ်းပဵၼ်ၼၼ် ပေႃးပီႈလူႁၼ် ပီႈလူထႃႈၶႃႈယဝ်ႉ။ ဢမ်ႇထႃႈယဝ်ႉဢေႈ ဢမ်ႇတၼ်းထႃႈယဝ်ႉ။ ပီႈလူႁဝ်း တွင်ႈတေမၵ်ႉၶႃႈဢေႃႈပီႈ။ ပေႃးသူမၵ်ႉၵေႃႈ ပီႈလူသူတေမၵ်ႉၵေႃႈသေ၊ ပေႃးသူဢမ်ႇမၵ်ႉၵေႃႈ ပီႈလူႁဝ်းတေဢမ်ႇမၵ်ႉဢႃႈသေ။ ၵွႆးၵႃႈ ပေႃးၶႂ်ႈပၼ်ၵေႃႈပၼ်၊ ပေႃးဢမ်ႇပၼ် ၸင်ႇဝႃႈၼႃႇ၊ ပေႃးလႆႈသိုဝ်ႉသမ်ႉ မီးၵႃႈ တေဝႃႈၵႃႈႁႃၶဝ်သမ်ႉ လူႇလုမ်းလႃးၵႂၢႆးၼႆၼႆႉ။ ပေႃးပိူၼ်ႈၵႆႉဢဝ်သမ်ႉ ၵူဝ်ဝၢႆးပႅတ်ႈၼႆ တွင်းဝႃႈ ယွၼ်းၵိၼ်တီႈသူၼႆႉ ၵွႆး ပေႃးသူႁၵ်ႉၶဝ်ၵေႃႈ ပၼ်ၼႃႇၼႃႇ၊ ၶႂ်ႈႁၵ်ႉၵေႃႈ ၸင်ႇဝႃႈၼႆၼေႃႈ ႁဝ်းတႄႉ။ ၵွႆးၵႃႈ တေဢဝ်ၼမ်ႁႃႉ ဢဝ်ၵီႈပေႃးၼၼ် တီႈၵေႇၵေႇ တေၼိုင်ႈၵမ်ၵႃႈ တီႈၼမ်ၼမ် ဢဝ်ၼွင်ႉ ဢဝ်ၼွင်ႉႁၵ်ႉဝႃႈ ၵွႆးၵႃႈ ပေႃးပၼ်ၸၢင်ႈသၢပ်ႇ ပေႃးသၵ်းလေႃးၽၵ်းၵူၼ်းယွၼ်း တေႁဝ်းၵေႃႈ ဢဝ်ၵွၼ်ႇၼႃႇ ၼႆတႄႉ။ ဢေႃႈ ယဝ်ႉ ဢဝ်ၶႃႈတႄႉ ပီႈဢိူၺ်း၊ ႁဝ်းၶႃႈပၼ်မိူဝ်းၼႆတႄႉ ယႃႇပေပႅတ်ႈၸွမ်းတႃႈၸွမ်းတၢင်းၼႃႇ။ ၽၵ်းၼွၵ်ႇၶႃႈၼၢင်းၼႆႉ ပဵၼ်ၸိူင်ႉၵေႃႈ ၽႅဝ်ႁိူၼ်းၽႅဝ်ယေးၼႃႇ။ မေးထၢမ်ၵေႃႈ ပီႈဢဝ်ၶဝ်ဢွၵ်ႇ ဢဝ်ဢွၵ်ႇၵႃႈလႂ် ဝႃႈၼႆ ၸင်ႇဢွၵ်ႇၸွမ်းတွင်ႉတႄႉၼႃႇ ဢွၵ်ႇၵႃႈလႂ်မႃး ဢဝ်ၼႂ်းတူင်ႈၼႂ်းလွၵ်း ပၼ်ၼႆၶႃႈၼႃႇ။ ၵူဝ်ပိူၼ်ႈဝႃႈ ႁဝ်းၶႃႈပဵၼ်မႄႈယိင်းယွၵ်းလႄႈ ၽၢၵ်ႇၽၵ်းၼွၵ်ႇၵၼ်မိူဝ်းၼႆတႄႉ ၵူဝ်ၵႂၢမ်းၶိူဝ်းၵႂၢမ်းယႂ်းၵႂႃႇ တိၵ်းတိၵ်းတႄႉ မၼ်းပဵၼ်ၼၼ်ၶႃႈ။ ပေႃးပီႈလူႁၼ်ၼႆတႄႉ ယႃႇပေမွၵ်ႇထိုင်တီႈဢေႃႈ ၵမ်းပီႈဢိူၺ်းပီႈ ယႃႇပေပႅတ်ႈၸွမ်းယၢမ်ႈၸွမ်းယုင်း ယႃႇပေၸွမ်းယၢမ်ႈၸွမ်းၶိူဝ်း ယႃႇပေပႅတ်ႈၸွမ်းတႃႈၸွမ်းတၢင်း။ ၽၵ်းၼွၵ်ႇၶႃႈၼၢင်းၶဝ်ၼႆႉ ဢဝ်ႁႂ်ႈၽႅဝ်ပီႈလူၶဝ် ၵႃႈႁိူၼ်းၵႃႈယေးသေၵမ်း ထုၵ်ႇဝၢၼ် ထုၵ်ႇဝၢၼ်ၵေႃႈ တွင်ႈၵိၼ် ဢမ်ႇဝၢၼ် တွင်ႈၵွႆႈပႅတ်ႈၶႃႈပီႈဢိူၺ်း။ ၼေႃႈ ၸူမ်းမၢတ်ႈ ၸူမ်းမၢတ်ႈ ၵႂၢမ်းၸိူင်ႉၼႆတႄႉ ပီႈဝႃႈ တွၼ်ႈတႃႇမူႇၸူးပႆႇၵိၼ်ၼႆတႄႉ တႃႇတေဝႃႈ ပႅတ်ႈၸွမ်းတႃႈၸွမ်းတၢင်းလႄႈ ပီႈဢမ်ႇပႅတ်ႈ။ ၵိၼ်မႃးယဝ်ႉ တႃႇတေပႅတ်ႈၸွမ်းတႃႈၸွမ်းတၢင်း ၶႅၼ်းၼႃႇယဝ်ႉ။ ပီႈတေၵႂႃႇပႅတ်ႈၼႂ်းယုမ်ႉၵႃႈ ၵိၼ်ယဝ်ႉၵေႃႈ မႆႈၸႂ်သင်။ ၵွႆးၵႃႈ မိူဝ်ႈလဵဝ်ၼႆႉတႄႉ ပီႈႁဝ်းၶဝ်မိူဝ်းၼႆႉၵေႃႈ ပေႃးပီႈလူႁဝ်းၶဝ်ထၢမ်ၼႆတႄႉ ယႃႇပေဝႃႈ တီႈႁဝ်းမႃးၼႃႇ။ လီ လီၼႃႇ ပီႈ မဵဝ်းၼႆႉတႄႉ ပီႈလူ ဢၼ်ဝႃႈၼၼ်ႉ ပိူၼ်ႈတေဝႃႈ ၵွႆးၵႃႈ ၽႂ်ၵႆႉဝႃႈပဵၼ်မၼ်း ဢၢႆႈၵႃႈမၼ်းၵေႃႈ တူၵ်းၶဝ်ႈမိူဝ်းၼႃႈၼႆႉ ၼႆႉၵေႃႈ မီးၼၼ်ႉ သွင် မႃးပဵၼ်ယဝ်ႉ ၵမ်းၼႆႉ ဢဵင်ႇသမ်ႉတၼ်းတွပ်ႇ ၵႂၢမ်းၶေႃႈၼႆႉ ပီႈလူၽႂ်ယႃႇ ပီႈလူၽႂ်ယႃႇဝႃႈ ၽႂ်ၵႆႉဝႃႈပဵၼ်မၼ်း ဢၼ်ဝႃႈၼၼ်ႉ သမ်ႉတၼ်းတွပ်ႇ ၵႂၢမ်းၶေႃႈၼႆႉ ဢၢႆသွင်ႁေ ၵမ်းလဵဝ်ၼႃႇ။ ဢၢႆႈမႃးတမ်ၼမ်ႉၽိတ်းလူး တွၵ်ႇ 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 ၵမ်းၼႆႉ ၵၢင်ႉၶိင်းၵေႇ သမ်ႉမီးမီႇႁၢၵ်ႈသူးၵႂႃႇမႆႈ။ ဢၢႆႈၼႆႉ ဢေႃႈ မႂ်းမႃးမီႇႁၢၵ်ႈသူး ၼိူဝ်ႁိူၼ်းၼႆႉ လူင်းဢႃႇၵိၼ်ဢႃႈဢၢႆႈ။ ဢေႃႈ ၶႃႈမီးၽၵ်းဢေႃႈၶႃႈ ပေႃႈလူင်ဢိူၺ်း။ မႂ်းမီးၽၵ်းဢၢႆႈ။ ၶႃႈမီးၽၵ်းၵိၼ်းၼႃး ၵမ်းၼမ်ႉၽိတ်းၶႃႈဢေႃႈ။ ၽၵ်းၵိၼ်းၼႃး မႂ်းဢဝ်ၵႃႈလႂ်မႃးၼႆႉ။ ဢဝ်ၵႃႈလႂ်မႃး ဢဝ်ၶၢမ်ႈႁူးၶဝ် ဝၢင်းၵီႈၸူးၼႂ်းၶျႃႉပိူၼ်ႈၶႃႈၼႆႉ။ မႂ်းဢမ်ႇသႂ်ႇႁႃႉ မီႇႁၢၵ်ႈသူးၵဝ်ၼႆႉ။ သႂ်ႇၶႃႈ ပေႃးဢမ်ႇမဵၼ်ဢၢႆ။ သေလၢႆ ပိူၼ်ႈဢဝ်ႁူမ်ႇပၼ်ႁႂ်ႈၼႆၼႆႉ မႂ်းၽုၵ်ႈလႆႈသႂ်ႇဝႃႈမႂ်း။ ဢၢႆႈၵေႃႈမႃးၵိၼ်တႄႉၵမ်းၼႆႉ ၵွႆးၵိၼ်ၵွႆးဝၢၼ် ၵွႆးၵိၼ်ၵွႆးဝၢၼ်ဢႃႈ ၵွႆးၵိၼ်ၵွႆးဝၢၼ် ၶဝ်ႈသုၵ်းသေၵေႃႈ ၶၢၼ်ႉၶိုၼ်ႈမႃးယွၼ်းၵေႃႈ မႆႈမႃးတၢပ်ႈပႃးၶဝ်ႈသၢၼ်ၵေႃႈ မႆႈမႃး ၶဝ်ႈသၢၼ်သဵင်ႈၶၵ်ႉၼႆလူး ၵိၼ်လႆႈဝၢၼ် ပေႃးဢမ်ႇၸၢင်ႈဢလၢင်းဢွင်ႇ ဢလၢင်းၵၢင်ႉၼွၼ်းပႅတ်ႈၵမ်းလဵဝ်မၼ်းၵေႃႈ လူဝ်ႇ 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 ဝႆႉ ၼင်ၵုမ်ႇမိူဝ်ႈလဵဝ် တဵင် တဵင် ပိူၼ်ႈလၢတ်ႈတေႃႇၵေႃႈ ဢမ်ႇၸၢင်ႈတၵ်ႉသဵင် ၵမ်းၼႆႉ ပေႃးမူၵ်းဢႅတ်ႉ ဢႅတ်ႉဢဝ်ၶဝ်ႈသၢၼ်ၵီႈမႃးတီႈဢွင်ႇ လိုၵ်ႉၵေႃႈလိုၵ်ႉမႃး ၼဝ်ႈၵေႃႈၼဝ်ႈမႃး ၵမ်းၼႆႉတႄႉ သဵင်တွင်ႉမၼ်းတႄႉ ဢမ်ႇၸၢင်ႈဝႃႈ မိူၼ်သဵင်ၵွင်ႈၸၢၵ်ႈ သဵင် တုၵ်ႉတုၵ်ႉတုၵ်ႉ ၵမ်းၼႆႉ လူင်းဢွၵ်ႇၵူၼ်း မိူဝ်ႈပူၼ်ႉသဵင်မေႃႇထႃႇ ၶျူႇ ၵမ်းသဵင်မေႃးမႃးထႅင်ႈ တွင်ႉတဵမ်ၽၢႆႇသၢႆႉ တွၵ်ႉတွၵ်ႉတွၵ်ႉ တွၵ်ႉ လူင်းဢွၵ်ႇၵူၼ်း ၶျူႇ ပုမ်ၽႅတ်ႈတူၵ်း ပုမ်ၶျေႃႉတူၵ်းတိၵ်းတိၵ်း ဢိူဝ်ႈ ၵမ်းသမ်ႉမေႃးထႅင်ႈတၢင်း မေႃးပဵမ်တၢင်းၶႃ တွၵ်ႉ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  တွၵ်ႉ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  တွၵ်ႉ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  ၶျူႇ ၶျေႃႉၵႃႈ ၶျေႃႉၵႃႈၶဝ် ဢိူဝ်ႈ မိူဝ်ႈလႅင်းမႃးလုၵ်ႉလႆႈယဝ်ႉ ၵမ်းၼႆႉ တမ်ၶဝ်ႈၸွႆႈၼၢႆးႁေ ၵိၼ်ၶဝ်ႈၼႆႉၵေႃႈ လဵင်ႉမိၼ်းၵႂၢႆးထႅင်ႈ ဢီႇၼၼ်ႉၵေႃႈ ဢိူဝ်ႈ မိူဝ်ႈၶမ်ႈၼၼ်ႉတႄႉ ၶဝ်ႈၶမ်ႈမၼ်းၵိၼ်ၼႃႇ ၵွပ်ႈပိူဝ်ႈဝႃႈ ၵႂၢမ်းၼႆႉ ၶမ်ၸႂ်ၶမ်ၶေႃးၼႃႇလူး။ ဢိူဝ်ႈ ၵႂၢမ်းဝၢၼ်ၼႆႉ ၺၢၼ်ႇၼႆႉ ၶဝ်ႈၽၵ်းဝၢၼ်ၼႃႇလူး။ ၶဝ်ႈၽၵ်းဝၢၼ်ၼႆႉ ၵိၼ်ယင်းၸၢင်ႈဢိမ်ႇလႄႈ၊ ၵႂၢမ်းဝၢၼ်ၼႆႉ ၵိၼ်ၸၢင်ႈဢိမ်ႇလူး။ ဢဝ်ပဵၼ်ၸေးၸိမ်ႇႁူ ၸေးၸိမ်ႇတႃ လွင်ႈလၢတ်ႈလွင်ႈၸႃၼႆႉ လွင်ႈႁၵ်ႉလွင်ႈပႅင်းၼႆႉ လိူဝ်ႁႅင်းၼႃႇ ဢရိယသၢႆရိယၼႆႉ ၸပ်းၼႃႇယဝ်ႉ ပီႈႁီႈသမ်ႇပယေႃးၵေႃႈ ၶဵၼ်းပဵၼ်ၶေႃးၼင်ႇဢၼ် လွၼ်ႉဝႃႈ လပ်းလႆႈၵမ်းၼႆႉ။ ဢလေႃး ၵႂၢမ်းတီႈၶုၼ်မၢင်ၸႃႉ ၸဝ်ႈပႃႇလဵင်ႉတူဝ်ၵႂၢႆးမိၼ်းဢွၼ်ႇ ၵႂၢမ်းမိူဝ်ႈဝႃးဝၢင်းၵဝ်ၼႆႉ တေယၢၵ်ႈပူၼ်ႉသဵင်ႈတီႈလိူၼ်လွၼ်ႉၼွၼ်း ၵေႃႈယင်းမႃးပိူင်ႇလပ်း ဝႃႈလပ်းၵေႃႈ သမ်ႉၸႂ်ၸပ်းယဝ်ႉ။ မိူဝ်ႈၽုၵ်ႈၵွၼ်ႇ မိူဝ်ႈၽုၵ်ႈၵွၼ်ႇ ပေႃးၵဝ်ၵႂႃႇထိုင်တႄႉ ၵဝ်ဝၢင်းပၼ်မီးဢိုင် ဢၼ်ဝႃႈပီႈလူဝ်း ပီႈလူဝ်း ၽႂ်ယႃႇပေဝႃႈ ၽႂ်ၵေႃႈဝႃႈပဵၼ်မၼ်း ဢၼ်ဝႃႈၼၼ်ႉ ၵဝ်ဝႃႈၸိုင် ၸႂ်ၸပ်းၸႂ်ပၼ်ႇ ၵႅၼ်ႇႁႅၼ်း ထိုင်မိူဝ်ႈၽုၵ်ႈၵေႃႈ တီႈၵဝ်ဝၢင်းမၼ်းသေ လွမ်ဢိုင်ၼိုင်ႈလူးၵွၼ်ႇဝႃႈ။ မိူဝ်ႈၽုၵ်ႈၵွၼ်ႇၵႃႈ ၼၢင်းယိင်းဢွၼ်ႇ တေဝႃႈႁႃမေႃၵႂၢမ်းဢုပ်ႇမၢဝ်ႇ ၸႂ်မေႃၵေႃႈ တေဝႃႈႁႃမေႃၵႂၢမ်းဢုပ်ႇပေႃႈႁိူၼ်း ၸႂ်မေႃၵေႃႈ ပိူၼ်ႈၸိူၼ်းမႃးၵေႃႈ ႁဝ်းၵၢႆႇၵႂႃႇၵႃႈ ပိူၼ်ႈၸိူၼ်းမႃးၵေႃႈ ႁဝ်းၵၢႆႇၵႂႃႇၵႃႈ ပိူၼ်ႈၵၢႆႇမႃးၵေႃႈ ႁဝ်းၸိူၼ်းသႂ်ႇၵႂႃႇမႃးၵေႃႈ ယၢမ်ႈယၢပ်ႇဝႆႉၸႂ်ပဵၼ် မေးၼွႆႉမႂ်ႇ ပိူၼ်ႈၵေႃႈ ပျေႃႇပျေႃႇၵႂႃႇမႃးၵေႃႈ ပီႈၼၼ်ႉဝႃႈလီဝႃႈ ပီႈလူဝ်း ပီႈလူဝ်းဝႃႈ မၼ်းၼႆႉ ၽွမ်ႉဝႃႈ ၽႂ်ၵႆႉဝႃႈပဵၼ်မၼ်းဝႃႈ မၼ်းၼၼ်ႉ သွင်ၵၼ်ၵၼ်ၼႃႇ ၽႅဝ်ဢမ်ႇတၼ်းလႆႈတွပ်ႇၼႆႉ ဢလူဝ်း ၸႂ်ဢမ်ႇလီဝႃႈဢမ်ႇလီဢႃႈ။ ၶိုၼ်းလဵဝ်ဝႆႉ တၼ်းၼႆႉ 3 ပီယဝ်ႉ တင်းႁိုင် မိူင်းၽႄတၢၼ်းလႅင်းဢေႈ။ ဢလူဝ်း ဢၢႆႈၸဝ်ႈ ဢၢႆႈၸဝ်ႈ ႁႆႈၵေႃႈဢမ်ႇၸႂ်ႈ ႁူၵေႃႈဢမ်ႇၸၢင်ႈ ၼွၼ်းၵေႃႈဢမ်ႇလပ်း ၽိုၼ်ႉၵႂႃႇ ၽိုၼ်ႉၶိုၼ်းလဵဝ် မိူဝ်ႈလႅင်းမႃး ပေႃးမိူဝ်ႈလႅင်းမႃး မွင်းၵၢင်ဝၼ်းတဵင်ႈ ၵၢင်ဝၼ်းတဵင်ႈ မွင်းၵၢင်ဝၼ်းၸၢႆး ဢေႈ သမ်ႉဝၢင်း ပေႃႈမႄႈသထေးလႄႈ ပေႃႈမႄႈသထေး ၶႃႈတေၵႂႃႇၵဵပ်းၽၵ်းၵိၼ်းၼႃးထႅင်ႈဢေႃႈ။ ဢၼ်မႂ်းမႃးဝၢင်းလူး ဢၼ်မႂ်းမႃးဝၢင်းၼႃႇ ၼၼ်ႉၶႃႈ ဢဝ်ၺႃးတီႈၵႄႇၼႃႇၶႃႈ မၼ်းလီၵိၼ်ၶႃႈ။ ၶႃႈၵႂႃႇလႄႈ ၵႂႃႇသွၵ်ႈတီႈၼုမ်ႇၶႃႈ မိူဝ်ႈၼႆႉ။ ၵႂႃႇလႄႈ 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 ၸဵဝ်းမႃးလူး။ ဢေႃႈ ဢေႃႈ ဢေႃႈ။ ယဝ်ႉ ၵမ်းၼႆႉ ၶႅပ်းတိၼ်မူင်းၵၼ် ၸႅင်ႈဢဝ်မႃး သႅပ်ႇသႅပ်ႇ ၸွင်ႇတေလႅပ်ႈ သႅပ်ႇသႅပ်ႇ ၸွင်ႇတေလႅပ်ႈ သႅပ်ႇသႅပ်ႇ ၸွင်ႇတေလႅပ်ႈ မႃးမႃး ၵႂႃႇဢေႃႈ။ ပႆႇတၼ်းလၢတ်ႈတေႃႇဢၢႆႈၼၼ်ႉ ဢၢႆႈၼၼ်ႉ ပေႃးလၢတ်ႈတေႃႇမၼ်း တၢင်းလူး။ ဢလူဝ်း ဝၢၼ်တႄႉၼၢင်းဢိူၺ်း ပီႈဝၢၼ် ဝႃႈဝၢၼ် ဢၵျွင်းမဵဝ်းတၢင်းၵိၼ်ၵႂၢင်ႈ ၼႃႈၽႃႇၼႆႉ ယင်းဝၢၼ်လီသုတ်းတွၼ်း။ ပီႈသူၵိၼ်ယဝ်ႉ ပီႈလူမ်ႉၼွၼ်းဝၢၼ် သမ်ႉပေႃးဢမ်ႇတင်ႈလၢၼ်ႉသေ သမ်ႉပေႃးဢမ်ႇတၼ်းလၢင်းသေ မႃးဢိူဝ်ႈလႄႈ ၶၢၼ်ၸႂ်တင်းၶိုၼ်း။ ဢၵျွင်းဝႃႈ ၽၵ်းသူၼွင်ႉ ယွၼ်ႉလႃႇလိုၼ်း ၼႆႉမၼ်းဝၢၼ် ဝႃႈဝၢၼ် တႃႇပႃးၶဝ်ႈသၢၼ် သဵင်ႈၶၵ်ႉၼိုင်ႈလူးၵွၼ်ႇယဝ်ႉ။ လိူမ်ႈၶႃႈလႄႈ ပီႈဢိူၺ်း လိူမ်ႈၶႃႈလႄႈ။ လိူမ်ႈပၼ်ႁဝ်း ပေႃးၵႆႉႁႃဢဵၼ်လူး၊ လိူမ်ႈပၼ်ႁဝ်း ပေႃးၵႆႉဢဝ်မႆႉၼႆၼႃႇ၊ ၽၵ်းၵိၼ်းၼႃးၸဵဝ်းမူၺ်ႉၼႃႇ၊ ၽၵ်းၼွၵ်ႇၸဵဝ်းမူၺ်ႉ။ ဢၵျွင်းဝႃႈ ပီႈဢဝ်ၶဝ်မိူဝ်းပႅတ်ႈ ဝႃႈပဵၼ်ၵူႈပဵၼ်ၵွင်၊ ဢၵျွင်းဝႃႈ ပီႈဢဝ်ၶဝ်ပႅတ်ႈ ဝႃႈမွင်သေႃႇႁေႃႇ၊ ဢၵျွင်းဝႃႈ ပိူၼ်ႈၵေႃႈဢမ်ႇၸူၵ်ႈၵိၼ်ၼႆ ၵႃႈႁိုဝ်လႄႈ လိူမ်ႈပၼ်ၶႃႈၼၢင်းၼွႆႉၶႃႈလူး၊ လိူမ်ႈတႄႉၼၢင်းၶႂ်ႈႁူႉ၊ လိူမ်ႈဝႃႈ လိူမ်ႈတင်းယုမ်ႇတင်းၶိူဝ်း လိူမ်ႈတင်းၸုမ်းတင်းၸိူဝ်း၊ လိူမ်ႈၶဝ်ႈသုင်ႇၵႃးပၢႆပႃး လိူမ်ႈၶဝ်ႈသၢၼ် ၶဝ်ႈသၢၼ်ၵေႃႈလိူမ်ႈ လိူမ်ႈၵႃးပၢႆပႃးၼင်ႈပုမ် ပီႈပေႃးလိူမ်ႈတဵင်တဵင် သမ်ႉပၼ်ႇတင်ႈတၵ်ႉသဵင်ဢႃႈ။ သင်တႃႇလႄႈတႃႇၵႃႈၼၼ်ႉ ၼင်ႇပုမ်ပီႈသူၼႆႉ ယိုတ်ႈမူတ်းလႄႈဝႃႈ မုၼ်ၶမ်းဝႃးလႄႈ ၵွႆးၼႆႉ လိူမ်ႈလီတႄႉ။ ဝၢၼ်ဝႃႈဝၢၼ် ၶဝ်ႈသုၼ်ႇၵႃႈတႃႇပႃႇ ၶဝ်ႈသၢၼ်ၼွင်ႉယိင်းၶႂ်ႈႁူႉ။ ဢလူဝ်း ဢၢႆႈၼေႃႈ ပဵၼ်မေႃလၢတ်ႈပေႃးပဵၼ်တၢၼ်ႇၼႆႉ ပဵၼ်မေႃလၢတ်ႈပေႃးပဵၼ်တၢၼ်ႇၼႆႉ ပေႃႈႁိူၼ်းႁၢင်ႈလႆႈ ပဵၼ်လၢတ်ႈၵႂၢမ်းႁၢႆႉႁူႉဢေႈ။ ဢလူဝ်း ပေႃႈႁိူၼ်းလၢတ်ႈၵႂၢမ်းႁၢႆႉႁိုဝ် ဢမ်ႇၸႂ်ႈပေႃႈႁိူၼ်းယူႇၼေႃႈ ႁဝ်းၼႆႉ ၸႂ်ႈၶႃႈယဝ်ႉ ၶႂ်ႈပဵၼ်ပေႃႈႁိူၼ်း ဢမ်ႇၸႂ်ႈပေႃႈႁိူၼ်းၼႃႇတေႃႈ ပဵၼ်ပေႃႈသုမ်ႉၼင်ႇၼၢင်း ပေႃႈသုမ်ႉၼင်ႇပီႈ ပဵၼ်ပေႃႈသုမ်ႉမွၼ်ႇၵႂၢႆးၼင်ႇဢႃႈ။ ပေႃႈႁိူၼ်းဢၼ်ဝၼ်းလႆႈလႆႈသွင်ႁွင်ႈသၢမ်ႁွင်ႈမႃး တင်ႈဝႆႉၸူဝ်ႈလေႃႈ ပီႈ ပီႈၼႆႉပဵၼ်ပေႃႈသုမ်ႉမွၼ်ႇၵႂၢႆးၼင်ႇဢႃႈ မႄႈဝႃးဝၢႆးငၢႆးသုမ်ႉ ယူႇမႄႈသုမ်ႉၵေႃႈ သမ်ႉထႃႈထႃႈလႃႇလႃႇၶႃႈယဝ်ႉ။ ဢေႃႈ ဢမ်ႇထႃႈဢမ်ႇလႃႇဢေႈ ဢမ်ႇတွၼ်ႈမႄႈပွၵ်ႈလူးဢႃႈ။ ၵူၺ်းၵႃႈ ႁဝ်းပီႈယွၼ်းတူၺ်း ပီႈဢဝ်မိူဝ်ႈဝႃးမႃးလဵင်ႉၵႂၢႆးၵေႃႈ ၵၢင်ဝၼ်းၸဵဝ်းၶမ်ႈၼႃႇ။ ၵူၺ်းၵႃႈ မိူဝ်ႈၼႆႉ ၼွင်ႉယိင်းယွၼ်းတူၺ်းၵႂၢႆးပီႈဢဝ်ၶဝ် တွင်ႈတေလႆႈထႅင်ႈၶႃႈပီႈ။ လႆႈဢိူဝ်ႈ လႆႈဢိူဝ်ႈပီႈ။ ဢူတ်းတွၼ်ႈတႃႇဝႃႈ တူၺ်းလႆႈတူၺ်းတိၵ်းတိၵ်းပီႈ ဢမ်ႇပဵင်း။ ၼၢင်းမႃးတူၺ်းထႅင်ႈ မီးလႄႈၶႃႈလႃႇ ၼႆႉ ၵႃႈႁိမ်းတိၼ်သုင်ၼႆႉၼွင်ႉ။ ဢီးၼေႃႈ ဢီးၼေႃႈ။ ၼွင်ႉယႃႇဝႃႈၼၼ်လေႃႇပီႈ ၼွင်ႉယႃႇဝႃႈၼၼ်လေႃႇပီႈ။ ၽိတ်းဢိူဝ်ႈ ပေႃးဝႃႈၼၼ်ၼွင်ႉ ၽိတ်းဢိူဝ်ႈပီႈ။ ပီႈလႄႈၶႃႈလႃႇ ဝႃႈၵႂၢမ်းၸိူင်ႉၼႆ ဝႃႈၽိတ်းပီႈ။ မိူဝ်ႈဝႃးၵေႃႈ သူဝႃႈႁိ မိူဝ်ႈၼႆႉၵေႃႈ သူဝႃႈႁိ မိူဝ်ႈလႂ်ဝၼ်းႁိ တိၵ်းတိၵ်းၵမ်းၼႆႉယဝ်ႉဢိူဝ်ႈ။ မိူဝ်ႈဝႃးဝႃႈႁိ မိူဝ်ႈၼႆႉဝႃႈႁိုဝ်ၼႆၼေႃႈ လွင်ႈယႂ်ႇမႃးဢိတ်းၼိုင်ႈ။ လဵၵ်ႉၼႃႇၶႃႈလူး ပီႈဢိူၺ်း ပီႈတွင်ႈတေလႆႈၵိၼ်ၵုင်ႇၵိၼ်မုၼ်မၼ်းႁိုဝ်ၸိူင်ႉၼႆ ပီႈဢိူၺ်း မဵဝ်းလဵၵ်ႉၸိူင်ႉၼႆ ႁဝ်းၶႃႈတႄႉ ဢမ်ႇထၢင်ႇလႆႈၵိၼ်ၵုင်ႇၵိၼ်မုၼ်ယဝ်ႉ ပီႈဢိူၺ်း။ ဢေႃႈလူဝ်း ၼွင်ႉယိင်းပီႈဢိူၺ်း ပီႈဝႃႈၼၼ် ပီႈမၢတ်ႈတၢၼ်ႇၸိူင်ႉႁိုဝ်လႃႇ ၼွင်ႉပီႈ။ မႆႉႁူလူင်တူၼ်ႈႁူဝ်ဝဵင်းလႄႈ ပီႈတေထၢမ်ၼွင်ႉလူးၵွၼ်ႇလႄႈ ပဵၼ်ပီႈၼွင်ႉမိူင်းလႂ် ႁႃမႃးဝႆႉၵၼ်ၼၼ်ႉၼၼ်ႉ ၽႂ်ၸွႆႈၵၼ်ႁႃမႃးပၵ်းဝႆႉ ၵႃႈသိုဝ်ႈလႃႇ ၵႃႈသိုဝ်ႈႁူဝ်ဝဵင်းလႃႇၼွင်ႉ။ မႆႉႁူလူင်ဢႄႈ မႆႉႁူလူင်တူၼ်ႈႁူဝ်ဝဵင်းဢႄႈ ဢၼ်ႁူဝ်မၼ်းပေႃးၵၼ်ငၢၼ်းငၢၼ်းၼႆႉ တိင်ႇမၼ်း တိင်ႇမၼ်း သမ်ႉပေႃးတၢၼ်းၼႃႇ ၵူႈတၵ်းၵူႈတီႈၼၼ်ႉၼႆႉ လွင်ႈတႄႉ ႁူဝ်မၼ်းပေႃးၵၼ်ငၢၼ်းငၢၼ်းၼႆႉ ပဵၼ်တီႈၵူၼ်းၼွၼ်း တေပဵၼ်ၵူၼ်းလိုဝ်ႈ တေပဵၼ်ၶျႃႉၶူဝ်း ပဵၼ်ၶျႃႉဝူဝ်းၶျႃႉမႃႉၼႆႉ ပဵၼ်ၽႃႇႁၢပ်ႇတူၼ်မႃးလႃႇၼွင်ႉ ၽႃႇႁၢပ်ႇတူၼ်မႃးပၵ်းၵၼ်ၼၼ်ႉလႃႇပီႈ။ ဢွၵ်ႇၵွႆးၶႃႈ ပီႈ ဢွၵ်ႇၵွႆး ၸိုဝ်ႈဢွင်ႈတၢၼ်ႇႁိုဝ်လႃႇ ၸိုဝ်ႈဢွင်ႈတၢၼ်ႇလုၼ်ပူၵ်ႇႁႃႉ ၸိုဝ်ႈဢွင်ႈတၢၼ်ႇလွႆႁႃႉ ၸိုဝ်ႈဢွင်ႈတႄႉလဵၵ်ႉၵႂႃႇၶႃႈၼေႃႈ။ ၼႆႉၵေႃႈပဵၼ်ၼၼ်ၼွင်ႉ ၼႆႉၵေႃႈပဵၼ်ၼၼ် ပီႈ ၼႆႉၵေႃႈပဵၼ်ၸိုဝ်ႈဢွင်ႈလူးၼႆႉ။ ပွင်ႇယႂ်ႇမႃးလႄႈ ပိုင်ႈၵုင်ႇပိုင်ႈမုၼ် ၸိုဝ်ႈမႆႉ ၸိုဝ်ႈမႆႉႁုင်တူၼ်ႈႁူဝ်ဝဵင်း ၼွင်ႉ ၼႆႉ ပွင်ႇလႆႈၽႄမႃးပီႈဝႃႈ ဝတ်ႉထၼၼ်ႉ လူဝ်ႇၵူၼ်းၽဵဝ်ႈၶီႈၶႃႈ မဵဝ်းၼႆႉ ပေႃးၼၼ် ဢႃးလူဝ်း သမ်ႉဝႃႈၼႆလႃႇၼႆ သမ်ႉဝႃႈၼႆလႃႇၼႆ။ ယႃႇပေၵႆႉဝႃႈ ဢေႈ ၵႂၢမ်းလီၵႂၢမ်းဝၢၼ် ယႃႇလၢတ်ႈတေႃႇၵူၼ်းၽၢၼ်ၼႆ တူၵ်းငရၢႆးႁဝ်းဢိူဝ်ႈၼွင်ႉ တူၵ်းငရၢႆးႁဝ်းဢိူဝ်ႈပီႈ။ သူၵူၼ်းမၢၵ်ႈၵူၼ်းမီးၸိူင်ႉၼႆ မၼ်းၼိုင်ႈၵေႃႈပဵၼ်ၵၼ်ၼႃႇၼႃႇဢိူဝ်ႈပီႈ။ မိူဝ်ႈလႂ်မၼ်းပဵၼ်ၵၼ် ၸွႆႈသွင်ၵၼ် မီးယၢင်ႇယေႃႇသူဢိူဝ်ႈ။ ၵမ်းပေႃးၽူဝ်သူသမ်ႉမႃးငွႆးတေႃႇသူ လီမႃးၵွႆးသူၵေႃႈ ဢမ်ႇၸႂ်ႈ၊ ပေႃးၽူဝ်သူမႃးႁၼ်ႁဝ်းၵဝ်းၵၼ်ၼႆ မၼ်းဢမ်ႇၸႂ်ႈ။ မိူဝ်ႈလႂ်ပီႈ မိူဝ်ႈလႂ်ပီႈ မၼ်းတိုၼ်းဢွင်ႇယဝ်ႉ။ ပေႃးဢမ်ႇမီးဢသင်သေ သမ်ႉမႃးတူၵ်းထွင်ႇ ၸွႆႈႁႃတေႃႇ မီးသင်ပၼ်ပိူၼ်ႈ မိူဝ်ႈလႂ်ၼၢင်းၵဝ် မိူဝ်ႈလႂ်ၶမ်းမီးၽူဝ် ပီႈၵူဝ်မီးသဵၼ်ႈမီးၼႃ မိူဝ်ႈယႂ်ႇမႃးထၢမ် လဵင်ႉမိၼ်ၵႂၢႆးၶီႈႁဵတ်းၼႆ ယႃႇမႃးထၢမ်ၽဵဝ်ႈၶီႈႁဵတ်းၵမ်း။ သူၵူၼ်းမီးငိုၼ်းမီးၶမ်း မီးၸဝ်ႈမီးသႅင်ၼင်ႇ ယႃႇပၼ်ၵႂၢမ်းၼႅင် ပၼ်ယုၵ်ႉၵတ်ႉတႃႇလႄႈ ယႃႇပေဝႃႈ ယႃႇဝႃႈ ဝိလူင်ၵႆႇ တူၵ်းငရၢႆးပီႈဢိူဝ်ႈၼႆ တူၵ်းငရၢႆးပီႈဢိူဝ်ႈၼႆ။ ယႃႇဝႃႈၶႃႈလူး ပေႃးပီႈဢမ်ႇမီးၸူႉ ပေႃးပီႈဢမ်ႇမီးၸူႉ ပေႃးပီႈလူဝ်ႇမီးတၢင်းငိုၼ်းတၢင်းယေးတႄႉ ပေႃးပီႈဢမ်ႇမီးလုၵ်ႈမီးမေးတႄႉ ႁဝ်းၶႃႈႁဵတ်းပဵၼ်လႆႈတႄႉၶႃႈဢေႃႈ။ ႁဝ်းၼႆႉၵေႃႈ လုၵ်ႈၽၢၼ်ပေႃႈၵေႃႈ ၼေႃႇၽၢၼ်မႄႈယူႇ ၵႄႈယေးၶဝ်ႈၵႂႃႇၶႃႈၼၢင်းပီႈဢိူၺ်း။ ႁဵတ်းၵေႃႉၼူထဝ်ႈ ၵူႈဝၼ်းၵူႈၶိုၼ်းၶႃႈ။ ပေႃးလွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ၽၢမ်ႇႁူႉၽႂ်ၵေႃႈ ၶႃႈယဝ်ႉပီႈဢိူၺ်း။ ၼွင်ႉၼိုင်ႈၶူဝ်း ၸိူဝ်းၼႆႉၵေႃႈ ၶေႃးယွၵ်ႇၶူဝ်းပွင်ႇ ၼိုင်ႈလႄႈၼိုင်ႈ သိၼ်ႈတူင်ႇၶွင်ၶွင်ၼႆႉၵေႃႈ ပိူၼ်ႈၼိုင်ႈပေႃးဢိမ်ႇ ပိူၼ်ႈၸင်ႇပၼ်ႁဝ်း ၶႃႈယဝ်ႉပီႈဢိူၺ်း။ ၵူၼ်းၵွပ်ႇၶီႈဝူဝ်း ထူဝ်းၶီႈမႃႉ ယႃႉၶီႈမူ ႁဵတ်းၵူၼ်းမဵဝ်းပေႃး ပဵၼ်ၵူၼ်းလွႆးၶူဝ်း ပေႃးဝၼ်းၵႂႃႇပွႆးၼႆ ၵူၼ်းၼွၼ်းပႂ်ႉႁိူၼ်းပိူၼ်ႈၵေႃႈ ၼင်ႇပဵၼ်လုၵ်ႈၵဵပ်းသထေးၶႃႈဢေႃႈ။ ပေႃႈမႄႈတၢႆ ပဵၼ်မိူဝ်ႈဢသၢၵ်ႈ 5 ၶူပ်ႇ 6 ပီယဝ်ႉ။ ၼွင်ႉယိင်းၵေႃႈ မွင်းႁႃတီႈလီ ယၢၵ်ႇမႆႉႁႃပီႈ ယၢၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈၼိုင်ႈ။ မိူဝ်ႈလဵဝ်ၼႆႉ ပေႃးပီႈဢမ်ႇႁၵ်ႉၼွင်ႉလႄႈ ၶႃႈဢမ်ႇၸၢင်ႈဝႃႈ ၵူၺ်းၵႃႈ ပေႃးသူၸဝ်ႈမီးမေးတႄႉ ဢမ်ႇထၢင်ႇလၢတ်ႈၸႃႉလၢတ်ႈၸွတ်ႇလၢတ်ႈၸေးၶႃႈလႄႈ ၶႃႈၵူဝ်ၽေးဢဝ်ၶႃႈလႄႈၼေႃႈ။ ဢေႃႈ ၼွင်ႉယိင်းမီးၽူဝ်တႄႉၼႆ မီးၶႃႈ မီးၶႃႈ ပႆႇမီးၶႃႈၵေႃႈယဝ်ႉ ၽူဝ်တႄႉမီးယူႇယဝ်ႉ မီးတႄႉဢေႃႈ ၽူဝ်တႄႉတိုၼ်းမီးၶႃႈယဝ်ႉ။ ဢသၢၵ်ႈၼွင်ႉၵႃႈႁိုဝ် ၸွင်ႇႁႃလႆႈ 17 ဝႆႉၶႃႈလူးပီႈ။ ၶိူဝ်းၽူဝ်ၼွင်ႉယိင်း ၸမ်ႁူႉလႃႈ ၶိူဝ်းၸူႉလႄႈတႄႉ ယမ်ႉတွၼ်ႈမီးသေၽဝ်လႃႈ။ သင်ၸိူဝ်ႉမႃးၺႃးၵွၼ်ႇလဵင်ႉၵႆၵၼ်ၼႃႇ လႄႈၼႆႉ ယမ်ႉတွၼ်ႈလၢတ်ႈတေႃႇၵူၼ်းၸၢႆးပွၵ်ႈလႃႈႁဝ်းၼႆႉ။ ၸႂ်ႈ ၵႃႈၼႆႉ မီးၽႂ်လူးၼေႃႈ မီးပီႈၵေႃႉလဵဝ်ၵွႆးလူးၼေႃႈ ဝႃႈလၢတ်ႈတေႃႇပီႈၵွႆး။ ဢၢႆႈယုမ်ႇဝႃႈယုမ်ႇတႄႉ ၼၼ်ႉၼုမ်ႇတႃသႂ်ၼႆႉတႄႉ ဝႃႈမီးၸူႉၼႆႉတႄႉ မီးၸူႉၼႆႉတႄႉ မဵဝ်းၼႆႉတႄႉ မီးလၢတ်ႈ။ ၵူၺ်းၵႃႈ ဢၼ်ဝႃႈမီးၽူဝ် မီးၽူဝ်တႄႉၵေႃႈ ဢမ်ႇၸၢင်ႈဝႃႈလႆႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇႁၼ်ႁိူၼ်းၼွင်ႉ ၼွင်ႉၵေႃႈဢမ်ႇႁၼ်ႁိူၼ်းႁဝ်း။ တီႈယူႇတီႈသဝ်း ၵိူဝ်းသၢင်ႁဝ်း ပီႈပဵၼ်ၵူၼ်းမၢၵ်ႈၵူၼ်းမီးဢႃႈ ပီႈႁဝ်းၼႆႉ ၵူၼ်းၽၢၼ်ၵူၼ်းၵွတ်ႇ ၽၢၵ်ႇပွတ်းႁိူၼ်းၵႅပ်ႈဢၼ်ၵူၺ်း ၼၢင်းၶႂ်ႈႁူႉ။ ပေႃးပိူၼ်ႈႁၼ်ႁိူၼ်းႁဝ်းၼႆ ပိူၼ်ႈၸႂ်လူႉ တႃႇပိူၼ်ႈၶႂ်ႈၸူးႁဝ်းၼႆ ပိူၼ်ႈပေႃးၵူဝ် တႃႇပိူၼ်ႈတေၶႂ်ႈႁဝ်းပီႈႁဵတ်းၽူဝ်ၼႆတႄႉ ပိူၼ်ႈၵေႃႈၸပ်းၽၢၼ်ႁဝ်းႁိူၼ်းဢၼ်ၼႆႉၵေႃႈဝႃႈ ဝၢႆႇႁိူၼ်းတေႁၢမ်းၵူၺ်း ၸဝ်ႈဢမ်ႇပၢႆႈၵူၺ်းၼႃႇ ၼၢင်းၶႂ်ႈႁူႉ ႁိူၼ်းႁဝ်းတႄႉၵႅပ်ႈဝႃႈၵႅပ်ႈ။ မၼ်းၵေႃႈယၢမ်ႈလႅပ်ႈသူယူႇ မၼ်းလႅပ်ႈသူသဝ်း ၵူၼ်းၼႆႉၵူၼ်းလဝ်ႈၵူၼ်းႁၢင်ႈလီ သူလႆႈသူလုၵ်ႈသထေးႁေ သထေးၵေႃႈ လုၵ်ႈၵဵပ်းဝႆႉၶႃႈလူးပီႈဢိူၺ်း လုၵ်ႈၵဵပ်းဝႆႉၼႃႇ တူဝ်တေလႆႈၵိၼ်ၶဝ်ႈဝႆႉၶႃႈၼႃႇပီႈဢိူၺ်း။ ၽၵ်းၵေႃႈ ပွင်ဝၢၼ် ပိူၼ်ႈၼၢင်းၵိၼ်ၶိင်းၶႃႈလႃႈ။ ႁဝ်းၶႃႈၼႆႉတႄႉ ၵၢၼ်ဢီႈသင်ၵေႃႈ ၵူႈမဵဝ်းလႆႈႁဵတ်းလႆႈႁၢႆႉၶႃႈယဝ်ႉ။ ၼိူဝ်ႉၵႆႇၵေႃႈ လႆႈၵိၼ် လုပ်ႇလႆႈၸုၵ်းၵိၼ်ၼမ်ႉဝႆႉၶႃႈၼႃႇ ပီႈဢဝ်ၶဝ် ၶႂ်ႈႁူပ်ႉထၢၼ်တႄႉဢေႃႈ။ ပေႃးပီႈဢဝ်ၶဝ် ႁၵ်ႉၵေႃႈ ဢမ်ႇၸၢင်ႈဝႃႈၶႃႈၼႃႇၼေႃႈ။ ႁၵ်ႉတႄႉႁၵ်ႉ ႁၵ်ႉသမ်ႉပေႃးဢမ်ႇၸၢင်ႈဝႃႈဢႃႈ ႁၵ်ႉသမ်ႉပေႃးဢမ်ႇၸၢင်ႈၶႆႈဢႃႈ ၶႂ်ႈလႆႈဝႃႈ ၶႂ်ႈလႆႈသမ်ႉပေႃးဢမ်ႇၸၢင်ႈလၵ်းၶိူဝ်းဢႃႈ။ မိူဝ်ႈဝႃးဝၢႆးၼွင်ႉယိင်းမိူဝ်းၼႆႉတႄႉ ၸႂ်ဢူၼ်ႈၼႃႇ သမ်ႉပေႃးတၼ်းယုင်ႈၵူၺ်းဢႃႈ။ ပီႈသူၼႆႉ ဢမ်ႇၸၢင်ႈႁဵတ်းႁိုဝ်လႃႈလႃႈ တေႃႈမိူဝ်းၶိုၼ်ႈၶူၺ် သမ်ႉၵူဝ်ပိူၼ်ႈမီးၽူဝ်ထႅင်ႈႁႂ်ႈၼႆၼႆႉ ဝႃႈၼႆတႄႉ။ ၵူၺ်းၵႃႈ ပီႈတဵၵ်းၶႂ်ႈႁႆႈဝႃႈ ၶႂ်ႈႁႆႈ ၼမ်ႉတႃႁႅင်ႈလႄႈ မၼ်းဢွၵ်ႇၵူၺ်း ဢမ်ႇၸၢင်ႈႁဵတ်းႁိုဝ်။ ဢၢႆႈၸဝ်ႈ ဢၢႆႈၸဝ်ႈ ၽၵ်းၼွၵ်ႇလႄႈ မေႃလၢတ်ႈတၢၼ်ႇၼႆႉဝႆႉ ၵူၼ်းလၢတ်ႈႁၢႆႉဢႃႈ ဝႃႈလႃႈၵေႃႈ သူၸၢင်ႈၵဝ်းပိူၼ်ႈႁဵတ်းၼႆႁႃႉတေႃႈ။ ဝႃႈၶႃႈလူင် ၵႃႈပူၼ်ႉၵွၼ်ႇၶိုၼ်း ပႃႈလင်မႃး ၼွင်ႉယိင်း သူင်သထေးသွၵ်ႈထေး ဢမ်ႇသူင်ၽႂ်သေပွၵ်ႈသေၽဝ်ႇ ၽူဝ်ၵဝ်ႇၵေႃႈမီး ၽူဝ်မႂ်ႇၵေႃႈမီး ၵူၺ်းၵႃႈ ပေႃးဢဝ်ပီႈႁဵတ်းတႄႉ မီးၽူဝ်ၶႃႈယဝ်ႉ ဝႃႈတႄႉၼႆႉ ဝႃႈတႄႉဢေႃႈ တႄႉတႄႉႁႃႉ တႄႉၶႃႈယဝ်ႉ ပႅတ်ႈယူႇ ပႅတ်ႈၶႃႈ ပေႃးသူပႅတ်ႈ ႁဝ်းသူပဵၼ်ႁၢင်ႈ ပေႃးၶႃႈၼွင်ႉယိင်းပႅတ်ႈ တၢႆပဵၼ်ၶႅၵ်ႇဢႅတ်ႉၼႆ လႆႈငူးၵိၼ်ၵူႈၸၢတ်ႈၵူႈၸၢတ်ႈၶႃႈလႃႈ ပေႃးလႃႈလီလႃႈတႄႉပဵၼ်ၼႆဢေႃႈ ယႃႇဝႃႈၼၼ် ဝႃႈၼၼ် ၶႃႈၸူဝ်ႈမိူဝ်းထၢမ်သူဝႃႈၼၼ် မိူဝ်းၶႃႈလႄႈ မိူဝ်းၶႃႈလႄႈ ႁဝ်းၶႃႈတႄႉ ၸူမ်းပူၼ်ႉသူၸၢတ်ႈ တီႈပႆႇလၢတ်ႈႁဝ်းၶႃႈ ၵေႃႈၶႂ်ႈၸႂ်ႉမိူဝ်းထၢမ်ၵမ်းလဵဝ်ၶႃႈယဝ်ႉ။ ဢေႃႈ မိူဝ်းလႄႈပီႈ မိူဝ်းလႄႈပီႈ ႁဝ်းၵေႃႈတေၸဵဝ်းမိူဝ်းၶမ်ႈလႆႈဝႃႈၼၼ်။ ပေႃးမိူဝ်းၶမ်ႈဢႃႈ ဝႃႈၼၼ်ၼၢင်းဢေႃႈ မိူဝ်းထၢမ်ႁဝ်းတႄႉတႄႉၼႃႇ ဢၼ်သူတႄႉ ဢမ်ႇထၢမ်ၵေႃႈလႆႈယူႇ မိူဝ်းထၢမ်သထေးၵေႃႈလႆႈယူႇ။ ဢေႃႈ ၸႂ်ႈၶႃႈယဝ်ႉ ပေႃးမိူဝ်းထၢမ်သူ တီႈႁဝ်းထၢမ်ၵၼ်ၼႆယဝ်ႉလူး ပႆလူဝ်ႇမိူဝ်းထၢမ်ပေႃႈမႄႈသထေးသူဝႆႉၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ ႁဝ်းၵေႃႈဝႃႈၼၼ် ဢၼ်သူတီႈႁဝ်းထၢမ်ဢေႃႈလူး ၶွင်သူသမ်ႉဝႃႈ ၶမ်ႈသူမိူဝ်းထၢမ်ႁဝ်းၼႆ ႁဝ်းဢမ်ႇၸၢင်ႈထၢမ်ထႅင်ႈဢေႃႈလူး သူထၢမ်တီႈပေႃႈမႄႈသထေး ၵဵပ်းဝႆႉဝႆႉၼၼ်ႉၸႃႉ။ ၸႂ်ႈၶႃႈယဝ်ႉ မိူဝ်းထၢမ်တီႈပေႃႈမႄႈသထေးၶႃႈလႃႈၼေႃႈ။ မႃးယဝ်ႉ ဢီႈၵေႃႈမႃးၵၼ်လႄႈ ၽၵ်းၵီႈၼၢင်းၵေႃႈမီးယူႇ လႆႈသၢဝ်းလၢႆပဝ်ႇၶိုၼ်ႈမႃးၵေႃႈယဝ်ႉ။ ၵမ်းၼႆႉ ၸႂ်ယႂ်ႇဢိုၵ်း ၼိုၵ်ႉဝႃႈၸႂ်ပၵ်းဢဝ်လႆႈၵမ်းၼႆႉ။ မွင်းၵၢင်ဝၼ်းတူၵ်းၵေႃႈယဝ်ႉ ၶီႈၵႅင်သွင်ႁူဝ် ပႂ်ႉထွမ်ႇၵေႃႈယဝ်ႉလႄႈၵမ်းၼႆႉ တီႈၼႆႈၵေႃႈ ၼွၼ်းၵွမ်ႈပွင်သွင်ဢဝ်ဢေႃႈၵမ်းၼႆႉ။ လူဝ်ႇဝႃႈသင် ဢလူဝ်း ဢူၺ်း ၵူၼ်းႁႅမ်ယိင်းၶိင်းၵူၼ်းၸၢႆးၼႆႉၵေႃႈ ပိူၼ်ႈတေမႃးထၢမ် ပိူၼ်ႈတေမႃးထၢမ် ႁွင်ႈၸႂ်လူႉလီ လူႉလီဝႆႉယဝ်ႉလႄႈ။ ဢလူဝ်း ၸူမ်းၵေႃႈမီး ၶီၵေႃႈပႃးဝႆႉဢေႃႈ လၢတ်ႈၵၼ်ယဝ်ႉလူး ၸႂ်လႆႈယႂ်ႇၼႆဢႃႈ။ ဢၢႆႈတုၵ်ႉၵတႃႇၵေႃႈ မိူဝ်းၵိၼ်ၶဝ်ႈတဵမ်ၸဝ်ႉၵေႃႈ မိူဝ်းဢွမ်ႇၾႆးၼိူဝ်ႁိူၼ်းပူႇၵႄႇဢေႃႈ ၵမ်းၼႆႉ မၼ်းၵေႃႈဝၢတ်ႈဢဝ်မိူဝ်းၼိူဝ်ႁိူၼ်းပူႇၵႄႇ တီႈၸဝ်ႈပူႇၵႄႇမိူဝ်းထၢမ်ဢႃႈ။ မၼ်းမိူဝ်းဢွမ်ႇၾႆး ဢဝ်တၢင်းသၢၵ်ႈတၢင်းသၢၵ်ႈတၢင်းၼႃးဝႆႉ မၼ်းၵေႃႈဢမ်ႇတွၼ်ႈႁဵတ်းႁႂ်ႈပွၵ်ႈ။ မိုဝ်းမၼ်းၼႆႉ မီးသွင်ၶွၼ် ပေႃးၶွၼ်ၼႆႉ ဢဝ်တၢင်းဢူင်ႈႁၢင်ႈ ၶွၼ်သမ်ႉဢဝ်တၢင်းလင်မၼ်းႁၢင်ႈ ပေႃးဢဝ်တၢင်းလင်ႁၢင်ႈ သမ်ႉဢဝ်တၢင်းဢူင်ႈႁၢင်ႈ ပေႃးၼၼ် ယၢႆးၵဝ် ယၢႆးၶႃ ယၢႆးႁူ ယၢႆးတႃ ၶိင်းၵႄႇတူၺ်း ဢမ်ႇၸဵမ်လႆႈ ၼိုင်ႈ ၶိင်းၵႄႇတူၺ်း မၼ်းၶႅၼ်းႁဵတ်း ၶိင်းၵႄႇထၢမ်မႃး မႂ်း မႂ်းႁႅင်းဢၼ်ၼႆႉ မႂ်းႁႅင်းၼႆႉၼၼ်ႉၼႃႇ။ ဢေႃႈ ႁႅင်းၶႃႈ။ မႂ်းႁႅင်း။ ဢေႃႈ ဢၼ်ၼၼ်ႉ သၢမ်ၶျႃႇၶႃႈ ဢမ်ႇၶႂ်ႈဝႃႈၶႃႈ ပေႃႈလူင်ဢိူၺ်း။ ဢၼ်ၼၼ်ႉ သၢမ်ၶျႃႇႁႅင်းဢႃႈ မႂ်းပႆႇႁႅင်းဢႃႈ။ ၵမ်းယၢႆးၵဝ်ယၢႆးၶႃ ၵမ်းယၵ်ႉၼႃႈယၵ်ႉတႃ ၵမ်းဢဝ်တၢင်းဢူင်ႈႁၢင်ႈ ၵမ်းဢဝ်တၢင်းလင်ႁၢင်ႈ ၵမ်းသလၢင်းၸႂ်ၵေႃႈ ထၢမ်မႂ်းဢိူဝ်ႈမေႃႈ မၼ်းပႆႇႁႅင်းဢႃႈ။ ဢေႃႈ ဢၼ်ၼၼ်ႉ သၢမ်ၶျႃႇၶႃႈ။ ၼႃႇလႄႈ ဢၼ်ၼႆႉႁႅင်းဢႃႈ။ တိၼ်မႂ်းၶတ်းမႂ်း ဢမ်ႇႁတ်းဢႃႈ ၸူးပိူၼ်ႈ မီးမႂ်းၶႂ်ႈၸူးၵဝ်ၼႆႁႃႉတေႃႈ။ တိၼ်ၵေႃႈဢမ်ႇၶတ်းၶႃႈ မိုဝ်းၵေႃႈဢမ်ႇၶတ်းၶႃႈ။ ဢီႈသင်လႃႇ ဢၼ်ၶတ်း ၵႃႈလႂ်မႂ်းၶတ်းဢႃႈ။ ဢဵၼ်ၵုမ်ႇဢဵၼ်ၶႃမႂ်းႁႃႉ။ ၵႃႈၼၼ်ႉၵေႃႈဢမ်ႇၸႂ်ႈၶႃႈ။ ဢၼ်ၶတ်းၼၼ်ႉၵႃႈလႂ်လႃႇ။ ၸႂ်ၶႃႈၶတ်းၶႃႈဢေႃႈ။ ဢလူဝ်း ၸႂ်ၶတ်းတႄႉ လီႁိုဝ် မီးၵႃႈလႂ်မႃးၼႃႇ။ ၼႆႉၼႆႉ ႁိူဝ်ႉ ယင်းဢႃႈသူ။ လုၵ်ႈလဵင်ႉႁဝ်းၼႆႉ ၸႂ်မၼ်းၶတ်းဝႃႈမႂ်း။ မႂ်းၵႂႃႇၸူး မႂ်းၵႂႃႇႁွင်ႉမေႃမိတ်ႈမႃး မိတ်ႈပၼ်ႁႂ်ႈလူး။ မေႃမိတ်ႈၸႂ်ၶတ်းတွင်းမဵဝ်းၼႂ်းဝၢၼ်ႈႁဝ်းၼႆႉဢႃႈ။ ႁၢမ်းတၼ်းဝူၺ်ႇပွၵ်ႈ ၶိင်းလွႆဢိူဝ်ႈ။ မေႃမိတ်ႈၸႂ်ၶတ်းမႃးၵေႃႈ ယိၼ်းၽႂ်ဝႆႉပွၵ်ႈ။ ၵဝ်ၵေႃႈဢမ်ႇတွၼ်ႈပဵၼ်ၼႆ ပွၵ်ႈတႄႉ ၸႂ်ၶတ်းၼႆႉ။ ၵဝ်ၼႆႉ ၸၢင်ႈဢဝ်ႁူဝ်တေႃႇတိၼ်ၼႆႉ ၶတ်းၵူႈတီႈမႃး။ မၢင်ပွၵ်ႈၵွင်ႈၵေႃႈၶတ်း၊ မၢင်ပွၵ်ႈဢႅင်ႈၶတ်း၊ မၢင်ပွၵ်ႈဢဝ်ပိၵ်ႇၵႆႇသၼ်လင် ပေႃးၶတ်းသေၵူႈတီႈ။ ၸႂ်ၵဝ်ၼႆႉ ယင်းၶတ်းဢၼ်ၼႆႉဢႃႈ။ မႂ်းသမ်ႉဝႃႈ ၸႂ်ၶတ်းၼႆ။ ပႃးလူၺ်ႈမႂ်းလူမ်ႉ တီႈမိူဝ်ႈမႂ်းလဵင်ႉယူႇ၊ ယူႇမႂ်းဢူၵ်းမႂ်းသွင်ႇ တီႈၼႆႈၸဵပ်းလႄႈ မၼ်းၶတ်းတီႈမိူဝ်ႈၼၼ်ႉယူႇ။ ဢေႃႈ ၼၼ်ႉတႄႉ မၼ်းႁၢႆဢေႃႈၶႃႈ။ မၼ်းႁႃၶတ်းဝႆႉၶႃႈၼႆ။ ၶတ်းဢိူဝ်ႈ။ ၶတ်းလႆႈလၢႆဝၼ်းၼႃႇ။ လႆႈ 2 ဝၼ်းဢေႃႈ။ ၶတ်းပဵၼ်ႁိုဝ်ဝႆႉဢႃႈ။ ၶတ်းမိူဝ်ႈဝႃးမႃးမိူဝ်ႈၼႆႉၶႃႈ ၶတ်းၼႃႇၶႃႈ။ ၶတ်းၸိုင်ႁိုဝ်ဝႆႉ။ ၶတ်းသၢႆႉႁႃႉ ၶတ်းတၢင်းသၢႆႉ ၶတ်းတၢင်းၶႂႃ။ ဢေႃႈ တၢင်းသၢႆႉၵေႃႈၶတ်း တၢင်းၶႂႃၵေႃႈၶတ်းၶႃႈ။ ၶတ်းသၢႆႉၶတ်းၶႂႃၶႃႈ ၶတ်းမၢၵ်ႇတႃၵႆႉလၢၵ်ႈၸိူၵ်ႈၶႆႈၶႃႈ။ ၼႆႉၼႆႉ ဢီႈႁၢင်ႈ လုၵ်ႈလဵင်ႉႁႃႉၼႆႉ ၸႂ်မၼ်းၶတ်းၼႆႉ ၶတ်းသၢႆႉၶတ်းၶႂႃဝႃႈ ၶတ်းမၢၵ်ႇတႃၵႆႉလၢၵ်ႈၸိူၵ်ႈ ပဵၼ်ဢီႈႁၢင်ႈသူ။ ႁႆႈ သူၵေႃႈလၢႆးပဵၼ်ၵူၼ်းၸၢႆး ပေႃးထဝ်ႈဢႃႈ သူၵိၼ်ၶဝ်ႈယႅမ်ႉမေႃဝူၼ်ႉၸႂ် မၼ်းမီးၸူႉယဝ်ႉ မၼ်းမီးၸူႉ ၸိူင်ႉၼၼ်ၵေႃႈထၢင်ႇ။ မႂ်းမီးၸူႉဢႃႈ။ ဢေႃႈ မီးၵေႃႈဝႃႈ မီးၵေႃႈဝႃႈၶႃႈဢေႃႈ။ ၵေႃႉလႂ်ဢႃႈ။ ဢေႃႈ ၵေႃႉၼႃႇ ၽၵ်းၵိၼ်းၼႃး မိူဝ်ႈဝၼ်းၶႃႈဢဝ်မႃးၵိၼ်ၶႃႈဢေႃႈ။ ဢီႈသင်ဢႃႈ။ ၼၢင်းသတိ သမႃႇထိ ဝီႇရိယ ၶဝ်ဝႃႈၸိုဝ်ႈမၼ်း။ ယူႇဝၢၼ်ႈလႂ်ၼၼ်ႉ။ ယူႇႁိူၼ်းတၢင်းတူၵ်း ပဵၼ်လုၵ်ႈၵဵပ်းသထေးၶဝ်ဝႃႈ။ ၼၢႆးၼႆႉ တေႃႇသူႁၼ်ၼႃႇ ဢိၼ်ႇမၼ်းဝႃႈၼႆဢႃႈ။ ဢီႈလႃႇဢိူၺ်း။ ၼၢင်းသတိ သမႃႇထိ ဝီႇရိယဝႃႈ ၼၢင်းတုၵ်ႉၵတႃႇ လုၵ်ႈၵဵပ်းသထေးတၢင်းတူၵ်းဝႃႈ ပဵၼ်ႁိုဝ်ဝႆႉ တေႃႇသူႁၼ်ၼႃႇ။ ဢေႃႈ ဢီႈၼၼ်ႉႁႃႉ။ ပေႃးပဵၼ်ဢီႈၼၼ်ႉတႄႉ ၶဝ်ႈၵႄႈဢွၵ်ႇႁူင်ပိူၼ်ႈၵေႃႈလႆႈ ၶဝ်ႈၵၢတ်ႇဢွၵ်ႇၵၢတ်ႇၵေႃႈလႆႈ။ ဢီႈၼၼ်ႉတႄႉ သိုဝ်ႉငၢႆႈၶၢႆမေႃ သူၶႂ်ႈႁူႉ။ တၢင်းလၢတ်ႈၵေႃႈ ဢူၼ်ႈဢူၼ်ႈယွမ်းယွမ်း ၵႂႃႇၵေႃႈ ၵွမ်ႈၵွမ်ႈၵူမ်ႈၵူမ်ႈ ပၢၵ်ႇၼႃႈၵူၼ်းထဝ်ႈၵူၼ်းၵႄႇ မူႇယူႇသီႇယူႇမၢတ်ႈ လေႃႇၵဝၢတ်ႈ လေႃးၵဝၢတ်ႈ မေႃဝႃႈမေႃ။ ပေႃးဝႃႈမၼ်းၵႂႃႇၸၢင်ႈလႆႈ ဢီႈၼၼ်ႉဝႃႈၼႆတႄႉ ဢလူဝ်း ၸဝ်ႈဢိူၺ်းၸဝ်ႈ မၼ်းၸၢင်ႈဝႃႈ မၼ်းယဝ်ႉ သူၶႂ်ႈႁူႉ ပဵၼ်ၼႃႈႁိူၼ်းတႃယေးတႄႉ။ ဢီႈၼၼ်ႉပဵၼ်သၢဝ်ဢသၢၵ်ႈ 17။ ၶိုဝ်းဝႃႈလၢင်းၵၼ်ၼႃႇ ၶိုဝ်းလၢတ်ႈၵၼ်ၼႆ။ မၼ်းဝႃႈ ၶႃႈတႄႉ ပေႃးသူႁၵ်ႉၶဝ် ပီႈသၢင်ႇဢိူၺ်း ဝႃႈၼႆၶႃႈၼႃႇ။ မၼ်းဝႃႈ ႁိူဝ်ႈ ပေႃႈလုင်းၵႄႇသူ မိူဝ်းထၢမ် ပေႃႈမႄႈသထေး လႆႈဢဝ်ႁဝ်းပၼ်သူလႃႈ ဝႃႈၼႆၶႃႈဝႃႈ။ ၶိုဝ်းမိူဝ်းထၢမ်တႄႉ ဝႃႈၵေႃႈႁႃႉ။ ဝႃႈၶႃႈ သူမိူဝ်းထၢမ်ႁဝ်းလႄႈ ၵေႃႈမၼ်းဝႃႈၵေႃႈ မၼ်းဝႃႈ ႁိူဝ်ႈ ပေႃႈမႄႈႁဝ်း သတ်းဢႃႈ ပေႃႈႁဝ်း ပေႃႈမႄႈလုင်းၵႄႇႁဝ်း မိူဝ်းထၢမ်ဝႃႈၼႆ ၶႃႈၸႂ်ၶတ်းၼႆၵေႃႈ ပိူဝ်ႈဝႃႈၼႃႇ ႁိူဝ်ႈ လုင်းႁဝ်းတေၶတ်းၸႂ်ၶဝ်ၼႆၶႃႈၵႂႃႇ။ ဢေႃႈ ၵဝ်ၶတ်းၸႂ်မိူဝ်းထၢမ်ၼႆႁႃႉ။ ဢေႃႈ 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 ဢေႃႈ။ ဢၼ်မႂ်းၸႂ်ၶတ်းၼႆႉ။ ဢေႃႈ ဢေႃႈ။ ၼႆႉၼႆႉ ဢီႈသင်။ ၵဝ်ႁူႉယဝ်ႉမႂ်း မၼ်းၸႂ်ၶတ်းဝႃႈ ႁိူဝ်ႈ ၵဝ်ၵေႃႈၶတ်းၸႂ်ဝႃႈ သူၶႂ်ႈႁူႉ ႁိူဝ်ႈ ၵဝ်မိူဝ်းထၢမ်မၼ်း မၼ်းဝႃႈ ဢီႈမၼ်းဝႃႈၼႆ တွင်ႈတေမိူဝ်းထၢမ်မႃးသူဝႃႈ။ မိူဝ်းထၢမ်လႄႈ မိူဝ်းထၢမ်လႄႈ မိူဝ်းထၢမ်လႄႈ။ တွင်ႈတေလႆႈဢေႈ။ ပႆႇလႆႈႁူႉ ပႆႇထၢမ်လႄႈ မႃးထၢမ်ႁဝ်းလႃႈ။ ၵဝ်ၵေႃႈဢမ်ႇလႆႈဢေႈၼႆ ၵဝ်ၵေႃႈဢမ်ႇလႆႈ။ သူတေလႆႈ ၶိင်းလွႆ သူတေႁဝ်းမီးယူႇႁိုဝ်။ ပေႃးဢမ်ႇတၢႆ သူတေလႆႈႁႃႉ။ ၵူဝ်လုၵ်ႈလဵင်ႉႁႃႉ ဢမ်ႇလႆႈ။ ၼၼ်ႉတႄႉ ဢမ်ႇၸၢင်ႈဝႃႈၼႃႇ မီးတီႈပိူၼ်ႈပၼ်ပၼ် သူၵေႃႈ။ ၵမ်းၶႂ်ႈႁႃႉႁိုဝ်မႃး။ ၵမ်းတွၼ်ႈယဵၼ်ၼႃႇ ၵႂႃႇတိုၵ်းသုတ်းပၢႆလႄႈ ပေႃးမီးၼွၼ်ဝႃႈ ထၢမ်ၼမ်ႉယၢတ်ႇပၼ်ဢွၼ်ပၼ် လုၵ်ႈလဵင်ႉႁႃႉ ၵွမ်ႉႁတ်းၵေႃႈ ၼိုင်ႈသိၼ်ႇယဝ်ႉ။ ယႃႇဝႃႈၼႆဢေႈ ၵမ်းႁႆႈၵေႃႈ ဢမ်ႇၶႂ်ႈယိၼ်းမႃး။ ၵဝ်တေၵႂႃႇလႄႈ ၵဝ်တေၵႂႃႇလႄႈ ယႂ်ႇပၼ်ၵေႃႈ ၼိုင်ႈသိၼ်ႇ။ ၵဝ်တေမတ်ႉၵူၼ်းထၢမ်မီးသႂ်ႇထွင်ႇ မၼ်းၵေႃႈ ၵဝ်တေၵႂႃႇတူၺ်းၵႂႃႇ။ သိင်ႇၵေႃႈ ဢမ်ႇပႃးသင် ပႃးမေႃယၢင်ႈငုၵ်းလူင်းႁႂ်ႈလုၵ်ႉတူၺ်း လူင်းၵႂႃႇၵွႆးၵေႃႈမႆႈ ပတ်ႉၶိုၼ်ႈႁႂ်ႈသထေးၶဝ်မိူဝ်းဢွင်ႇ။ ၶဝ်ႈမႃးလႄႈ ၶဝ်ႈမႃးလႄႈ။ ဢေႃႈ ပီႈလွႆ ၶဝ်ႈမႃးလႄႈ ၶဝ်ႈလႄႈ။ ပီႈလွႆ ၶဝ်ႈမႃးလႄႈ ပီႈလွႆ ၶဝ်ႈမႃးလႄႈ။ ဢမ်ႇၸႂ်ႈ ပီႈလွႆ ၵႄႇႁူဝ်ဝၢၼ်ႈၼႆႉဝႃႈၶႃႈၼႆႉ။ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ ၶဝ်ႈမႃးလႄႈ ၶဝ်ႈမႃးလႄႈ။ ဢေႃႈ ႁွင်ႉၵေႃႈ ၶဝ်ႈႁႂ်ႈယဝ်ႉ၊ ႁွင်ႉၵေႃႈ ၶဝ်ႈႁႂ်ႈယဝ်ႉ။ ဢေႃႈ ၶဝ်ႈမႃးၶႃႈလႄႈ ၶဝ်ႈမႃး မႃးၸမ်ၸမ်ၶႃႈလႄႈ။ ဢေႃႈ ၶႂ်ႈယူႇၸမ်ၼႃႇၶႃႈ ၶမ်ႈၼႆႉတႄႉ။ လူင်ၼႆႉမႃးၶႃႈလႃႈ ၶမ်ႈၼႆႉ။ လူႇၵူႈမဵဝ်းၶႃႈယဝ်ႉ။ ပေႃးပၼ်လၢႆ ပေႃးလႆႈၶၢႆတႄႉ မႅၼ်ႈသိုဝ်ႉၶႃႈလႄႈၼေႃႈ။ လူႇမႃႉၶႃႈ လူႇဝူဝ်းၶႃႈ လူႇၵႂၢႆးၶႃႈ လူႇၵိူဝ်သၢႆးၶႃႈ ပၼ်ဢဝ်ၶဝ်ႈသၢၼ်ၶႃႈ လူႇၼမ်ႉသၢၼ်ၶႃႈ မၢၵ်ႇမူႉသႃႇၸေး ယူႇလႆႈယၢင်ႇသႄႈၶႃႈ လူႇငွႆး လူႇပဵတ်ႈၶႃႈ လူႇႁၢင်ႈၶႃႈ လူႇၽႂ်းဢီႇမဵတ်ႈ လူႇၸေႃႉၶႃႈ ၼၼ်ႉၵေႃႈ လူႇႁၢင်ႈၶႃႈ။ လူႇၵူႈမဵဝ်းၶႃႈယဝ်ႉ။ ၶိူင်ႈၶူဝ်းၸိူဝ်းၼၼ်ႉတႄႉ ပေႃးဝႃႈပၼ်လၢႆတႄႉ ပေႃးၶၢႆၶႃႈ မီးပႅတ်ႈ။ ၵိၼ်ၽၢင်မႃးၶႃႈ ၶမ်ႈၼႆႉ ဢဝ်ၶဝ် ဢဝ်လွႆ ဢဝ်ၶဝ် ဢဝ်လွႆၸေႇၶဝ်။ ဢေႃႈ ၶမ်ႈၼႆႉႁႃႉ ၶႃႈၵိၼ်မႃးၼႆႉ ၽၵ်းငႄႈႁႃႉၼႆႉ။ ၽၵ်းႁႃႉၵေႃႈ။ ၽၵ်းငႄႈႁႃႉ။ ၽၵ်းဢမ်ႇငႄႈႁႃႉၼႆ။ ဢေႃႈ။ ၽၵ်းႁၢင်ႈၵေႃႈ သိုဝ်ႉလွႆ ၽၵ်းႁၢင်ႈၵေႃႈ ဢၼ်တီႈလွႆၵႄႇၵိၼ်မႃးၼၼ်ႉၼႃႇ ၽၵ်းႁၢင်ႈၵေႃႈသူ။ ၽၵ်းဢမ်ႇငႄႈဝႃႈ သူၶႂ်ႈႁူႉ။ ၽၵ်းဢမ်ႇငႄႈ ပဵၼ်ၽၵ်းႁၢင်ႈသူဝႃႈ။ ၵဝ်ၵေႃႈဢမ်ႇႁူႉ ၵဝ်ဢီႈသင်ႁူႉ။ သူထၢမ်တူၺ်းလူး သူထၢမ်တူၺ်းလူး။ ၽၵ်းဢမ်ႇငႄႈၼႆႉ ဢမ်ႇတွၼ်ႈႁူႉပွၵ်ႈ။ သူထၢမ်တူၺ်းလူး ဢမ်ႇတွၼ်ႈႁၼ်ၼႆပွၵ်ႈ ၽၵ်းဢမ်ႇငႄႈၼႆႉ သင်ဢေႃႈ။ ၼၢႆးလွႆ သထေးၶဝ်ဝႃႈ ၶႂ်ႈႁူႉၽၵ်းဢမ်ႇငႄႈၶဝ်ဝႃႈ။ လႃႈလီႈလႃႈ ဢမ်ႇလႆႈၶႃႈလူး ၽၵ်းမီႇၼႆႉ။ မၼ်းယႃႇဝႆႉ ပေႃးဢမ်ႇလႆႈၵႃႈလႆႈႁူဝ်တႄႉ ပေႃးၶႂ်ႈလၢတ်ႈၶႃႈ။ ၼၢႆးလွႆဢိူၺ်း ၽၵ်းမီႇၼႆႉ ပေႃးဢမ်ႇလႆႈၵႃႈ ဢမ်ႇၶႂ်ႈလၢတ်ႈဝႃႈ။ ပၼ်ဢိူဝ်ႈ ပၼ်ဢိူဝ်ႈ သူၵေႃႈ ၶႂ်ႈလႆႈၶမ်းပၼ် 8,000 ၵႃႈ၊ ၶႂ်ႈလႆႈငိုၼ်းၵေႃႈ ပၼ်ၸွႆႉၼိုင်ႈလႄႈ၊ ပေႃးဝႃႈၶႂ်ႈလႆႈဝူဝ်းၵေႃႈ ပၼ်ႁေတူဝ်လႄႈ၊ ပေႃးဝႃႈၶႂ်ႈလႆႈၵႂၢႆးၵေႃႈ ပၼ်ႁေတူဝ်လႄႈ၊ ပေႃးဝႃႈၶႂ်ႈလႆႈၸၢင်ႉၵေႃႈ ပၼ်ႁေတူဝ်လႄႈ၊ ပေႃးဝႃႈၶႂ်ႈလႆႈမႃႉၵေႃႈ ပၼ်ႁေတူဝ်လႄႈ။ ၽၵ်းဢမ်ႇမီးႁဵတ်းႁူဝ်ၼႆ ဝႃႈႁိုဝ် ပဵၼ်ၽၵ်းဢီႈသင်ဢႃႈ။ ႁဝ်းၵူၼ်းမီးလူင် ပၼ်လႆႈဢိူဝ်ႈ။ ၼၢႆးသထေး ပၼ်လႆႈၶႃႈဝႃႈ ဢဝ်လွႆ ၵူၺ်းၵႃႈ မဵဝ်းလဵဝ်မဵဝ်းၼၼ်ႉ ဢၢႆႈၶႃႈလႆႈၼေႃႈ ပၼ်တင်းသဵင်ႈၶဝ်ၵမ်ႈဝႃႈ။ ၶႂ်ႈလႆႈၶမ်းပၼ် 8,000 ဝႃႈ၊ ၶႂ်ႈလႆႈငိုၼ်းပၼ်ၸွႆႉဝႃႈ၊ ၶႂ်ႈလႆႈမႃႉပၼ်တူဝ် ၶႂ်ႈလႆႈဝူဝ်းပၼ်တၢင်ႇၶႃႈဝႃႈ။ မိူဝ်ႈလဵဝ်ၼႆႉတႄႉ ဢဝ်ထႃႈ ဢထၢင်ႇ လုင်းလွႆႁဝ်းလၢတ်ႈပၼ်ၶႃႈ။ ၼၢႆးသထေး ၶႂ်ႈႁူႉၼႃႇတႄႉၶႃႈ ၽၵ်းမီႇ ၶႃႈၵေႃႈၶႂ်ႈႁူႉၶႃႈလႆႈ။ ၵေႃႈၶႃႈၶႂ်ႈႁူႉ ၶႂ်ႈယိူၼ်ႉလႆႈ မၼ်းမိူၼ်မႄႈယိင်းၶႃႈ။ မႄႈယိင်း ပေႃးၶဝ်ၶႂ်ႈႁူႉၼႆ ၵေႃႈၶဝ်ၶႂ်ႈၶီႈၶႃႈယဝ်ႉ ၵေႃႈဢိတ်း ၵူၺ်းၵႃႈ လၢတ်ႈပၼ်ၶႃႈလူး။ ၶႂ်ႈလႆႈမႃႉၶႃႈႁိုဝ်၊ ၶႂ်ႈလႆႈဝူဝ်းၶႃႈ ၶႂ်ႈလႆႈၵႂၢႆးၶႃႈႁိုဝ်၊ ၶႂ်ႈလႆႈၶူဝ်းၶႃႈႁိုဝ်။ ဢေႃႈ ၶူဝ်းၵေႃႈၶႂ်ႈလႆႈယူႇၶႃႈ ပႆတၢၼ်ႇၵႂၢႆး၊ ၵႂၢႆးၵေႃႈၶႂ်ႈလႆႈယူႇ ပႆတၢၼ်ႇဝူဝ်း၊ ၶူဝ်းၵေႃႈၶႂ်ႈလႆႈယူႇ ပႆတၢၼ်ႇၸၢင်ႉ၊ ၸၢင်ႉၵေႃႈၶႂ်ႈလႆႈယူႇ ပႆတၢၼ်ႇမႃႉ၊ မႃႉၼႆႉ ၶႂ်ႈလႆႈႁႂ်ႈပိူၼ်ႈမူတ်းၶႃႈ။ ဢေႃႈ ၶႂ်ႈလႆႈတူဝ်လႂ်ၵေႃႈဢဝ်ၶႃႈ။ လၢတ်ႈပၼ်ၶႃႈလႃႈ လၢတ်ႈပၼ်ၶႃႈလႃႈ။ ၶႂ်ႈလႆႈမႃးလဵၼ်ႈမႃးလၢႆးမႃးသၢႆၵႂႃႇပွႆႇပွင်ၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈမႃးလမ်မႃးလႅတ်ႇ မႃးလမ်မႃးသႅတ်ႇ မႃးတၢၵ်ႇလႅတ်ႇတင်းဝၼ်းၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈမႃးယၢင်ႈ ဢမ်ႇၼၼ်ၵေႃႈ ၶႂ်ႈလႆႈမႃးလမ် ၶႂ်ႈလႆႈမႃးလၢမ် ဢမ်ႇၼၼ်ၵေႃႈ ၶႂ်ႈလႆႈမႃးၵမ်ႇၶီႈၵႃ မႃးၵမ်ႇၶီႈမႃ မႃးၵႃလိူၼ်ၵဝ်ႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈတူဝ်ထဝ်ႈ ၶႂ်ႈလႆႈတူဝ်ၼုမ်ႇၶႃႈ။ ဢမ်ႇၼၼ် ၶႂ်ႈလႆႈမႃးပေႃႈ ဢမ်ႇၼၼ် ၶႂ်ႈလႆႈမႃးမႄႈ ၼင်ႇတေမိူဝ်းၽႄႈ တေဢဝ်တူဝ်လႂ်ၶႃႈလႃႇ။ ဢေႃႈ မႃးလဵၼ်ႈမႃးလၢႆးမႃးသၢႆၵႂႃႇၵူၺ်း ပွၵ်ႈလႆႈဝႆႉၵွၼ်ႇၶႃႈၵႂႃႇ။ မႃးလႃႇမႃးၵျူဝ်းၵျႃႇ မႃးၶုၼ်လိူင်ႇ ၸိူဝ်းၼႆႉၵေႃႈ ဝႆႉၼိုင်ႈၶႃႈၵႂႃႇ။ ဢၼ်ၶႃႈၶႂ်ႈလႆႈၼႆႉတႄႉ ၶႂ်ႈလႆႈမႃးယၢင်း ဢၼ်ႁၢင်ဢွၵ်ႇတၢင်းႁူဝ်ၼႃႇ။ ၶႂ်ႈလႆႈမႃးယၢင်း ဢၼ်ႁၢင်ဢွၵ်ႇတၢင်းႁူဝ်ဢႃႈ ၼၢႆးသထေး။ ၸွင်ႇႁႃမီးႁေတူဝ်ၵႃႈယဝ်ႉ။ မီး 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 မီး။ ႁႃမႃးမီးႁေတူဝ် ၶိင်းလွႆဢိူၺ်း။ မႃးယၢင်းဝႃႈ ႁၢင်ဢွၵ်ႇတၢင်းႁူဝ်ၼႆႉ။ မႃးယၢင်းတႃလမ်ႁႃႉ။ မႃးယၢင်းဢၼ်တႃလမ်ႁႃႉ။ တႃလမ်တႃလႅင်ဢွၵ်ႇၵၼ်ၼၼ်ႉ မၼ်းမီး လုင်းလွႆဢိူၺ်း။ မႃးယၢင်းဢွၵ်ႇတၢင်းႁူဝ်ၼႆႉ။ ႁဝ်းဝႃႈ ႁဝ်းမီးဝႃႈ မႃးယၢင်းႁၢင်ဢွၵ်ႇတၢင်းႁူဝ်ၼႆႉ။ လုင်းလွႆႁဝ်း ႁူႉၸၵ်းၶႃႈၵႃႈ မၼ်းပဵၼ်ၵုၵ်ႉမၼ်းၶႃႈၼၼ်ႉ။ သင်ဝႃႈပဵၼ်ႁၢင်မၼ်းႁိုဝ်ၸႂ်ႈၶႃႈ။ မၼ်းယၢမ်ႈမႃးၵုၵ်ႉယၢဝ်းၶႃႈ။ ဢၼ်ႁူမ်ႇပေႃးၽႅဝ်တႃၽႅဝ်သူပ်း ပေႃးမီးယူႇၶႃႈလူး ပဵၼ်ၵုၵ်ႉမၼ်းၶႃႈဢေႃႈၼၼ်ႉ လုင်းလွႆဢိူၺ်း။ မၼ်းၸႂ်ႈႁႃႉ ၵုၵ်ႉမၼ်းၼႆႉ မီးထႅင်ႈတီႈၵဝ်ၶႃႈ ဢမ်ႇမွၵ်ႇဢဝ်ၶႂ်ႈဢဝ်ၼၼ်ႉတႄႉ။ တႄႉ ႁၢင်ဢွၵ်ႇတၢင်းႁူဝ်တႄႉႁႃႉ။ ပဵၼ်ႁၢင်မၼ်းၶႃႈ။ ႁၢင်ယၢဝ်းဢႆႈၶႃႈႁိုဝ် ၵုၵ်ႉတႄႉ ဢမ်ႇယၢဝ်းၶႃႈႁိုဝ်။ ၵုၵ်ႉမၼ်းၼႆႉ မီးထႅင်ႈတီႈၵဝ်ၶႃႈ ဢမ်ႇမွၵ်ႇၶႃႈယဝ်ႉ။ ႁၢင်ၼႆႉ ၵဝ်ၶႃႈမွၵ်ႇလႆႈယူႇၶႃႈ။ တူဝ်ၼၼ်ႉႁႃႉယဝ်ႉ ဢၼ်ၶႂ်ႈလႆႈၼၼ်ႉၼႆႉ ပေႃးလႆႈတႄႉ မွၵ်ႇၶႃႈ ၽၵ်းမဵဝ်းၶႃႈၼႆႉ။ ႁၢႆႉ တူဝ်လႂ်ဢႃႈ မၼ်းၶွၵ်ႈလႂ်ဢႃႈ ၶိင်းလွႆ။ ၶွၵ်ႈတၢင်းႁွင်ႇႁႃႉ ၶွၵ်ႈတၢင်းတူၵ်းႁႃႉ ၶွၵ်ႈတၢင်းဢွၵ်ႇႁႃႉ ၶွၵ်ႈတၢင်းႁွင်ႇႁႃႉ ၶွၵ်ႈတၢင်းၸၢၼ်းၼၼ်ႉၼႆႉဢႃႈ။ မတ်ႉၶွၵ်ႈလႂ်ၶႃႈလႃႇ ဢၼ်လုင်းလွႆဢဝ်ႁၼ်ဝႆႉၼႆႉ။ တူဝ်မတ်ႉၵၼ် သိုပ်ႇယေးၶဝ်ႈၶႃႈ။ ဢေႃႈ ႁၢႆႉ ၸႂ်ႈဢႃႈ ၸႂ်ႈဢႃႈ ပေႃးၼၼ် ၵူၺ်းၵႃႈ လုင်းလွႆသထေး လုင်းလွႆၵႄႇထဝ်ႈဝႆႉၼေႃႈ။ ၶႃႈတႄႉ ၶႃႈထဝ်ႈၶႃႈ။ လၢၼ်ၵဝ်ၶႃႈ လုၵ်ႈလဵင်ႉၵဝ်ၶႃႈ ယင်းၼုမ်ႇၶႃႈ ယင်းဢမ်ႇယူႇမိူဝ်းတူၺ်းလႄႈ ႁိူၼ်းၵဝ်ၶႃႈၼႆႉ လုၵ်ႈလဵင်ႉၵဝ်ၶႃႈ ဢၼ်ၶႃႈလႆႈၼႆႉ ဢႃႇၸုၵတႃႇၶႃႈ။ တီႈၸေးမၼ်း မီးသင်ၵူၺ်းၵူၺ်းၶႃႈလႃႇ တွၼ်ႈတႃႇတေလဵင်ႉလုၵ်ႈလဵင်ႉမေးၼႆႉ။ မီးမိၼ်းၵႂၢႆးတူဝ်ၶႃႈဝႃႈ။ မီးသင်ၶႃႈၵေႃႈ။ မိၼ်းၵႂၢႆးတူဝ်ၶႃႈ။ ဢလူဝ်း တီႈၸေးမီးမိၼ်းၵႂၢႆးတူဝ် သမ်ႉမႃးၶႂ်ႈလႆႈမေးၼႆႁိုဝ်။ ထၢမ်လူး သူတွင်းၸႂ်လီႁႃႉ လုၵ်ႈလဵင်ႉဢႃႉ။ ၼၢႆးသထေးဝႃႈ တွင်းၸႂ်လီၼႆဝႃႈ ဢၼ်ပဵၼ်လုၵ်ႈလဵင်ႉ ပေႃႈၵႄႇႁဝ်းၼႆႉ ၼႆဝႃႈ။ လီႁႃႉ။ ဢၢႆႈၼႆႉၼႆႉ ဢမ်ႇပွင်ႇ ဢမ်ႇလႃႇ ဢမ်ႇဢႃႇၵႃႇႁႃႉ။ မဵတ်ႉတႃႇၽဵင်ႇဝႃႈ မဵတ်ႉတႃႇၽဵင်ႇၶႃႈယဝ်ႉ။ တေႃႇၵႂႃႇၶီႈယမ်ႉၼိုင်ႈၶႃႈယဝ်ႉ ၼွင်ႉၼၢင်းလီၼႆႉ။ ၼၢႆးသထေး ဢီႈသင်သူ။ လုၵ်ႈလဵင်ႉမၼ်းၼႆႉ ၸႂ်လီၼႃႇဝႃႈသူ။ မဵတ်ႉတႃႇၵေႃႈၽဵင်ႇၼႃႇဝႃႈ တေႃႇၵႂႃႇၶီႈယမ်ႉၼိုင်ႈဝႃႈ တေႃႇသူတေပဵၼ်လႆႈသူ။ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ။ ပေႃးၶီႈၶႂ်ႈယမ်ႉၼိုင်ႈ ၵမ်းလဵဝ်ၶဝ်ၼႆႉ။ ၼႆႉၸႂ်လီၼႃႇဝႃႈ လွင်ႈတၢင်းၸႂ်လီတႄႉ ၸိူင်ႉၼႆၼႆၵႂႃႇ။ ပေႃးပၼ်ၵေႃႈပၼ် ၸႂ်ႈႁိုဝ်။ ၼႆႉတႄႉ တီႈမိုဝ်းသူလူး။ ပေႃးဝႃႈဢမ်ႇပၼ် မဵဝ်းၶဝ်ႁၼ်ၵၼ်ၼႆႉ ၶဝ်ၸင်ႇၸႂ်ႉမႃးထၢမ်သူဝႃႈ ပေႃးဝႃႈပၢၼ်မိူဝ်းၼႃႈမႃး မိူဝ်ႈၵႂႃႇၵေႃႈ ပေႃးမႃးသွင်ၵေႃႉ သမ်ႉၶႂ်ႈလဵင်ႉထႅင်ႈ။ မၼ်းယၢပ်ႇၸိူင်ႉၼႆ ပေႃးတၼ်းတေဝႃႈ မႄႈယိင်းတၼ်းတေဢဝ်ၽူဝ်လႄႈ ဢမ်ႇပႅတ်ႈၵၼ်ၵေႃႈလီယူႇ၊ ၵူၼ်းၸၢႆးတၼ်းတေဢဝ်မေးလႄႈ ဢမ်ႇၽိတ်းၵၼ်ၵေႃႈ ၸၢင်ႈလီယူႇ။ ၼၼ်ႉတႄႉ ဢမ်ႇလႅင်းၶႃႈ၊ ပၼ်ၵေႃႈပၼ်ၵႃႈ။ လုၵ်ႈႁဝ်းတႄႉတႄႉၵေႃႈ ဢမ်ႇၸႂ်ႈ၊ လၢၼ်ႁဝ်းတႄႉတႄႉၵေႃႈ ဢမ်ႇပဵၼ်၊ လၢၼ်ႁဝ်းတႄႉတႄႉၵေႃႈ ဢမ်ႇၸႂ်ႈလူင်၊ ႁဝ်းၵႂႃႇၸဵဝ်းမႃးလဵင်ႉလႆႈ 11 ပီၵူၺ်းၼင်ႇ။ တၢင်းႁိုင်မၼ်း မိူဝ်ႈဢဝ်မႃး 6 ၶူပ်ႇ မႃးဢဝ်လဵင်ႉလႆႈ 11 ပီယဝ်ႉ ဢသၢၵ်ႈလႆႈ 17 မႃးႁဵတ်းၵၢၼ်ငိုၼ်းႁဝ်း ၵွင်တၢၼ်ႇပီႇယူႇ၊ မၼ်းၵိၼ်ၼိုင်ႈတၢၵ်ႇၵေႃႈ ႁဵတ်းၼိုင်ႈတၢၵ်ႇၵွင်ပီႇယူႇ၊ မၼ်းၵိၼ်ၼိုင်ႈတၢၵ်ႇ ႁဵတ်းၼိုင်ႈပွၵ်ႈၵွင်တၢၼ်ႇပီႇယူႇ။ ၸၢင်ႈပဵၼ် ၶႂ်ႈႁူႉၼႃႇယဝ်ႉဝႃႈ ၽၵ်းၵႃႈမႄႈၼၼ်ႉ ပၼ်ယဝ်ႉ ပၼ်ယဝ်ႉ ပၼ်ယဝ်ႉ။ ၼၢႆးသထေးပၼ်ၶဝ်ဝႃႈ လၢတ်ႈပၼ်ၶႃႈလႃႈ ၽၵ်းမႄႈၼႆႉ ၽၵ်းၶႃႈ။ ဢေႃႈ မႄႈယိင်းၼႆႉတႄႉ ၽၵ်းမႄႈလႅၵ်ႈဢဝ်ႁႃႉၼေႃႈ။ ၸႂ်ႈႁိုဝ် ထူဝ်းလႅၵ်ႈမၢတ်ႈႁိုဝ်။ ဢမ်ႇထူဝ်း ဢမ်ႇထူဝ်း ဢမ်ႇပဵၼ် ဢမ်ႇပဵၼ်။ ၶဝ်ဝႃႈတႄႉၵေႃႈ ၶဝ်ပၼ်ႁူဝ်တႄႉသႄႈ။ ဢေႃႈ ၽၵ်းမႄႈၼႆႉ မၼ်းပေႃးၶိုၵ်ႉၼေႃႈၶႃႈ ဢေႃႈၶႃႈ ၶိင်းမႃးၶမ်ႈၼႆႉ ပဵၼ်ၽၵ်းပိုၵ်ႉၶႃႈဢေႃႈ၊ ပဵၼ်ၽၵ်းပိုၵ်ႉၶႃႈဢေႃႈ၊ ပဵၼ်ႁူဝ်ၽၵ်းပိုၵ်ႉၵႅင်ၶႃႈဢေႃႈ။ ၸိုဝ်ႈဝႃႈမႄႈၶႃႈလႃႈ။ မၼ်းမႄႈၸင်ႇဝႃႈ ပိုၵ်ႉဢဝ်ၼၼ်ႉၶႃႈယဝ်ႉ။ ပေႃးမၼ်းမႄႈၸင်ႇပိုၵ်ႉဢဝ်ၶႃႈ။ ဝူဝ်းမႄႈၵေႃႈပိုၵ်ႉၶႃႈဢေႃႈ၊ ၵႂၢႆးမႄႈၵေႃႈပိုၵ်ႉၶႃႈဢေႃႈ၊ မႄႈယိင်းမႄႈၵေႃႈပဵၼ်ပိုၵ်ႉၶႃႈဢေႃႈ။ ၸူမ်းယဝ်ႉ ၸူမ်းယဝ်ႉ ၸဵင်ႇသထေးႁႃ ၸူမ်းလီလီယဝ်ႉ ၵမ်းၼႆႉ။ ၼႂ်းသူၼ်ႁႃးတၢင်းႁွင်ႇ ၸွင်ႇပဵၼ်ၽၵ်းပိုၵ်ႉတၢင်းသူၼ်ၼေႃႈ ၸင်ႇႁၢမ်ႈၶုၵ်းၸႂ်လႆႈ ၸင်ႇႁၢမ်ႈၶုၵ်းၸႂ်လႆႈ။ ၼေႃႈ သူၼေႃႈ ၶိုၵ်ႉဝႃႈၶိုၵ်ႉ ၽိူဝ်ႇမႃးၸူမ်းၽၵ်းပိုၵ်ႉၵေႃႈ ၽၵ်းငႄႈဝႃႈၼႆ။ ၽၵ်းငႄႈၼၼ်ႉၶႃႈၼႃႇ မၼ်းၽၵ်းပိုၵ်ႉၶႃႈဢေႃႈ။ ဢေႃႈ ၼေႃႈ ၽၵ်းငႄႈၼၼ်ႉ ၽၵ်းပိုၵ်ႉ။ ဢဝ်မိူဝ်းၶႃႈလႃႈ ဢဝ်မိူဝ်းၶႃႈလႃႈ ဢဝ်မိူဝ်းၶႃႈလႃႈ။ ဢေႃႈ မီးၼႄႇမီးၵိူဝ် မီးႁေႃႇမီးၸွင်ႇ ႁၢင်ႈတွတ်ႇလႆႈၶႃႈဢေႃႈ။ ဢဝ်ၵႂၢမ်းတွတ်ႇႁႃၵၼ်ၵေႃႈလႆႈၶႃႈယဝ်ႉ။ ထႃႈဝႃႈၼႆဝႃႈ ၵိူဝ်ႁဝ်းၵၼ်လႆႈၼႆႉ ၵိၼ်ပေႃးလိူဝ် ၵိူဝ်ၵိၼ်ပေႃးဢမ်ႇသဵင်ႈၶႃႈယဝ်ႉ။ သထေးလူင် ဢဝ်မိူဝ်းၶႃႈလႃႈ။ ယွၼ်းၼေႃႈ ယွၼ်းႁႂ်ႈၼႆ ယွၼ်းဢဝ်မိူဝ်းယဝ်ႉၶႃႈၼေႃႈ။ ဢဝ်မိူဝ်းၶႃႈလႃႈ။ ၵေႃႉၶႂ်ႈလႆႈၵေႃႈ ပႂ်ႉမွင်းဢၢႆႈၼေႃႈ၊ ၵေႃႉၶႂ်ႈလႆႈၵေႃႈ ၶႂ်ႈမိူဝ်းႁႂ်ႈ ၶႃႈမိူဝ်းၼႃႇၼေႃႈ။ ဢေႃႈ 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 ႁဵတ်းဢၼ်ၸူဝ်းမိူဝ်းၶႃႈလႃႈ။ လူင်းၵႂႃႇတႄႉယဝ်ႉ။ ႁိူၺ်း လၢၼ်ၼၢင်းဢႃႈ။ လပ်းယဝ်ႉႁႃႉလုင်း။ ဢေႃႈ လပ်းၵေႃႈလပ်းယဝ်ႉ ၶိုၼ်းတိုၼ်ႇယဝ်ႉၶႃႈ ပေႃႈလုင်းဢိူၺ်း။ တူပ်းၶူဝ်းလႄႈ ပၢႆႈၼႃႇလုင်း၊ တူပ်းၶူဝ်းလႄႈ ပၢႆႈၼႃႇလုင်းဝႃႈ။ ပၢႆႈႁၢင်ႈၶႃႈ။ ပၢႆႈဢိူဝ်ႈ။ ၼမ်ႉဢမ်ႇၶုၼ်ႇ ၸိုင်ဝႃႈ ပႃႈမႄႈမူင်းမဝ်း မိူင်းဢုင်ႇသုၵ်းဢွၼ်ႇၵဝ် တေတူပ်းၶူဝ်းၽႂ်ႁဵတ်းသင်ၶႃႈ၊ တေတူပ်းၶူဝ်းပႃႈႁဵတ်းသင်။ ၼမ်ႉဢမ်ႇၶုၼ်ႇ ပႃႈၶႂ်ႈမဝ်းၵေႃႈ တေမဝ်းၵႂႃႇ၊ မိူင်းဢုင်ႇသုၵ်းဢွၼ်ႇၵဝ် တူပ်းၶူဝ်းပၢႆႈၸွမ်းၵဝ် ပိူၼ်ႈဢဝ်ၵဝ် တေဢဝ်မႃးလႆႈ မႃးလႆႈ ႁဵတ်းတႄႉလႆႈ။ တူပ်းၶူဝ်း ယိၼ်းယွၼ်းၼင်ႇၶႃႈၼႆ ပေႃႈလုင်း။ ၵဝ်ယွၼ်းလူင်းမႃးယဝ်ႉ ယွၼ်းလူင်းမႃးယဝ်ႉၼႆ ယွၼ်းလႆႈယဝ်ႉယဝ်ႉ။ ဢေႃႈ ယွၼ်းထႅင်ႈၶႃႈယဝ်ႉ။ ၵမ်းၵႂႃႇယွၼ်းၵႂႃႇ ႁႂ်ႈဢၢႆမႃးယွၼ်းဢဝ်ၵႂႃႇ ၸႃႉပဵၼ်သင်ဢႃႈ။ ဢေႃႈ ပၼ်ၼႃႈၶၢင်ႈလီလီ ဢမ်ႇၸႂ်ႈလမ်ႁဝ်းၶႃႈယဝ်ႉ။ ၸႂ်ႈလမ်သင် ၸႂ်ႈလမ်သင် မႃး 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 မိူဝ်းၵမ်းလဵဝ် ပတ်ႉဢွၵ်ႇမႃးမႃး။ ဢၢႆႈၼွႆႉ။ ဢေႃႈ။ မႃးလပ်းႁႃႉ။ လပ်းမိုဝ်း လပ်းမိုဝ်းၶႃႈ တင်းၶိုၼ်းဢမ်ႇလိုမ်းတူဝ်ၶႃႈ။ ႁိူဝ်ႉ။ ဢီႈသင်ၶႃႈ။ မႃးဢဝ်လႄႈ။ ဢဝ်ဢီႈသင်ၶႃႈ။ ဢဝ်သႅင်ဢိူဝ်ႈ မႃးၵေႃႈ။ သႅင်ဢီႈသင်ၶႃႈ။ သႅင်မူႇလူႇလႃႇဢိူဝ်ႈ။ သႅင်မူႇလူႇလႃႇၶႃႈၼႆ။ ဢမ်ႇဢဝ်ၶႃႈ။ မႃးဢဝ်တႄႉႁႃႉ။ ဢဝ်ဢီႈသင်ၶႃႈ။ သႅင်ၸၢႆးၶႃႈဢိူဝ်ႈ။ ဢမ်ႇဢဝ်ၶႃႈ။ မႃးဢဝ်တႄႉတႄႉႁႃႉ။ ဢဝ်ဢီႈသင်ၶႃႈ။ သႅင်လုၵ်ႈသႅင်မေး။ ဢူဝ်း ဢဝ်ၶႃႈ ဢဝ်ၶႃႈ ဢဝ်ၶႃႈ။ ၵၢၼ်ၵိၼ်ဢွၵ်ႇမႃး မႃးႁႄႉ။ ဢၢႆႈ ၵဝ်ပၼ်မႂ်း မိူဝ်ႈၵႆႈႁႅင်း မႂ်းဢမ်ႇဢဝ်။ ဢၼ်လႂ်ၶႃႈ။ မိူဝ်ႈၵႆႈဝႃႈ သႅင်မႃးလူႇလႃႇၼေႃႈ မႂ်းဢမ်ႇဢဝ်လႃႈ။ ၼႆႉၸိုင် ပႆႇဢဝ်သမ်ႉ ဝႃႈလူႇလႃႇၶႃႈ ၸင်ႇဢဝ်ဢီႈသင်ၶႃႈ။ မိူဝ်ႈၵႆႈဝႃႈ သႅင်ၸၢႆးၶႃႈလူး။ သႅင်ၸၢႆးၶႃႈၵေႃႈ မၼ်းသမ်ႉသုင်ႁႂ်ႈၶႃႈ ၶႃႈယူႇ မၼ်းမူၼ်ႈ ပဵၼ်တီႈၶႃႈမူၼ်ႈ ၶႃႈမူၼ်ႈဢွၵ်ႇဢဝ်ၶႃႈယူႇ။ ၵူဝ်မႃးၶီႇၶေႃးၶႃႈ ဢဝ်ၶႃႈ ဢဝ်ၶႃႈ။ ဢၼ်ၸဝ်ႈဝႃႈ သႅင်လုၵ်ႈသႅင်မေးၼႆႉ ဢဝ်ၶႃႈဢိူဝ်ႈ။ ဢဝ်လႄႈ ဢဝ်လႄႈ။ ဢဝ် ပီႈပေႃႈလဵင်ႉႁဝ်းၼႆႉၶႃႈၼေႃႈ၊ ႁဝ်းပေႃးပဵၼ်ႁိူၼ်းပဵၼ်ယေး၊ ၼၢင်းၵေႃႈပဵၼ်မေး ပီႈၵေႃႈပဵၼ်ၽူဝ်၊ ႁဝ်းပေႃးသူးၼူၵႂႃႇဝၼ်းတႃႇမိူဝ်းၼႃႈ ထႃႈၶၢဝ်းပၢႆသေၵမ်းတီႈၶႃႈၼေႃႈ။ လဵဝ် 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 လဵဝ်။ ဢဝ်ၶိုၼ်းမိူဝ်းပႅတ်ႈဢဝ်ႁေ ၵမ်းၶိင်းယူႇ ၶိုၼ်းမိူဝ်းမႄႈႁႅမ်ထၢမ်ဢႃႈ၊ ၸွင်ႇလႆႈႁိုဝ်ၶိင်းလႆႈ။ လႆႈ မႂ်းၶႂ်ႈတၢႆလႃႈ။ သူၵေႃႈလႆႈဢႃႈ၊ လုၵ်ႈလဵင်ႉႁႃႉ ၵေႃႈဝႃႈ လႆႈၽႅဝ်မၼ်းတႄႉ။ ယၢမ်းလႂ်ဝႃႈ ပိူၼ်ႈတႃႇထၢမ်သူလႄႈ မၼ်းၶႂ်ႈတၢႆ မၼ်းၶႂ်ႈတၢႆဝႃႈ ပီႈၵေႃႈ။ ၵေႃႈမိူဝ်ႈၵႆႈၵေႃႈဝႃႈ ၵဝ်ၵူဝ်ဢမ်ႇလႆႈ ႁိုဝ်တေလႆႈ ၵဝ်ယင်းမီးယူႇ သူၶႂ်ႈမႃးလႆႈလႃႈ။ ၵမ်းသိုပ်ႇၵမ်းၵေႃႈဢမ်ႇလိုမ်းလူး။ ၵွႆးၵူဝ်ဢမ်ႇလႆႈတွပ်ႇမၼ်းပိူၼ်ႈၼႃႇ ဢေႈ ထဝ်ႈၵေႃႈဢမ်ႇထဝ်ႈပႅတ်ႈလၢႆ။ ပေႃးထဝ်ႈပႅတ်ႈလၢႆ မီးလွင်ႈႁင် ထဝ်ႈလႆႈၶွၼ်ႇၼႆၼႃႇ မၼ်းၵေႃႈ။ ၸူဝ်ႈ ဢဝ်မဵၼ်ႈၶိုၼ်ႈမိူဝ်းမႃး ယဝ်ႉ ၵမ်းၼႆႉ ၶုၼ်လႄႇမၢင်ႇသႃႇပႃး ဢၼ်မီးမေးၵေႃႈ လႆႈတင်ႈၵဝ်ႈၽူမ်သေ ယွႆႉယွၼ်ႇယဝ်ႉ။ ၵမ်းၼႆႉ ၶိုၼ်းၼႃႈထူပ်းၼႅၼ်ႈ ၶိုၼ်းၼႃႈထူပ်းၼႅၼ်ႈ သဵတ်ႈၸႃႇၸဝ်ႈပၢၼ်ၵွၼ်ႇ ႁိုဝ်ၸၢင်ႈတိင်ႇလွႆတူဝ် တိတ်းတွႆႇၼွႆႉ။ ဢလွင်းၵေႃႈ ၸုင်ဢဝ်ၶိုၼ်း မိူဝ်ႈၼင်ႇဝႆႉ ၼွင်ႉယိင်း ဢေႃႈ ၼွင်ႉယိင်း ယၢမ်ႈမီးၽူဝ်ပီႈ မီးႁႄႉ ပေႃႈၶႃႈတီႈဢိူဝ်ႈ။ ၵူၺ်းၵႃႈ ပီႈမီးၵႂၢမ်းသွင်သၢမ်ၶေႃႈ ပီႈတေလၢတ်ႈၼႄသၽေႃးၼွင်ႉ ၸွင်ႇတေထွမ်ႇၵႂၢမ်းပီႈ။ ဢေႃႈ ထွမ်ႇဢေႃႈ ထွမ်ႇဢေႃႈ။ ပေႃးဢမ်ႇထွမ်ႇၵႂၢမ်းပီႈ ႁဝ်းတေထွမ်ႇၵႂၢမ်းၽႂ်ၶႃႈ။ တင်းၸႂ်တင်းတူဝ် သူတေမႃးဢဝ်ပီႈႁဵတ်းၽူဝ်ၶႃႈ ယိင်ႈတိုၵ်ႉၵႂႃႇဝၢင်းတႂ်ႈသူသဵင်ႈသဵင်ႈ ၶႃႈယဝ်ႉ လၢတ်ႈပၼ်ၶႃႈလူး။ ၵၢၼ်ၼၢင်းယိင်းၼႆႉ ပီႈဝႃႈ ၵၢၼ်ၼၢင်းယိင်းၼႆႉ ႁဵတ်းၼင်ႇမႅဝ်း သူယႃႇပေႁဵတ်းၼင်ႇမႅဝ်းၼႃႇ၊ ႁဵတ်းၼင်ႇၵႆႇ ယႃႇပေႁဵတ်းၼင်ႇၵႆႇၼႃႇ၊ ႁဵတ်းၼင်ႇမႃ သူယႃႇပေႁဵတ်းၼင်ႇမႃၼႃႇ။ ပီႈဝႃႈ ၸဵၼ်းၸႃးလီလီ ပီႈ။ ဢေႃႈ ၸဵၼ်းၸႃးတႄႉ ၸဵၼ်းၸႃးၶႃႈ ပီႈ။ ပီႈလၢတ်ႈၵေႃႈ ၶႃႈယင်းဢမ်ႇႁူႉၶႃႈယိူင်ႈ။ ႁဵတ်းၼင်ႇမႅဝ်းဢႃႈ ယႃႇပေႁဵတ်းၼင်ႇမႅဝ်းဢႃႈ ပဵၼ်ဢီႈသင်ၶႃႈလႃႇ။ ႁဵတ်းၼင်ႇမႃ ယႃႇႁဵတ်းၼင်ႇမႃ ဢီႈသင်ၶႃႈလႃႇ။ ႁဵတ်းၼင်ႇၵႆႇ ယႃႇႁဵတ်းၼင်ႇၵႆႇ ဢီႈသင်ၶႃႈလႃႇ ပီႈဢိူၺ်း ၶႃႈဢမ်ႇႁူႉ။ ဢေႃႈ ပေႃးပႆႇႁူႉ ပီႈတေလၢတ်ႈ ပီႈ။ ႁဵတ်းၼင်ႇမႃ ယႃႇႁဵတ်းၼင်ႇမႃ။ ပေႃးဝႃႈၼႆၸိုင် ႁိူၼ်းႁဝ်းၼႆႉ ႁႂ်ႈလႆႈၵႆႉပတ်း မိူၼ်ၸိူင်ႉႁၢင်မႃ ၵႃႈၵႆ ၵႃႈၵႆ၊ ယႃႇပေပၼ်မၼ်းႁူၵ်ႉ။ ပဵၼ်မႃ ႁႂ်ႈလႆႈၸွမ်းႁိူၼ်း၊ ပဵၼ်မႃ ႁႂ်ႈလႆႈၶႅၼ်ႁိူၼ်း။ ယႃႇပေႁဵတ်းၼင်ႇမႃ၊ ယႃႇပေၵႂႃႇႁဝ်ႇႁိူၼ်းပိူၼ်ႈ၊ ယႃႇပေၵႂႃႇၵႅတ်ႇၶႄႁိူၼ်းပိူၼ်ႈ၊ ယႃႇပေယႃႉယႃႉၵႂႃႇႁိူၼ်းပိူၼ်ႈ။ ၵမ်းၵမ်း ယႃႇၵႂႃႇႁိူၼ်းႁွင်ႇ၊ ယႃႇၵမ်းၵႂႃႇ ယႃႇလႅၼ်ႈၵႂႃႇ ယႃႇပေၵႂႃႇႁဝ်ႇႁိူၼ်းၸၢၼ်း။ ပေႃးႁဵတ်းၸွမ်းၼင်ႇမႃ မႄႈၼွင်ႉလူမ်းယၢၼ်း ဢမ်ႇပဵၼ် ဢမ်ႇပဵၼ်။ ႁဵတ်းမႃၵေႃႈ မိူဝ်ႈယႃႇႁဵတ်းၼင်ႇမႃ၊ ႁဵတ်းၼင်ႇမႃတွင်းႁိူၼ်း၊ ႁဵတ်းၼင်ႇမႃတွင်းၸဝ်ႈတွင်းၽူဝ်။ ပေႃးၽူဝ်ၶိုၼ်ႈမႃးၵေႃႈ ႁပ်ႉထူင်ပႃး ႁဵတ်းၸိူင်ႉၼႆ ၼၢင်း ပီႈ။ မႃၼႃမၢင်တူဝ်ၼႆႉ မၼ်းတွင်းႁိူၼ်း မၼ်းၵႂႃႇၵူႈတၵ်းၵူႈတီႈၼႆ ၼၢင်း ပီႈ ယႃႇပေႁဵတ်းၼင်ႇမႃ ဝၼ်းၼၼ်ႉ ယႃႇပေႁဵတ်းၼင်ႇမႃ မႃလိုမ်းႁိူၼ်း၊ ႁႂ်ႈႁဵတ်းၼင်ႇမႃတွင်းႁိူၼ်း။ ဢေႃႈ ၸွမ်းၶႃႈယဝ်ႉ။ ႁဵတ်းၼင်ႇၵႆႇမႃး ႁဵတ်းၼင်ႇၵႆႇၶႃႈလူး။ ႁဵတ်းၼင်ႇၵႆႇၼႆႉ ယႃႇၼွၼ်းၸဝ်ႉ၊ ႁႂ်ႈလုၵ်ႉၸဝ်ႉ၊ ႁႂ်ႈၵႆႉၵႆႉ။ ၵႆႇၼႆႉ တူဝ်လဵၵ်ႉၵိၼ်ၵေႃႈ တူဝ်လဵၵ်ႉၶႄႇ၊ တူဝ်ယႂ်ႇၵိၼ်ၵေႃႈ တူဝ်ယႂ်ႇၶႄႇ။ ဢမ်ႇလိူဝ်ၶဝ်ယူႇၼႂ်းပဵတ်ႈၶဝ်ႈသၢၼ် ၶဝ်ယင်းၶႄႇႁႂ်ႈလႆႈၵိၼ်။ သၵ်းၵိၼ်မဵတ်ႉလႂ် တေႁႂ်ႈပိူင်ႈၶဝ်ႈဢမ်ႇပိူင်ႈ။ ၵွပ်ႈၼႆလႄႈ ဢဝ်တၢင်းၵႆႉၶဝ်ဝႃႈ ၶဝ်ၵႆႉ ၵူၼ်းႁဝ်းၼႆႉ ပေႃးၵႆႉ ဢမ်ႇဢိုပ်းၵိၼ်ၼၢင်း ပီႈဝႃႈ။ ႁဵတ်းၼင်ႇၵႆႇ ႁႂ်ႈလႆႈၵႆႉ၊ ယႃႇပေႁဵတ်းၼင်ႇၵႆႇ ယႃႇပေၼွၼ်းၸဝ်ႉ ၼႆႉ ယႃႇပေၵိၼ်မူင်ႈၵိၼ်မႅင်းၼႃႇ။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်းလူး။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်း ဝႃႈၸမ်ႉ ဢိင်တြေႇသမႃႇထိ လွင်ႈၵႂႃႇလွင်ႈပႆ ႁႂ်ႈမိူၼ်မႅဝ်း။ ပႆယွမ်ႈယွမ်ႈ ပႆယႅမ်ႈယႅမ်ႈ ၵႂႃႇတႅမ်ႈတႅမ်ႈ ၵႂႃႇပၢၵ်ႇၼႃႈမႃးတႃ ၽူႈထဝ်ႈၽူႈၵႄႇ ႁႂ်ႈမိူၼ်မႅဝ်း။ ႁိူၼ်းႁဝ်းၼႆႉ ဢဝ်ၵႅပ်ႈႁဵတ်းၵၢင်ႈ ၵွႆးပႆၵွႆးယၢင်ႈ မၼ်းၸင်ႇဢၢပ်ႈပဵၼ်ၼၢင်းယိင်း။ ပေႃးဢဝ်ၵၢင်ႈႁဵတ်းၵႅပ်ႈ မၼ်းလႅပ်ႈၼၢင်းယိင်း ဝႅၼ်ၶူဝ်းဝႅၼ်ၶႃႈ မၼ်းၸႃႉၵႃႈႁိုဝ်။ ၼႂ်းလေႃးၵၵၢၼ်သၢမ်ပႃးၼႆႉ မုၼ်ၸဝ်ႈမဵဝ်းၼိုင်ႈ ဢမ်ႇလီပႆၵွႆး၊ ၶုၼ်မဵဝ်းၼိုင်ႈ ဢမ်ႇလီပႆၵွႆး၊ ၼၢင်းယိင်းဢွၼ်ႇၵေႃႉၼိုင်ႈ ဢမ်ႇလီၵႂႃႇလႄႇၵွႆး။ ၼႆႉၵေႃႈ တွင်းလီလီ။ မႅဝ်းတူဝ်ၼိုင်ႈ ပေႃးသူႁဵတ်းတိင်ႉၼင်ႇတူဝ်မႅဝ်း ပေႃးၼႆ ဢမ်ႇၸႂ်ႈ။ ယႃႇပေႁဵတ်းတူဝ်မႅဝ်းၵေႃႈ ဢမ်ႇၸႂ်ႈ။ မႅဝ်းၼႆႉ ၽႂ်ၶိုၼ်ႈႁိူၼ်းမႃးၵေႃႈ ၽႂ်ႁွပ်ႇၵေႃႈ ဢမ်ႇၶူပ်းၽႂ်။ ပေႃးသူသမ်ႉဝႃႈ ႁႂ်ႈႁဵတ်းၼင်ႇမႅဝ်း ၽႂ်ၶိုၼ်ႈႁိူၼ်းမႃးၵေႃႈ ပၼ်ႁွပ်ႇႁႂ်ႈတၵ်းၼႆ ႁဝ်းသမ်ႉဢမ်ႇၽွမ်ႉ။ ဢၼ်ႁဝ်းဢမ်ႇၽွမ်ႉၼႆႉ ၸိူင်ႉၼႆ ၼၢင်း ပီႈဝႃႈ။ မႅဝ်းၼႆႉ မၼ်းမိုတ်ႈၵူႈၵေႃႉ မၼ်းၶူပ်းၽႂ် ၽႂ်ႁွပ်ႇႁႂ်ႈတၵ်း ၵွင်ၼွၼ်းတိၵ်းတိၵ်း။ ပေႃးသူသမ်ႉဝႃႈ ၵေႃႈႁဝ်းႁဵတ်းတိင်ႉမႅဝ်း သူၼႆၵေႃႈ ႁၼ်ၽႂ်ၶိုၼ်ႈမႃး ၼွၼ်းႁႂ်ႈတၵ်းလႆႈ တိၵ်းတိၵ်း ႁဝ်းဢမ်ႇၽွမ်ႉၵေႃႈၼႃႇ။ လွင်ႈၵၢၼ်လွင်ႈပႆၼႆႉ ႁႂ်ႈမိူၼ်မႅဝ်း။ ဢႃႇယုဢသၢၵ်ႈ ႁႂ်ႈမိူၼ်မႅဝ်း ၼႃႇ ပီႈဝႃႈ။ ၵွႆးၵႃႈ ပေႃးလႆႈမိုတ်ႈမိုဝ်းပိူၼ်ႈၵူႈၵေႃႉ ၸိူင်ႉမႅဝ်း သမ်ႉဢမ်ႇၽွမ်ႉၵေႃႈၼႃႇ။ တွင်း တွင်းဝႃႈ တွင်းယဝ်ႉ ၵႂၢမ်းလီ ၵႂၢမ်းၵႂၢင်ႈ ၵႂၢမ်းသွၼ်သွင်ႁူ ၵႂၢမ်းဢၼ်ဢီးလူၸႂ်ၵၼ် ၼႄပၼ်ၼၢင်းမေး ၵၢၼ်ႁိူၼ်းၵၢၼ်ယေး ၸွႆႈသႅင်ႇဢေးၵျူဝ်းၵႂႃႇ ယႃႇပေမႆႈၸႂ်ၶႃႈ ယႃႇပေမႆႈၸႂ်ၶႃႈ။ ႁဵတ်းၼင်ႇသုၼၵ်ႉၶႃ ယႃႇယိူင်ႈသုၼၵ်ႉၶႃ ၵဝ်ၶႃႈၼၢင်းတွင်း။ ႁဵတ်းၼင်ႇၵႆ ယႃႇပေႁဵတ်းၼင်ႇၵႆၵေႃႈလႆႈ လွင်ႈသဵတ်ႈၸႃႇသူၼွင်ႉ ယင်းပိုင်ႈလိုမ်းယဝ်ႉ။ ႁဵတ်းၼင်ႇမႅဝ်း ယႃႇႁဵတ်းၼင်ႇမႅဝ်း တၢင်ႇၸႂ်ၼႂ်းၶေႃးႁဝ်း ၼၢင်းၵႅၼ်ႇဢိုမ်ႇတိုမ်းလႄႈ မၼ်းဝႃႈမၼ်းၶႂ်ႈယဝ်ႉ။ ၼႆႉ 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 သမ်ႉမီးၶႅင်ႈၶွင်ႇပႆႇသဵင်ႈလီ။ မဵဝ်းမႄႈယိင်းၼႆႉ ၼၢင်းၶႂ်ႈႁူႉ သူသမ်ႉမႃးယူႇလူၺ်ႈႁဝ်း ႁဝ်းသမ်ႉပဵၼ်ၵူၼ်းၽၢၼ် ႁဵတ်းၵိၼ်လႄႈ ၵၢၼ်လဵင်ႉမဵၼ်ၵႂၢႆး။ ဢၼ်ၼႆႉ ပေႃးသူသမ်ႉၵႂႃႇႁၼ်ၵူၼ်းၸၢႆးတၢင်ႇၵေႃႉ ပိူၼ်ႈႁၢင်ႈပိူၼ်ႈၶျွင်ႈ ငိုၼ်းပိူၼ်ႈၵေႃႈၼမ် ၶမ်းပိူၼ်ႈၵေႃႈယႂ်ႇ ပေႃးသူသမ်ႉၵႂႃႇၸႂ်မႂ်ႇၸိူင်ႉၼၼ် တႄႉဢမ်ႇပဵၼ်။ မႄႈယိင်းၼႆႉ ၵၼ်ႉတႃလမ်ႁၼ်ငိုၼ်းၽိူၵ်ႇ တႃလိူင်ႁၼ်ၶမ်းလိူင် မၼ်းပဵၼ်ပိူင်ၼၢင်း ႁူႉႁဝ်းၽၢၼ် ပီႈ။ ၽူဝ်သူသမ်ႉပဵၼ်ႁဝ်း ဢၼ်ၵဝ်သူသမ်ႉၵႂႃႇၵဝ်းပိူၼ်ႈ ၼႆႉၵေႃႈဢမ်ႇလီ။ မႄႈယိင်းၵမ်ႈၽွင်ႈသမ်ႉလႄႈဝႃႈ ပေႃးဢဝ်ပူႇ ဢမ်ႇမီးမၢၵ်ႇမူႇၼမ်ႉမၼ်းၼူဝ်၊ ပေႃးဢဝ်ၽူဝ် ပေႃးဢမ်ႇမီးၸူႉမၼ်းပျေႃႇ၊ ပေႃးတေႁဵတ်းၼၼ်တႄႉ မၼ်းသၢင်ႈတေႃႇ ႁိူၼ်းႁဝ်းၼႆႉ ယုင်ႈၵမ်းလဵဝ် ယုင်ႈၵမ်းလဵဝ်ပီႈ မၼ်းသႂ်ႇ။ ၵွႆးၵႃႈ ပေႃးသူၶႂ်ႈလႆႈၽူဝ်ႁႅမ်တၢင်ႇၵေႃႉၵေႃႈ လၢတ်ႈပၼ်ႁဝ်းလီလီ၊ ႁဝ်းၼႆႉ မေႃပေႃႉမေႃႁႅမ်ပီႈဝႃႈ။ သူၼႆႉ ၼမ်ႉယၢတ်ႇမၢၵ်ႇမႆႉၼႆႉ ပိူၼ်ႈမႃးႁိမ်မေးသူၵႂႃႇ သူတေပၼ်ၼႆႉ ႁဝ်းပၼ်ၵမ်းလဵဝ်။ မေးသူဢူႈသူၵေႃႈ ဢမ်ႇလၢတ်ႈႁႂ်ႈဢဝ်သူတေႃႇတဝ်ႈတေႃႇတၢႆ၊ ၽီၵေႃႈ ဢမ်ႇၸၢင်ႈပိၵ်ႉဝႆႉပၼ်ႁဝ်း ဢဝ်သူတေႃႇထဝ်ႈတေႃႇတၢႆ။ ပီႈၼွင်ႉတင်းလၢႆၵေႃႈ ဢမ်ႇလၢတ်ႈပၼ်သူ ႁႂ်ႈသူဢဝ်ႁဝ်းတေႃႇထဝ်ႈတေႃႇတၢႆ။ ၵေႃႉလႂ်ၵိူတ်ႇမႃးၼၼ်ႉလႄႈ ပၼ်ဢၢႆႈၼႆႉႁိုင်တေႃႇထဝ်ႈ ဢဝ်ဢၢႆႈၼႆႉတေႃႇတၢႆ ၽွမ်ႉဝႆႉၵေႃႈ ဢဝ်ဢီႈၼႆႉတေႃႇထဝ်ႈ ဢဝ်ဢီႈၼႆႉတေႃႇတၢႆ ၽွမ်ႉလၢတ်ႈႁႂ်ႈပေႃး။ ၼႆတႄႉ ႁၵ်ႉၵၼ်ယႃႇၵႅပ်ႉယႃႇၵမ်းၵေႃႈလီယဝ်ႉ၊ ႁၵ်ႉၵၼ်တေႃႇသူႈတေႃႇပၢၼ်ၵေႃႈလီယဝ်ႉ၊ ၽၢၼ်တေႃႇၽၢၼ်ႁၵ်ႉၵၼ် ဢိူဝ်ႈ ၼၢင်းဢိူၺ်း ၸၢင်ႈႁဵတ်းႁိုဝ်။ ပေႃးမိူၼ်တေႁၵ်ႉၵၼ်ၵေႃႈ ပေႃးမိူၼ်တေႁၵ်ႉ 3 ပီ 7 ပီမႃး 3 ဝၼ်း 7 ဝၼ်းဝႃႈ၊ ပေႃးမၼ်းမိူၼ်တေဢမ်ႇလီ ပေႃးၼႆၸိုင် သူလၢတ်ႈႁဝ်းၵမ်းလဵဝ်လႃႈ။ ဢၼ်ပီႈတႄႉ ဝႆႉၸႂ်ႁၵ်ႉၼွင်ႉၵေႃႉလဵဝ်ၵူၺ်း၊ ဢၼ်သူတႄႉ ၵူၼ်းတၢင်းပွႆးယူႇ သူႁၵ်ႉတင်းသဵင်ႈ၊ ႁဝ်းၼႆႉတႄႉ ဢမ်ႇၸၢင်ႈဝႃႈ ၼၢင်းဢိူၺ်း ႁၵ်ႉသူယဝ်ႉ။ ဢေႃႈ ပီႈ ပီႈၸွမ်းၼင်ႇပီႈလၢတ်ႈ ၶႃႈၵေႃႈတွင်းမႃးလႆႈ ယုမ်ႇယမ်ၵႂၢမ်းယဝ်ႉ။ ဢၼ်ဝႃႈ တီႈဢဝ်ၼႃႈႁိူၼ်းၼႃႈယေး ၶုၼ်ႁဝ်း ၵႅၼ်ႇၵွႆႁၢမ်း ၼႂ်းၼွမ်းသူးတွင်း သေပွၵ်ႈသေပွၵ်ႈ သေၽဝ်လီၶႃႈ သေၽဝ်သေပွၵ်ႈလီၶႃႈ။ ႁဝ်းတႄႉ ၼမ်ႉထူမ်ႈပၼ် လူမ်းထူမ်ႈပၼ်ဝႆႉၼႃႇ လမ်းလႆပၼ်ႁႂ်ႈမၼ်းၵွင်ႈ ႁၵ်ႉၶုၼ်ပီႈ မိူၼ်ၼင်ႇလုၵ်ႈလွၵ်ႈ လုၵ်ႈသဝ်မိူင်းမႅင်းယူႇ တႃႇတေဝႃႈ ဢုပ်ႇတၢင်ႇၵေႃႉၵဝ်ၵေႃႉၼႆႉ ၵဝ်ၵေႃႉၼႃႈ ၼွင်ႉဢမ်ႇလူဝ်ႇသေပွင်လႃးလႃး ယႃႇပေၼွင်ႉတႃတွင်း ထၢႆႇႁႅင်းလႂ် ႁိူၼ်းၶုၼ်ႁဝ်း ၶတ်းၸႂ်ၸူဝ်းၵျႃး လဵင်ႉသေတူဝ်ၵႂၢႆးယူႇ ဝၼ်းလႂ်ၵႂႃႇၼႃႈ ၵႂၢႆးၵႃႈလွင်ႈၶဝ်ႈလွင်ႈၽၵ်း ၼႂ်းဝေႇတႃႇပုၼ်ႈၽွၼ်း တွၼ်ႈဢၼ်လုၵ်ႈမဵၼ်ႈသူၸဝ်ႈ တင်းသဵင်ႈဢဝ်တႃႉဝႃႈ။ ဢႃႈ ၼႆႉ တူၺ်းတၢင်းၶႃႈၼႃႇ လီပီႈၸီႇ မႄႈပၢၼ်ယိင်းၸၢႆးၵေႃႈ ၵႂႃႇတၢင်းလၢႆ ထွမ်ႇၵႂႃႇယဝ်ႉ။ ၵမ်းမႃးၼႆႉ ၶဝ်ပဵၼ်ၽရမပရိၸိတ ဝၢင်းယႃႇပဵၼ်တူၺ်း ဝႃႈတီႈၼုမ်ႇမႃးထဝ်ႈၸဝ်ႈၶႃႈလၢႆထႃႈ ယႂ်ႇတၢင်းသၵ်း ယႂ်ႇတၢင်းသင်ႇၶႃႇၸဝ်ႈလၢႆထႃႈ တဵမ်ၸွင်ႇၼေႃႈ။ ယၢမ်းလဵဝ်ၵေႃႈ ဝၢင်းယိုတ်ႈၵိုတ်းသေ တွႆႇတၢၼ်းၶၼ်သင်ၼေႃႈ။ ပၢၼ်ၵေႃႈမႃးတၼ်းၼၢင်းလီ ၽီတဵင်ၸဵင်ႁွမ်ပၢၼ်မွႆး ၶျိူၺ်းဢၢႆတၼ်းၵူဝ်း သွႆးဝႃႈၼူသဵတ်ႈၸႃႇ လႆႈဢတၢင်းလွင်ႈတေႃႇၽြႃးယွတ်ႈၸဝ်ႈ မၢၼ်ႇယႃႇပဵၼ်ၸဝ်ႈၽူႈပဵင်း ၶႃႈလၢတ်ႈလွင်ႈတေႃႇၽြႃးယွတ်ႈၸဝ်ႈ သဝ်းပျေႃႇဝႃႈဢိင်ယႃႇႁိူၼ်းယေး ၶႃႈဢၼ်မုၼ်ၼႃႇၸူမ်ၶိုၼ်ႈၽူႈ ၵွင်ႉမူႇလၢင် သႅင်ၼၢင်းၵႅၼ်ႇပဵၼ်မီးလွင်ႈၸဝ်ႈ ၶႃႈၼိုင်ႈဝႆႉၵႃႈၼႆႉ ၵူႈၼုမ်ႇၵူႈထဝ်ႈ ၽႂ်ၵေႃႈသႃႇထု ဢၼုမေႃးတၼႃႇ ပဵၼ်ဢၵျူဝ်းၵႃႇမိူဝ်းၼႃႈ မၼ်းၼင်ႇပၢၼ်သူးတွင်းဝႃႈလူၺ်ႈတႃႇ မုၼ်ၼွႆႉ မုၼ်ၼွႆႉ။ ၼႆလႄႈ ယၢမ်းၼၼ်ႉ ဢၼ်ပဵၼ်သိၵျႃး ပၢၼ်သဝ်းသေၼိူဝ် ၸွမ်တႃလွမ်တူၺ်းလူင်း ၶူင်းၶုၼ်ပွတ်းတႃႇၼႃႇၶၢၼ်းတူၺ်းႁၼ် ဢၼ်ပဵၼ်သွင်ၵေႃႉၽူဝ်မေး ႁိူၼ်းယေးပွင်သွင်လႄႈ ႁိူၼ်းဢၼ်မုင်းတွင်ထွပ်ႇယပ်ႉ ထႅပ်ႈယပ်ႉ ပေႃးၽႅပ်ႈၸမ်လိၼ် ႁႂ်ႈဝႃႈမီးသိၼ်မီးထမ်း ၶုၼ်လီသိၵျႃး သဝ်းသေတွင်ၶမ်းၸွမ်ၼိူဝ် လီလိူဝ်သုတ်းၵႄႇ တၢၼ်ႇသွင်ၵႃႈၽူဝ်မေး လႆႈပွင်ႁွင်ႉႁိူၼ်းမႃးမီးမဝ်ႇ လႆႈပွင်ႁွင်ႉႁိူၼ်းမႃးမီးမဝ်ႇ လႆႈသဝ်းဢဝ်ပဵၼ်ၽိရိယႃႇ မဵတ်ႉတႃႇပူႇသွင်ႇ လိုမ်းတူင်ႇတၼ်ႇၼႆႉ တင်းၽူဝ်တင်းမေး ၼွၼ်းၼႄး ၼွၼ်းၼႄး လွင်ႈတၢင်းပႅင်းၵၼ် ၵျႃႉသုတ်းထၢၼ်ႇယၢင်းတေႃႇမဝ်ႇၵီႇဝႃႈ ၼႆလႄႈ သိၵျႃးၵေႃႈ တႃႇလွမ်လူင်းမႃး ႁၼ်တႃႇလွင်ႈမၢင်ႇသႃႇလႄႈ လႆႈတၢင်းမႃးယၢမ်းမီးယွၼ်ႉၵေႃႉၼိုင်ႈ သိၵျႃးၵေႃႈ ၸွင်ႇဝႃႈၵေႃႈ တေလူင်းသူႇၼႂ်းၸိုင်ႈၸမ်ႇပူႇ လူင်းသူႇတီႈၶီႈၼႃႇပၢႆတၢင်း ဢၶၢၼ်းမိူဝ်ႈၼႆႉၵေႃႈ တေလူင်းယႃႉလူင်းတဝ် သွင်ၶႃၽူဝ်မေးလူးၵွၼ်ႇ ပေႃးဝႃႈ ပႃႇရမီႇၶႃသွၼ် သဵတ်ႈၸႃႇၶႃလူး ၵႃႇမေႇသု ၸၢင်ႈပိူင်ႈၸၢင်ႈႁိုင်ၸၢင်ႈၵိူင်း ပေႃးဝႃႈၼႆၸိုင် ၶႃၼႆႉ ပဵၼ်တၢင်းပေႃႈႁၢင်ႉမႄႈႁၢင်ႉ လၢင်ႉလႄႇ လၢင်ႉၽၢႆႇလႄႇၵိဝ်ႇ ၸေးၸွတ်ႇပႃးတႃႇၵဵင်ႇ ၵွႆးၵႃႈ ပေႃးဝႃႈ သိၼ်ၶႃၼၼ်ႉ မၼ်းၼႃႇတဵင်ႈၸႃႉၸႃႉၵေႃႈ ၸွင်ႇမႃးပၼ် ပေႃးပဵၼ်သထေးသူၸွႆႈ တေယႂ်ႇလွင်ႈဢၼ်ယႂ်ႇယွႆႈတွင်းတႃႉ တႄႉၼင်ႇဝႃႈ ဢိၼ်ႇတႃႇသၵေႃႇတွင်းၼေႃႇ ပူႇလိင်ႇတႃႇ မႃႇၶဝႃႇ ဢွၵ်ႇၽၢင်တၢင်းတီႈယူႇသေ သေလႄႈ လူင်းမႃးပႃးႁွတ်ႈၵုၼ်ႇၵွၼ်ႇ တီႈလႅင်းမႃးယႃႉ တဝ်ႇသွၼ်ႈ ၸိူဝ်းၸၢၼ်ႈပိူၼ်ႈမီးၼႃႈႁိူၼ်းတၢင်းလင်မွၼ်း တေလႆႈမႃးယႃႉတၢင်းၼႃႈၶၢဝ်ၼွၼ်း တေလႆႈမႃးယႃႉပႃႈၼႃႈႁိူၼ်းၵွၼ်ႇ။ သင်ဝႃႈသိၵျႃးယႃႉလႅမ်ႈလႆႈ ပဵၼ်ၸဝ်ႈသထေးၵႂႃႇ၊ သင်ဝႃႈသိၵျႃးလႆႈယႃႉလႆႈလႆႈ ပဵၼ်တုၵ်ႉၵတႃႇတေႃႇထဝ်ႈတေႃႇၶွႆႈ ၵွပ်ႈပိူဝ်ႈၼႆလႄႈ သိၵျႃး ၸွင်ႇဢၼ်ယၢၼ်သေတွင်းၼေႃႈ လူင်းပေႃႇၸမ်ပူႇ လူင်းသူႇတီႈၶီႈၼႃႈပိုတ်ႇလႅၼ်လၼ်ႇတႂ်ႈ ၼင်ႇဝႃႈ ၼင်ႇၵႃႈမႃးႁွတ်ႈၸမ်ပူႇမီႇ လႆႈမႃးယႃႉၼႃႈႁိူၼ်းပိူၼ်ႈ တေလူမ်ႉလူႉတေၸႅမ်ႇ တေမၼ်းၵႅပ်ႈၸူးႁႃ ဢၢႆႈၸွင်ႇဝႃႈ သၵေႃႇတွင်းၼေႃႇ ပူႇလိင်ႇတႃႇမႃႇၶဝႃႇ လူင်းၵေႃႈၸႃႉ လူင်းၶႂ်ႈၸၢမ်းၵၢမ်ႇ ၵုသူဝ်ႇတေၶၢမ်ႇဢမ်ႇၶၢမ်ႇ ပႃႇရမီႇတေၶၢမ်ႇဢမ်ႇၶၢမ်ႇ သိၼ်သီႇလတေၶၢမ်ႇဢမ်ႇၶၢမ်ႇ သိၵျႃးၸဝ်ႈဢေႇယိင်း ၸၢမ်ႇၸၢမ်ႇၸႃႉၸိူဝ်းပိူၼ်ႈမီး ၸွႆႈၽူႈလႆႈမႄႈႁူမ်ႈၶႃႈ ၽႃႇယဝ်ႉ။ ၸႃႇၼႃႇသင်ႇ သိၵျႃးၵေႃႈ ၵႃးယၢၼ်ႇၸွမ်တွင်း ယၢမ်း ယႃႇၵျႃး ၵႃးယၢၼ်ႇသီႇယၢၼ်ႇၸွမ်တွင်း ယၢမ်းၽွင်းလူင်းမႃး ၵမ်းလဵဝ် ပွင်ယူႇၶၼ်ဝႆး လတ်းထႃႇၼႂ်းမိူင်း လိုမ်းတိူင်းပေႇၸုၼ်ႇၶႂႃလႄႈ လူင်းယႃႉလွင်းတေႃႇပဵၼ်ၸဝ်ႈ လူင်းယႃႉၶိူဝ်းလုၵ်ႈမေးၸဝ်ႈ လူင်းယႃႉတင်းတႃႇၽိုၼ်ၶဝ်ႈ တေလႆႈဢမ်ႇလႆႈ ပထွမ်ႇၵႃႈၼုမ်ႇလေႃးလႄႈ တင်းထဝ်ႈၸဝ်ႈ။ ယဝ်ႉ ၵမ်းၼႆႉ သိၵျႃးၼေႃႈ မိူဝ်ႈၵႆႈဢလွင်းၽြႃးပဵၼ်ၸဝ်ႈႁဝ်းႁိုဝ် လႆႈလုၵ်ႈလႆႈမေးယဝ်ႉၼႃႇ လႆႈတၢင်းၼၢင်းသတိ သမႃႇထိ ဝီႇရိယယဝ်ႉ လွင်းတေႃႇၸဝ်ႈသၢမ်ၽႃႉၼႆႉ။ ၵွပ်ႈၼႆလႄႈ မၼ်းၸဝ်ႈၵေႃႈ ပေႃးမိူင်းလႅင်းမႃး ပႃးဢဝ်တင်းမဵၼ်းၵႂၢႆးဢွၼ်ႇမၼ်းၸဝ်ႈသေလႄႈ ၵႂႃႇလဵင်ႉယူႇႁဵတ်းၼၼ် သဵၼ်ႈတႃႈသၢႆတၢင်း ၼၢင်းမေးၵေႃႈ ၵိၼ်ၸၢင်ႈဢၢင်ႈၸႅင်ႈ ႁႄႉလႄႈ တဵၵ်းၼမ်ႉတဵၵ်းၼွင် ပၼ်ပီႈပႃႈႁွင်ႇၼွင်ႉပႃႈၸၢၼ်း ပေႃးလႆႈမႃး ၶတ်းၸႂ်ၵျူဝ်းၵျႃး မႃးမိုဝ်းဝႆႉႁုင်ဝႆႉ ပေႃးဝႃႈၶဝ်ႈသၢၼ်ၼမ်ၼႆၵေႃႈ မႃးႁုင်ႁႂ်ႈသမ်ႉပေႃး လႆႈၵိၼ်ၶဝ်ႈၵပ်းၽၵ်း လႃးလႃး ဢမ်ႇလႆႈမႃးၼမ် လႆႈမႃးၶဝ်ႈသၢၼ်ၼႆ ယႄႈၵမ် ယႄႈဢိတ်းယႄႈၼွႆၼႆၵေႃႈ ဢဝ်ပွႆႇပေႇလေႃးၽၵ်း ၶႄႇလႆႈႁုင်လေႃးၵၼ် ႁႂ်ႈပေႃးလႆႈၸူးၵၼ်ၵိၼ် ႁဵတ်းၼၼ်ၵူႈၵူႈဝၼ်း ၵူႈဝၼ်းယူႇယဝ်ႉ။ ၵူၺ်းၵႃႈ ဢလွင်းၸဝ်ႈႁဝ်းၵေႃႈ ပေႃးဝႃႈမိူင်းလႅင်းမႃး ပႃးဝုၵ်ႉမဵၼ်းၵႂၢႆးဢွၼ်ႇမၼ်းၸဝ်ႈသေလႄႈ ၵႂႃႇလဵင်ႉယူႇၵၢင်တၢင်း ပေႃးဝႃႈၵၢင်ၶမ်ႈမႃး ၼၢင်းၵေႃႈသမ်ႉထၢမ်ႁူႉသေ သေယဝ်ႉ သဵင်ထၢမ်ၼၢင်းၼၼ်ႉဝႃႈႁိုဝ်လႄႈၼႆ ပေႃးဝႃႈလွင်းမႃးဝႃႈ ဝႃႈၵႃႈၶုၼ်လီၸွမ်းမႃးၸႂ် ၸဝ်ႈပႃႇလဵင်ႉတူဝ်ၵႆႇ ဢိူဝ်ႈ ၸွင်ႇပႃႇယႂ်ႇဝႃႈ လဵင်ႉၵႄႇမိူဝ်ႈလိူၼ်လွင်း ပေႃးလိူၼ်မႂ်ႇ ၸွင်ႇမၼ်းပႃးသုင်ယႂ်ႇသုင်မႃး တွင်ႇမၼ်းၸႃႉပွင်ႇ တွင်ႇမၼ်းၸၢင်ႈပီယႂ်ႇသုင်မႃး ၵႂၢႆးၸႃႉမေႃၶႂ်ႈႁဵတ်းၼႃႇ ပႃႇယႂ်ႇၼၢင်းဢိူဝ်ႈ ပႃႇယႂ်ႇၼၢင်းဢိူဝ်ႈ ပီႈ မီးယူႇတၢၼ်ႇၵဝ်ႇတၢၼ်ႇလဵဝ်ဢိူဝ်ႈ မီးယူႇတၢၼ်ႇၵဝ်ႇတၢၼ်ႇလဵဝ်ဢိူဝ်ႈ ပႃႇယႂ်ႇ ပႃႇယႂ်ႇ လဵင်ႉ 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 လႆႈမႃးထႅင်ႈပီၼိုင်ႈဢႃႈ ၵမ်းၼႆႉ ပေႃးလႆႈၼႃႇမႃးထႅင်ႈပီၼိုင်ႈယဝ်ႉ ၵႂၢႆးၼႆႉ လဵင်ႉလႆႈ 10 ပီ ၵမ်းၼႆႉ လႆႈၸႃႉပႆႇမီးလီပႆႇပေႃႇ ၵူၺ်းၵႃႈ ဢိင်တႃႇသၵ်းၵေႃႇ သမ်ႉတူၺ်းမႃး မိူင်းၶူင်းၵၢင်ၼႆႉၵေႃႈ လႆႈမိူဝ်းယႃႉၶႃတူၺ်းၵႂႃႇ ပေႃးဝႃႈၶႃပႅတ်ႈၵၼ် ဢဝ်လၼ်ႇပဵၼ်ပိူၼ်ႈ ႁၢင်ႈႁႅင်းတေႃႇပၢၼ်တၢႆ ပေႃးဝႃႈၵဝ်ယႃႉတၢၼ်ႇလႂ်လႄႈ ဢမ်ႇလႆႈ ပေႃးၼႆၸိုင် ၵဝ်လႆႈမႃးပၼ်ပဵၼ်သထေးၵႂႃႇ တႃႇၽူႈတင်းမီးလႄႈ တေတဝ်ႈတူၺ်းၼင်ႇၵၼ်လူးၵွၼ်ႇၵႂႃႇ ဝႃႈၼင်ႇၼႆသေလႄႈ သိၵျႃးလူင်းမႃး ၵမ်းၼႆႉ ပႃးသႅင် ပႃးငိုၼ်း ပႃးၶမ်း ပႃးၶူဝ်း ယိင်းၶူဝ်း သွႆးၸူဝ်းမွၵ်ႇလႅၼ် ၵႅၼ်ႁူသေယဝ်ႉလႄႈ လူင်းမႃး ဢိူဝ်ႈ ၼႆႉ ႁဵတ်းမၢဝ်ႇသေလႄႈ သွၵ်ႈၵိၼ်ၸေႃႇၸဵၼ် သွမ်းသၢႆးလူင်းမႃး ၼႃႈပႃႈတၢၼ်းၼႆႉ ၵမ်းၼႆႉ သဵင် ႁိုၵ်း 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 မႃးၼႃႇ မႃးတၢင်းတႃႈယွင်ႇ သၢႆထူင်တႄႉ ဢမ်ႇယၢၼ်း သၢႆထူင်မႃးၶဵင်ႈလူင်းမႃး ဢိူဝ်ႈ ဢၼ်ပိူၼ်ႈဝႃႈ သၢႆထူင်ယၢၼ်း မၼ်းမီးႁၢင်ႈၼႂ်းလႅင်ယၢၼ်းလူး ၼႆႉသၢႆထူင်ၶဵင်ႈ ဢိူဝ်ႈ ၶွင်ၼႂ်းတဵမ်ပိၵ်ႉလူးလႄႈ ၶေႃးမီးယိင်းၼႆႉၵေႃႈ ထူၼ်ႈၼႆ ဢိူဝ်ႈ ဢႃႈ လူဝ်ႇ လူဝ်ႇ ပေႃးပိုတ်ႇလူင်းမႃး ၵမ်းၼႆႉ မႄႈယိင်းဢွၼ်ႇ မႄႈယိင်းဢိတ်း မႄႈယိင်းႁၢတ်ႈ မႄႈယိင်းၵရၢတ်ႈ မႄႈႁၢင်ႉ မႄႈမၢႆႈ ဢၼ်ပိူၼ်ႈယူႇၼိူဝ်ႁိူၼ်းၼႆႉ တူၺ်းႁၼ်သိၵျႃးတႄႉ လၢတ်ႈၵႂၢမ်းဢမ်ႇလႆႈ ၵႃႈၶဝ်သမ်ႉပေႃးၼႆႉ ႁိုဝ်ဝႃႈပေႃး ႁိုဝ်ၸီႉပေႃးဢွၵ်ႇ ၼႆႉတႄႉ ဢမ်ႇၸၢင်ႈဝႃႈယဝ်ႉ ဢၼ်တေႃႈ ဢၼ်ပဵၼ်သိၵျႃးၵေႃႈ ပူၼ်ႉၵႂႃႇၸွမ်းၼႃႈႁိူၼ်းၶဝ် တိၵ်းတိၵ်းလႄႈ မိူဝ်းၽႅဝ်ၵႂႃႇသိုဝ်ႉ ႁိူၼ်းတုၵ်ႉၵတႃႇၼၼ်ႉယူႇယဝ်ႉဝႃႈ။ ပေႃးၽႅဝ်ႁိူၼ်းတုၵ်ႉၵတႃႇလႄႈ ၵေႃႈဢုၼ်ႇမႃးႁွၼ် ႁွၼ်လႄႈ ဢၼ်ပဵၼ်သိၵျႃးၵေႃႈ တေယႃႉၼမ်ႉယၢတ်ႇပၢၼ်ဢွၼ်ပႅတ်ႈလႄႈ ၸုၵ်းၵႂႃႇသိုဝ်ႉပၢၵ်ႇၼႃႈႁိူၼ်းႁေလႄႈ ၵႂႃႇယႃႉ တေၵႂႃႇယႃႉၵႂႃႇတဝ် မၼ်းၵေႃႈ ၵႂႃႇပုၵ်ႉၸုၵ်းပၼ်ႇသဝ်ၸၢၼ်းသေလႄႈ ယွၼ်းၵိၼ်ၼမ်ႉၼၢင်းၽၢၼ်ၼၼ်ႉယူႇယဝ်ႉ။ ပီႈၼွင်ႉၸဝ်ႈႁိူၼ်း ပီႈၼွင်ႉၸဝ်ႈႁိူၼ်း ဢေႃႈ ယွၼ်းၵိၼ်ၼမ်ႉၵွၵ်းၶႃႈလူး။ ဢလေႃး တွင်ႉမႆႈၼမ်ႉၵႅမ်ႈၼႆႉလႄႈၵေႃႈဢေႈ ၼၢင်းၵေႃႈ ၵႂႃႇဢဝ်ၼမ်ႉမၢၵ်ႇၼမ်ႉတဝ်ႈ ဢၼ်ပဵၼ်ၼမ်ႉဢၼ်တဵၵ်းမႃး မီးၼၼ်ႉ ၼမ်ႉတဝ်ႈဢီႇၵေႃႈ ၼမ်ႉတဝ်ႈလၢႆးလၢႆး ဢၼ်ၼၼ်ႉၵမ်းၼႆႉ မႃးႁိုဝ်သႂ်ႇၼႂ်းၵွၵ်းတႃႇမႆႉၼႃႇ ႁိုဝ်သႂ်ႇႁေလႄႈ သဵင်ၼမ်ႉၼၼ်ႉၵေႃႈ ၼၼ်ႉဢွၵ်ႇသူပ်းမၼ်းၼႃႇ ၵွပ်ႈပိူဝ်ႈသူပ်းမၼ်းတုပ်ႇၼႃႇ တိပ်ႇၼႃႇ ႁိတ်ႇၼႃႇ လႄႈၵမ်းၼႆႉ သဵင်ဢွၵ်ႇမၼ်းမႃးၵေႃႈ သဵင်ၼမ်ႉဢွၵ်ႇၼႂ်းပုမ်သူပ်း မိူၼ်ၼမ်ႉတဝ်ႈဢွၵ်ႇမႃး ငၢၼ်းၼႆဝႆႉ သႂ်ႇၼႂ်းၵွၵ်းၼႆႉ တဵမ်တီႈၵေႃႈ မႃးယိုၼ်ႈပၼ်သိၵျႃးမႄႈ ဢဝ်ၶႃႈတႄႉ တီႈၶႂ်ႈၵိၼ်ၵေႃႈ ဢလူဝ်း ၵွၵ်းငိုၼ်းမီးဢႃႈ ဢေႃႈ မီးၶႃႈ။ ၵွၵ်းၶမ်းမီးဢႃႈ မီးၶႃႈ။ ၵွၵ်းသႅင်မီးဢႃႈ ၵွၵ်းသႅင်မီးၶႃႈ။ ၵွၵ်းသႅင်လႃႇ ႁိုဝ်ပၼ်ႁဝ်းပီႈၼႆႉ ၵွၵ်းတႃမႆႉဢေႃႈ။ ၵွၵ်းတႃမႆႉၼႆႉ တိမ်ႇတွၼ်ႈသႆႈၵူင်မီးၼွၼ် ထွၵ်ႇပႅတ်ႈသေ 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 ဢမ်ႇၵိၼ်တႄႉၶႃႈ ဢမ်ႇၵိၼ် ဢမ်ႇၵိၼ်။ သမ်ႉသင်ၵေႃႈ မီးၵွၵ်းငိုၼ်း သုမ်ႇတေႃႇလိၼ်ၶႅၼ်းတဵင်ႈ ၼႆႉလႄႈ ပဵၼ်ၵွၵ်းတႃမႆႉ ဢမ်ႇတွၼ်ႈလႆႈသႂ်ႇၼႂ်းၵူင်ၶမ်ၶေႃး ထွၵ်ႇပႅတ်ႈသေ ၼၢင်းၵေႃႈ ထွၵ်ႇပလႄႉဢေႉဢေႉ ပႄႉလႄႈမႃး ဢဝ်ဝႆႉဢႃႈ။ ၼၢင်းၵေႃႈ ယဵပ်ႉၵူၼ်ယွၵ်းဢွၵ်ႇၵႂႃႇ ႁွႆႇၸွႆႈၶႃႈၼၼ်ႉ။ ဢၼ်ယဵပ်ႉမၼ်းၵေႃႈ သမ်ႉၸႂ်ႈမၢႆ သမ်ႉပဵၼ်ပၢၼ်ႇ။ ၺၢၼ်ႇၼၢင်းၵေႃႈ သီႇဢဝ်သဵၼ်ႈလဵၵ်ႉလဵၵ်ႉ ယဵပ်ႉသႅတ်ႉ ယဵပ်ႉသႅတ်ႉယူႇ။ ၵွင်ႈလင်ဢွမ်ႇလႅတ်ႇဢုၼ်ႇယူႇယဝ်ႉ။ သိၵျႃးၵေႃႈ ထၢမ်တႄႉၵမ်းၼႆႉ ၼွင်ႉယိင်း ဝႃႈၼႆ ဢေႃႈ ၵူၼ်းႁိူၼ်းမီးလၢႆၵေႃႉဢႃႈ။ မီးသွင်ၵေႃႉၶႃႈပီႈ။ မီးသွင်ၵေႃႉၼႆႉ ယူႇလူၺ်ႈမႄႈဢႃႈ။ ဢမ်ႇၸႂ်ႈၶႃႈ ယူႇလူၺ်ႈပႃႈဢႃႈ။ ဢမ်ႇၸႂ်ႈ ယူႇလူၺ်ႈဢူႈဢႃႈ။ ဢမ်ႇၸႂ်ႈ ယူႇလူၺ်ႈပီႈဢၢႆႈဢႃႈ။ ဢမ်ႇၸႂ်ႈ ယူႇလူၺ်ႈၼွင်ႉၸၢႆးဢႃႈ။ ဢမ်ႇၸႂ်ႈ ယူႇလူၺ်ႈပီႈၼၢင်းဢႃႈ။ ဢမ်ႇၸႂ်ႈ ယူႇလူၺ်ႈၼွင်ႉယိင်းဢႃႈ။ ဢမ်ႇၸႂ်ႈ ယူႇလူၺ်ႈၵေႃႉလႂ်ဝႃႈ။ ဢမ်ႇၸႂ်ႈ ယူႇလူၺ်ႈၵေႃႉငဝ်သူဢႃႈတေႃႈ။ ဢမ်ႇၸႂ်ႈ ယူႇလူၺ်ႈၽႂ်လႃႇ။ ယူႇလူၺ်ႈၽူဝ်ဢႃႈ။ ဢေႃႈ မီးၽူဝ်ယဝ်ႉဝႃႈၼႆ။ မီးယဝ်ႉၶႃႈလူး မီးယဝ်ႉၶႃႈလူး။ မီးမိူဝ်ႈလႂ်။ မီးပဵၼ်ၽၵ်းၵွၼ်ႇပီၵၢႆၶႃႈယဝ်ႉ။ ဢဝ်ၵၼ်လႆႈႁိုဝ်ယဝ်ႉဢႃႈ။ လႆႈပဵၼ်ပီ လႆႈပီၼိုင်ႈဢေႃႈ။ ဢလူဝ်း ဢမ်ႇၸႂ်ႈယဝ်ႉၼွင်ႉယိင်း။ ၵူၼ်းဢဝ်ၽူဝ်လႆႈပဵၼ်ပီ ၼႃႈတိုၵ်ႉလီ ၼင်တိုၵ်ႉၶၢဝ် ပုင်ႇသၢဝ်ယင်းတိုၵ်ႉပွၵ်ႈဢွၵ်ႇၼႆတႄႉ ဢမ်ႇယုမ်ႇ ပီႈဢမ်ႇယုမ်ႇ။ ၼႃႈၼၢင်းတင်းတိုၵ်ႉၼုမ်ႇလူးၼႆႉ ၼၢၼ်ႇၶၢဝ်သွတ်ႇလွတ်ႇ သမ်ႉမႃးမီးၵေႃႉႁွတ်ႈ မႃးသမ်ႉမႃးမီးၵေႃႉၵွတ်ႇ ၵေႃႉႁၵ်ႉၵေႃႉပႅင်းၼႆတႄႉ ပီႈဢမ်ႇယုမ်ႇၸႂ်။ ၼႃႈၼၢင်းတိုၵ်ႉသႂ်လူး ၼႃႈၼၢင်းတိုၵ်ႉသႂ်လူး။ ၵႅမ်ႈၼၢင်းယမ်ႉပႆလၢၼ်ႇယိူင်ႈ ၵႅမ်ႈၼၢင်းယမ်ႉပႆလၢၼ်ႇယိူင်ႈ ၼႃႈယင်းတိုၵ်ႉၶွင်ႇလူး။ ပေႃးမီးၵေႃႉၶႅဝ်ၶၢင်ႈတၢင်းႁွင်ႇ သမ်ႉသင်ၽိုၵ်းမႃးတဵၼ်း ပဵၼ်ၵႂႃႇ ပဵၼ်ၶူပ်ႇၽႃႉဝၢင်းပီၼႆႉတႄႉ တၢၼ်ႇပဵၼ်သၢဝ်လီလီလူးၼႆႉ ဢမ်ႇၸႂ်ႈမႄႈႁိူၼ်းယဝ်ႉ ဢမ်ႇၸႂ်ႈမႄႈႁိူၼ်းယဝ်ႉ မႄႈႁိူၼ်းဢေႃႈ မႄႈႁိူၼ်းဢေႃႈ မႄႈႁိူၼ်းမၢၼ်ႇမၢၼ်ႇ ၶႃႈယွမ်းပႅတ်ႉလႅၼ်ပီႈဢိူဝ်ႈ။ ဢေႃႈ ပိူၼ်ႈဝႃႈမႄႈႁိူၼ်းၵေႃႈ ပီႈတေဝႃႈၸွမ်းမႄႈႁိူၼ်းၵႂႃႇပေႃးၼၼ် ၼွင်ႉၶႃႈမႄႈႁိူၼ်းၶဝ် ၽူႈသူႇလႄႈလႃႇၼႆႉ။ ဢေႃႈ ၽူဝ်ၶႃႈၼွင်ႉၶဝ်ၵႂႃႇလဵင်ႉၵႂၢႆးၶဝ်ဝႃႈပီႈဢိူဝ်ႈ။ ဢေႃႈ ၵိၼ်ၸၢင်ႈလဵင်ႉၵႂၢႆးပီႈ ပႃးႁွင်ႇၼွင်ႉပႃးၸႃႉၼႃႇ။ ဢမ်ႇၸႂ်ႈၶႃႈ ပဵၼ်ၵႂၢႆးႁွင်ႉၵဝ်ၶႃႈယဝ်ႉ။ ၵႂၢႆးသူလႆႈမတ်ႉၵႃႈလႂ်လႃႇ ၼွင်ႉယိင်းမၢၵ်ႇတႃသႂ် တေမတ်ႉတလၢင်ႇၵေႃႈ သိုပ်ႇတိၼ်ၵႅပ်ႈ ပေႃးပဵၼ်တၢၼ်ႇၼႆႉ။ တလၢင်ႇတၢင်းသုင် ယၢမ်ႈပူၼ်ႉလင်ၶဵတ်ႇ။ ၵႂၢႆးတီႈႁိုဝ်ယူႇ ၵႂၢႆးတီႈႁိုဝ်သဝ်း။ ၼွင်ႉႁဝ်းၶဝ် ပဵၼ်သႅၼ်ဝႃႈ မတ်ႉပႃႈၼႃႈႁိူၼ်းသူၼႆႉ တေဢမ်ႇႁၼ်ၶီလႃႇ မတ်ႉတီႈလႂ် ဢမ်ႇႁၼ်လၵ်းလႃႇၼႆဢႃႈ။ ပႃးၵႃႈလႂ်လႃႇ ၸိုင်ႁၼ်တီႈမတ်ႉၸိုင်လႃႇ ပဵၼ်လၢတ်ႈမိူဝ်ႈၵၼ်ၼႆ မတ်ႉၵႂၢႆးၵႃႈလႂ် မတ်ႉၵႃႈလႂ်ၼႆ ႁိူၼ်းသူၵႅဝ်ႈၼႆဢႃႈ။ ဢေႃႈ မတ်ႉၼႂ်းႁိူၼ်းၶႃႈဢေႃႈ ပီႈ ယဝ်ႉ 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 ယဝ်ႉ။ ပႅတ်ႉၼိုင်ႈယဝ်ႉ ပႅတ်ႉသွင်ယဝ်ႉ။ ပႅတ်ႉၼိုင်ႈယဝ်ႉ ပႅတ်ႉသွင်ယဝ်ႉ။ ဢၼ်ဝႃႈမီးၽူဝ်ၵေႃႈ ပႅတ်ႉႁႄ၊ ဢၼ်ဝႃႈၵႂႃႇလဵင်ႉၵႂၢႆးလႄႈ ၵႂၢႆးမတ်ႉၼႂ်းႁိူၼ်းၵေႃႈ ပႅတ်ႉသေ ပႅတ်ႉၼိုင်ႈယဝ်ႉ ပႅတ်ႉသွင် ပႅတ်ႉပၼ်ပီႈသူၼႆႉ ပေႃးမွင်ယဝ်ႉ မိူဝ်ႈလဵဝ်ၼႆႉတႄႉၼႃႇ။ ဝႃႈၶႃႈ တေဢွၵ်ႇၵၢႆးဢွၼ်ႇၶႃႈလူး။ ၵၢႆးဢွၼ်ႇၼႆႉ ၵိူတ်ႇမိူဝ်ႈဝႃး ၵိူတ်ႇမိူဝ်ႈသိုၼ်းၼႃႇ ၵိူတ်ႇမိူဝ်ႈၵႆႈဢႃႈ ၵိူတ်ႇဝူင်ႈပူၼ်ႉၼႆႉဢႃႈ။ ၵၢႆးဢွၼ်ႇတၢၼ်ႇလႂ်ၵေႃႈ မီးမတ်ႉၼႂ်းႁိူၼ်းၸိူဝ်းၼွင်ႉ သုတ်းတီႈႁိူၼ်းဝၵ်ႉမႃးလႆႈႁိုဝ်ၼႆ လႅတ်ႇမႆႈပေႃးထွင်ႇၽူမ်ႇ ပေႃးၵွပ်ႈသူ ပေႃးထွင်ႇတူၺ်းယွၵ်းသူယူႇယဝ်ႉ။ ၼွင်ႉတႄႉ သမ်ႉဝႃႈမတ်ႉၼႂ်းႁိူၼ်း တေမတ်ႉၵၼ်လႂ်ပီႈ။ ဢေႃႈ မၼ်းတူဝ်လဵၵ်ႉၶႃႈလူးပီႈ၊ တူဝ်လဵၵ်ႉတၢၼ်ႇလႂ်ၵေႃႈလႆႈ မဵဝ်းၵႂၢႆးၼႆႉတႄႉ ႁိုဝ်ၵေႃႈ သမ်ႇသင်တၢၼ်ႇမႃၶိုၼ်ႈၼိူဝ်ၵႂႃႇ။ တူဝ်လဵၵ်ႉတၢၼ်ႇလႂ်ၵေႃႈလႆႈ ဢမ်ႇၸႂ်ႈမတ်ႉၼႂ်းႁိူၼ်းၼႃႇပီႈ။ မၼ်းၸႂ်ႈတူဝ်တႄႉၵႂၢႆးၶႃႈယိူင်ႈပီႈ၊ တူဝ်ႁႅင်လႃႇ ဢမ်ႇၸႂ်ႈတူဝ်တႄႉၵႂၢႆး။ ပဵၼ်မဵၼ်းမၼ်းဢေႃႈ။ ဢေႃႈ မဵၼ်းၵႂၢႆးႁႃႉ။ ၸႂ်ႈဢေႃႈ။ ဢလူဝ်း မီးၽူဝ်တႄႉၼႆ။ မီးၽူဝ်ၶႃႈယဝ်ႉ။ ၼွင်ႉၶမ်းမႄႈဢိူၺ်း ၼွင်ႉၶမ်းမႄႈဢိူၺ်း။ ပိူၼ်ႈဢဝ်ၵူၼ်းၸၢႆး ၼွင်ႉဢဝ်ၵူၼ်းၸၢႆး သမ်ႉမႃးၵႂႃႇလဵင်ႉၵိၼ်မဵၼ်းၵႂၢႆးၼႆႉ တေလႆႈလဵင်ႉၵၼ်တေႃႇပေႃးထဝ်ႈႁႃႉၼွင်ႉ။ ဢလူဝ်း ပီႈမၢႆဝူၼ်ႉၸွမ်းသူၼႆႉ ပီႈမၢႆလူၼွင်ႉၼႆႉ တေဢမ်ႇၸၢင်ႈဝႃႈယဝ်ႉ ဢမ်ႇၸၢင်ႈဝႃႈယဝ်ႉ။ ဢၼ်ၼိူဝ်ႉသတ်းၼႆႉ ၼိူဝ်ႉသတ်း လွတ်ႈၽၵ်းၵီႈၼေႃႈ၊ ဢၼ်ၼိူဝ်ႉသတ်းၼႆႉ လွတ်ႈၽၵ်းၵီႈၼေႃႈ မီးသႅဝ်ႁွမ် မီးသႅဝ်ႁွမ်။ ယၵ်ႉတူၺ်းၼႃႈသူၼႆႉ ဢၢပ်ႈပဵၼ်ၶႆႇသႅင်လႄႈ ၽၼ်းၶမ်း ဢၢပ်ႈပဵၼ်ၼၢင်းၸုမ်ႈၸိၵ်းၸွမ် ၼၢင်းမီးၽႅဝ်ၸုမ်ႈၼိူဝ်မိူင်းယဝ်ႉ။ ႁဵတ်းလႄႈ မႃးယူႇႁိူၼ်းသုမ်ႉဝႆႉၵိူင်း လႄႈ ၶဝ်ယၢၵ်ႈၶႃႈ ပေႃးလႆႈမႃးယူႇႁိူၼ်းသုမ်ႉဝႆႉၵိူင်း သမ်ႉပေႃးၶႂ်ႈၸပ်း ၶဝ်ၶႂ်ႈၸပ်းလိၼ်ၵၼ်ၼႆ။ ၼူၵ်ႉၶႂ်ႈႁွမ်ၸိင်ႇတႆႈ ႁဵတ်းလႄႈ မႃးဢဝ်ၵူၼ်းၽၢၼ်လၢၼ်ၵူၼ်းၵွတ်ႇဝႆႉၼႆ။ ၽၵ်းႁိူၼ်းသူၵေႃႈပွတ်း ႁိူၼ်းသူၵေႃႈၵႅပ်ႈ မၼ်းလႅပ်ႈသူယူႇ မၼ်းလႅပ်ႈသူသဝ်း ၼွင်ႉယိင်းလဝ်ႈဢိူဝ်ႈပီႈ ဢဝ်ၽူဝ်ၸိူင်ႉၼႆတႄႉ ပႅတ်ႈလႄႈ ပႅတ်ႈလႄႈပီႈ ပႅတ်ႈလႄႈပီႈ။ ပေႃးၼွင်ႉႁဝ်းၶႃႈ ပႅတ်ႈလႄႈ ဢမ်ႇၺႃးတီႈၸႅတ်ႈ ဢမ်ႇၺႃးတီႈၸၢင်ႇ တၢင်ႇမႃး ဢမ်ႇၺႃးတီႈပဵင်းယဝ်ႉ။ ၵူၼ်းတၢင်းဝဵင်းႁိုဝ် မႃးၵဵဝ်ႇၸိူင်ႉၼႆ၊ ၵူၼ်းတၢင်းမိူင်း မႃးၵဵဝ်ႇၸိူင်ႉၼႆလႃႇၼွင်ႉ။ ဝႃႈလႃႈၵေႃႈ မႄႈသူသူ ဝႃႈလႃႈၵေႃႈ ဢူႈသူဢဝ်ပၼ်ႁႃႉ၊ ဝႃႈလႃႈၵေႃႈ ပီႈၼွင်ႉတၢင်းၸုမ်းတၢင်းၸိူဝ်း ၸၼ်သူမႃးသႂ်ႇၵၼ်ၼႆႁႃႉ၊ ဢမ်ႇၶႂ်ႈလႆႈတီႈပေႃးႁႆႈဢႃႉ တေႃႈၼွင်ႉႁဝ်း လၢတ်ႈပၼ်ပီႈလူး လၢတ်ႈပၼ်သိုဝ်ႈသိုဝ်ႈ လၢတ်ႈပၼ်ယူဝ်းယူဝ်းလူး။ ဢမဵဝ်းၵူၼ်းၸၢႆးလဵင်ႉမဵၼ်ၵႂၢႆး ပေႃးဢမ်ႇငိူဝ်ႈၽႂ်ႁဵတ်းပီႈဝႃႈ၊ ပေႃးဢမ်ႇငိူဝ်ႈၽႂ်ႁဵတ်းပီႈဝႃႈ။ ၶွပ်ႈမိုဝ်းၵပ်းၶႅၼ်သိုဝ်ႈ ၵူၼ်းငိူဝ်ႈၵႃႈလဵင်ႉမဵၼ်ၵႂၢႆးၼႆႉ ထုင်ႉၸၢမ်ဢမ်ႇၸႂ်ႈ ထုင်ႉၸၢမ်ဢမ်ႇၸႂ်ႈ ၼွင်ႉႁၵ်ႉပီႈဢိူၺ်း။ ပႅတ်ႈလႃႈ ပႅတ်ႈလႃႈ ၼွင်ႉၶမ်းဢိူၺ်းၼေႃႈ၊ မႆႉမႃးပိူၼ်ႈပွမ်မႆႉၸိူၼ်းၼႆႉ လုမ်းၸိူၼ်းမႅၼ်ႈၽၢႆၵႃႈ၊ မၼ်းၵၢႆႇမႃးမႅၼ်ႈလွင်ႈၵႃႈ၊ ၵၢႆႇၶမ်းႁွင်ႇမၼ်းပူၼ်ႉလီလႄႈ တူၵ်းၵႃႈၼႂ်းႁူၺ်ႈၼႆႉ တႅၼ်းယူႇလူၺ်ႈသူၼႆႉ ပဵၼ်ၵူၼ်းငိူဝ်ႈၵႃႈ။ ႁိုဝ် ၵွၼ်ႇၸႂ်ၵူၼ်းလၵ်းယဝ်ႉပီႈ။ မႄႈသူဢဝ်ပၼ်ၼႃႈ ဢူႈသူဢဝ်ပၼ်ၼႃႈ၊ မႄႈသူပွင်ႇႁႃၼွင်ႉသူထႃႈ ၵေႃႉလႂ်ၼၼ်ႉ ဢဝ်ပၼ်ၼၼ်ႉၼႆႉ။ ဢေႃႈ မႄႈႁဝ်းၶႃႈၵေႃႈ တၢႆတဵမ်လဵၵ်ႉ ဢူႈႁဝ်းၶႃႈ တၢႆတဵမ်ၵွၼ်ႇ တၢႆတဵမ်မိူဝ်ႈၼွင်ႉယိင်းပဵၼ်လုၵ်ႈဢွၼ်ႇၶႃႈယဝ်ႉပီႈဢိူၺ်း။ ဢၼ်ႁဝ်းၶႃႈမႃးယူႇၵႃႈၼႆႉတႄႉ ပႃႇရမီႇၸုင်ၸူဝ်း ၵုင်းမူးၸုင်ႁႃၶႃႈယဝ်ႉ။ ၶဵတ်ႇၸႃႇဢူဝ်းလၢင်းၶႃႈ ၼၢင်းၵျိူၵ်ႈလႄႈ ၸွင်ႇမႃးၵျိူၵ်ႈၵႃႈၼႆႉၶႃႈယဝ်ႉ။ ဢမ်ႇၸႂ်ႈယဝ်ႉၼွင်ႉဢိူၺ်း ပီႈ။ မိူဝ်ႈလဵဝ်ၼႆႉ ႁဵတ်းႁိုဝ်ပီႈဝႃႈ ႁဵတ်းႁိုဝ်ပီႈဝႃႈ။ ပႃတဵမ်တိုင်းၸိုင် ၼွင်ႉယိင်းလိုၵ်ႉၵဵပ်းႁွႆ ၽၢၼ်တဵမ်လွႆၸိုင် ၼိုင်ႈတွႆႇၸိုင် ၼွင်ႉယိင်းယိုၵ်ႈၵျိူၵ်ႈတူဝ်ယိူင်း ၵူၼ်းပႃႇလၢၼ်ႉပေႃးတူဝ်တဵမ်မိူင်း မႃးၵျိူၵ်ႈၵူၼ်းၽၢၼ်ဢႃႈပီႈ။ ယၵ်ႉတူၺ်းၼႃႈသူတႄႉ ငၢၼ်းဝႃႈငၢၼ်း လဝ်ႈဝႃႈလဝ်ႈ တႃႇမိူဝ်ႈၸမ်ႁဝ်းဢိူၺ်း ၼွင်ႉယိင်းဢိူၺ်း မိူဝ်ႈလဵဝ်ၼႆႉတႄႉ တၢင်းႁၢင်ႈလီသူၼႆႉ သုတ်းပၵ်း၊ တၢင်းႁၵ်ႉလၵ်းသူၼႆႉတႄႉ သုတ်းၸၢတ်ႈယဝ်ႉ၊ တၢင်းလၢတ်ႈသူၼႆႉ သုတ်းပိူင် တူၺ်းမိူင်းၵေႃႈ လိူင်ယွၼ်ႉၼွင်ႉယဝ်ႉ။ မိူဝ်ႈလဵဝ်ၼႆႉ တေဝႃႈ မႆႈၵွင်ႉယဵပ်ႉၶူဝ်းသူၵေႃႈ သမ်ႉပဵၼ်ပၢၼ်ဝႃႈ ၺၢၼ်ႇသူပႅတ်ႉတိုၼ်ႈဝႆႉၼႆၼႃႇဢိူဝ်ႈပီႈ၊ ၺၢၼ်ႇပႅတ်ႉတိုၼ်ႈဝႆႉၼႆၼႃႇဢိူဝ်ႈပီႈ။ သမ်ႉသင်ဝႃႈ ယဵပ်ႉၶူဝ်းသူပဵၼ်မႆဢိူဝ်ႈ မိူဝ်းယူႇၸွင်ႈထီးဝႆႉယူႇ ပေႃးသူၶႂ်ႈယဵပ်ႉၶူဝ်းယွၵ်းၼွင်ႉဢိူဝ်ႈ ပႅတ်ႈလႄႈ ပႅတ်ႈၽူဝ်သူလႄႈပီႈ ပႅတ်ႈလႄႈ။ ဢေႃႈ ဢမ်ႇပႅတ်ႈၶႃႈ ဢမ်ႇပႅတ်ႈၶႃႈ ပီႈမိူင်းၵႆဢိူဝ်ႈ၊ ဢမ်ႇထၢတ်ႈလၢတ်ႈၵႂၢမ်းၸိူင်ႉၼႆ တူဝ်ႁဝ်းႁဵတ်းသင်၊ ဢမ်ႇထၢတ်ႈလၢတ်ႈတေႃႇၵႂၢမ်းၸိူင်ႉၼႆ။ သုတ်းတီႈႁဝ်းၶႃႈ ပႃႇရမီႇၸုင်ၸူး ၵွင်းမူးၸုင်ႁႃၶႃႈလူး။ ဢလူဝ်း ၵွင်းမူးသူလႂ်ၼၼ်ႉၼွင်ႉ၊ ၵွင်းမူးသူလႂ်ၼၼ်ႉၼွင်ႉ၊ ဢၼ်ၵွင်ႉသူမႃးတူၵ်းတီႈၵူၼ်းၽၢၼ်ၼႆႉ မၼ်းပဵၼ်ၵွင်းမူးမႆႉသၢင်သၢၼ်ၼႃႇ၊ ပဵၼ်ၵွင်းမူးမႆႉႁႄႉႁႃႉ၊ ဝႃႈလဵၼ်ႈဝႃႈ ပဵၼ်ၵွင်းမူးမႃးဢူႈလူင်မီးထီးယူႇ။ လူဝ်ႇဝႃႈ ၸၼ်ႁႃၵူၼ်းမီးလႄႈ ၸၼ်ႁႃၵူၼ်းၽၢၼ်ၼႆၼေႃႈ။ ဢလူဝ်း ယၵ်ႉတူၺ်းၼႃႈလဝ်ႈငၢၼ်းတႃႇၼႆႉတႄႉ ဢၢပ်ႈပဵၼ်မႄႈႁိူၼ်းမႄႈယေး ပဵၼ်လုၵ်ႈပဵၼ်မေးၼႃႇ ဢႅတ်ႉၵႃႉမႂ်ႇသီႇယူႇၸၢင်ႈၼႂ်းႁေႃ။ ၸိူင်ႉၼင်ႇၵႃႈပဵင်းၵေႃႈ လႆႈဢၢပ်ႈဢဝ်ၵွင်းငိုၼ်းၵွင်းၶမ်း တမ်းဝႆႉပၼ်ၼႃႈ လူင်ၵူႈလူတ်ႇယၢၼ်ၼႆၵေႃႈ ဢၢပ်ႈပဵၼ်မီးၵေႃႈ ဢဝ်ပၼ်ဢိူဝ်ႈၼွင်ႉ။ လမ်တူၺ်းမႃးယႄႈ မႆႈၶွတ်ႇၵွင်ႉဝႃႈ သမ်ႉၸႂ်ႈသမ်ႉပဵၼ်ပၢၼ်ဝႃႈ။ ယၵ်ႉတူၺ်းၼွင်ႉဢိူၺ်း ၼွင်ႉယိင်းၵႄႈႁၢၼ်ဝႃႈ ႁၢၼ်ယူႇၼၢင်းဢိူဝ်ႈပီႈ ပႅတ်ႈလႄႈ ပႅတ်ႈဝႆႉဝႆႉလႄႈ ၶိူဝ်းၶႆးလၢၼ်သၢင်ဢိူဝ်ႈ ၶူင်းၵၢင်ထုင်ႉၵေႃႈၸၢၼ်းဢိူဝ်ႈ ဢဝ်ၽူဝ်ၸႄႉသႅၼ်သၢင်ဢိူဝ်ႈ ၵူၼ်းၽၢၼ်တၢၼ်ႇၼႆႉ ပီႈပႅတ်ႈလႄႈ ပႅတ်ႈလႄႈ။ ဢွၵ်ႇလႄႈပီႈ ဢွၵ်ႇလႄႈပီႈ ဢွၵ်ႇတၢင်းတုၵ်ႉၶလႄႈၼၢင်းဢိူၺ်း ဢွၵ်ႇတီႈတုၵ်ႉၶလႄႈ ဢွၵ်ႇတီႈတုၵ်ႉလႄႈ ယုၵ်ႉတီႈၽၢၼ်လႄႈ ယၢၼ်တီႈၵွတ်ႇလႄႈၼွင်ႉဢိူၺ်း ပီႈဝႃႈ မိူဝ်ႈလဵဝ်ၼႆႉ ပေႃးၼွင်ႉဢုယုၵ်ႉတီႈၽၢၼ် ယၢၼ်တီႈၵွတ်ႇလႄႈတႄႉ ႁိုဝ်ၵေႃႈ ၼွင်ႉၶဝ် တုၵ်ႉၶတေႃႇပၢၼ်တၢႆ ပီႈသေလၢႆၵၢမ်ႇၼွင်ႉ ပီႈသေလၢႆႁၢင်ႈသူ ပီႈဢီးလူၼွင်ႉႁဝ်းၶဝ် လမ်တူၺ်းၼၢၼ်ႇၶဝ် သွၼ်လွတ်ႈႁႂ်ႈလႄႈ ပေႃးလီတိုဝ်ႉ ပေႃးလႃႈ ပေႃးလီတိုဝ်ႉတင်းပီႈၶမ်းၵွတ်ႇသမ်ႉငဝ်း ထၢတ်ႈပေႃးတူင်ႉလႅၼ်ႈ လႅၼ်ႈယဝ်ႉ။ မိူဝ်ႈလဵဝ်ၼႆႉ လႅၼ်ႈမႃးတိုဝ်ႉပီႈႁူၸႃႉ လႅၼ်ႈမႃးတိုဝ်ႉပီႈႁူတၢင်းဝႆႉ မီးၵေႃႉၶႅပ်ႇၶၢင်ႈပဵတ်းလႆႈႁဵတ်းလီ လဵင်ႉၵႃးလႆႈ 10 ပီလႆႈ သမ်ႉမႃးပဵၼ်မိၼ်း တွၼ်ႈယိင်းႁႂ်ႈပွၵ်ႈပႅတ်ႈလႃႈ ပႅတ်ႈလႃႈ ပႅတ်ႈၵမ်းလဵဝ် ပႅတ်ႈဝႆးဝႆးလႄႈ ၵေႃႉၸုပ်ႇၵႅမ်ႈၼူမ်ၶႆႈ သိုင်ဝႃႈၵွၼ်ႇၽၢၼ် ၵိၼ်ၽၵ်း ၵိၼ်ၶဝ်ႈၽၵ်းလူၺ်ႈ ၵေႃႈဝၢၼ်ယူႇၼွင်ႉ။ ဢူဝ်း ဝၢၼ်ဝႃႈဝၢၼ်ၶႃႈယဝ်ႉ။ မၢင်ပွၵ်ႈ ၵိၼ်ၽၵ်းလႄႈ လုတ်ႈၶဝ်ႈၵေႃႈ ၶႂ်ႈယင်းၸူမ်းဢေႃႈ၊ ၵိၼ်ၶဝ်ႈလႄႈ လုတ်ႈၽၵ်းၵေႃႈ ၶႂ်ႈယင်းၸူမ်းဢေႃႈ။ မဵဝ်းၼႆႉ ၶႂ်ႈမႅၼ်ႈလူမ်ၵၼ်ၼႃႇ၊ မဵဝ်းၼႆႉ မႅၼ်ႈလူမ်ၼႃႇ၊ ဝႃႇသၼႃႇၶႃႈ မီးၸိူင်ႉၼႆယဝ်ႉ ၶႃႈယိင်းပီႈဢိူၺ်း။ ဢလူဝ်း ဢၢႆႈၼေႃႈ။ သဝ်ၼႆႉ ဢမ်ႇၸၢင်ႈထွၼ်ၶႃႈ ပေႃးၼၼ် ဢမ်ႇထွၼ်ၶႃႈ။ ၵွၼ်ႇၼႆႉ ဢမ်ႇၸၢင်ႈထွၼ်ၶႃႈ ဢမ်ႇထွၼ်ၶႃႈ။ ၵေႃႉၼၼ်ႉ ၵွၼ်ႇႁႂ်ႈပၼ်ပီႈဢိတ်းၶႃႈ ဢမ်ႇပၼ် ဢမ်ႇပၼ်။ ၵေႃႉလႂ်ၵေႃႉၼၼ်ႉ ၶႂ်ႈဢဝ်ၼႆတႄႉ ၸႂ်ၼွင်ႉယိင်း ဢမ်ႇၵိူင်ႇဢႃႈ ဢမ်ႇၵိူင်ႇဢႃႈ။ ၵူၼ်းတင်းမိူင်း ႁၵ်ႉၵေႃႉလႂ် ႁၵ်ႉၵေႃႉၵႃႈလဵင်ႉမိၼ်းၵၢႆးငွႆး ၶႂ်ႈဢဝ် ဢၼ်ႁူႉ ဢၼ်ၼေႃႈ။ ၸဵင်ႇဢဝ်ၼႆႉ သူဢမ်ႇၸိူၵ်ႈဢႃႈ။ ဢေႃႈ ဢမ်ႇၸိူၵ်ႈၶႃႈ ဢမ်ႇၸိူၵ်ႈဢႃႈ သူဢမ်ႇၸိူၵ်ႈ တီႈႁဝ်းမီးၵႃႈလႂ် ႁဝ်းႁၢင်ႈၸႃႉ ႁဝ်းလမ်ႁႃႉ။ ဢၼ်ႁၢင်ႈၸႃႉတႄႉ ၼွင်ႉဢမ်ႇၼႄးၼမ်၊ ဢၼ်လမ်ၵေႃႈ ၼွင်ႉဢမ်ႇၼႄးပီႈၶႃႈ။ ဢၼ်ႁဝ်းၶႃႈဢမ်ႇၸိူၵ်ႈ ၸိူၵ်ႈဢၵျၢင်ႉသူၸဝ်ႈ မႃးယၢၼ်ၼႃႈႁိူၼ်းတႃယေးပိူၼ်ႈ ဢပီႈဢမ်ႇလီၼႆ ၼွင်ႉဢမ်ႇၸိူၵ်ႈၼႆ။ ဢၼ်လူဝ်း ဢူၺ်း ဢေႈ ႁိုဝ်ၼေႃႈ ဢၼ်ၼေႃႈ ဢၼ်ၼေႃႈ ဢၢမ်းၼႃႈဢၢမ်းတႃတႄႉ ဢၢမ်းၼႃႈဢၢမ်းတႃတႄႉ ယုမ်ႉဢိၼ်ႇလူး ယုမ်ႉဢိၼ်ႇလူး ယုမ်ႉတေႃႇပီႈၸူးမႅင်းမီႈလႃႈ ယုမ်ႉတေႃႇပီႈပၼ်ၸူးမႅင်းမီႈ ယုမ်ႉတေႃႇပီႈၶီႈမႅင်းမူၼ်းလူး ၼၢင်းၵေႃႈဢမ်ႇယုၵ်ႉ ယဵပ်ႉၵူၼ်းသႅပ်ႇ သႅပ်ႇၼၼ်ႉၼေႃႈ မၼ်းပႅတ်ႈတႄႉၼေႃႈ ဢေႃႈ ဢမ်ႇပႅတ်ႈၶႃႈ။ ၵူၺ်းၵႃႈ ႁဝ်းႁၵ်ႉသူၼႆ လူဝ်ႇတေႁိုဝ်လႃႇ။ ၸၢႆးႁိုဝ် ႁၵ်ႉၵေႃႈ ႁၵ်ႉဝႆႉၼၼ်ၼေႃႈၼေႃႈ။ ႁၵ်ႉၽၢႆႇလဵဝ်ၵူၺ်း တေဢမ်ႇပဵၼ်ၼၼ်ယဝ်ႉ၊ ပေႃးဢမ်ႇႁၵ်ႉၵၼ်တင်းသွင်ၵေႃႉ။ ႁဝ်းတေႁဝ်းမီးၵေႃႉႁၵ်ႉဢဝ်လူးပီႈ၊ ႁဝ်းမီးၽူဝ်လူး။ ဢေႃႈ ၵူၺ်းၵႃႈ ယႃႇႁႂ်ႈၼၼ်လႄႈၼေႃႈ၊ တၢင်းႁၵ်ႉပီႈၼႆႉ မၼ်းလိူဝ်ပိူင်မိူင်းၵူၼ်းၼႃႇယဝ်ႉ။ ၵူၺ်းၵႃႈ ႁိူဝ်ႈသိၼ်ႈ ႁိူဝ်ႈသိူဝ်ႈ ႁိူဝ်ႈၶဵၼ်းႁူဝ် ဢဝ်လႄႈပီႈ သိၼ်ႈသိူဝ်ႈၶဵၼ်းႁူဝ်ႁိူဝ်ႈ ၸၢင်ႈဢဝ်ဢၢႆႈႁၢင်ႈ ၸၢင်ႈဢဝ်ဢၢႆႈႁၢင်ႈ ဢဝ်ၼိုင်ႈဢဝ်ဝႆႉပီႈ ဢဝ်ၼိုင်ႈၵႃႈၵၢတ်ႇၵႃႈပွႆး ပီႈပၼ်ၼွင်ႉယိင်းၵွႆးၼႆတႄႉၼႃႇ ပေႃးပၼ်ၵေႃႈပၼ်ၼင်ႇၵၼ်ၶႃႈၼေႃႈ။ မိူဝ်ႈလႂ်လႄႈ ၽူဝ်ႁဝ်းမႃးၵၼ် ပေႃးၽူဝ်ပျေႃႇဢဝ်ၵေႃႈ တေပၼ်ဢဝ်တွင်ႇဢဝ်ဢေႃႈ။ ပေႃးၽူဝ်ဢမ်ႇပၼ်ဢဝ်ၼႆ ဢမ်ႇဢဝ်ၶႃႈပီႈဢိူၺ်း။ မဵဝ်းၼၼ်ႉတႄႉ ဢမ်ႇလူဝ်ႇၸပ်းၼိူဝ်ႉဢဝ်ၶႃႈ။ ပေႃးပၼ်ၼႆ မဵဝ်းၼၼ်ႉတႄႉ ဢမ်ႇၶလႃႇသင်ၶႃႈ။ သူတီႈႁဝ်းၸင်းမၼ်းလူး ဢၢႆႈၼၼ်ႉ ပေႃးသူၸင်းမၼ်းၵေႃႈ မိူၼ်ၸင်းႁဝ်းၶႃႈယဝ်ႉ။ ၵူၼ်းၸၢႆးလဵင်ႉမိၼ်းၵႂၢႆး ထုင်းၸၢမ်ၸႂ်ႈၼႃႇဢိူဝ်ႈ။ ဢၼ်ႁဝ်းၶႃႈၸိူၵ်ႈလႄႈ ဢၼ်ၸိူၵ်ႈဢမ်ႇၸႂ်ႈထုင်းၸၢမ်မၼ်းၶႃႈယဝ်ႉ။ ပေႃးၸိူၵ်ႈဢမ်ႇၸႂ်ႈထုင်းၸၢမ် ဢၼ်ႁဝ်းမႃးယႃႉပူယႃႉမေး ပိူၼ်ႈလႄႈ ဢမ်ႇၸႂ်ႈထုင်းၸၢမ် ၸိူၵ်ႈၶဝ်လႄႈ ပေႃးၼၼ် ဢၼ်ၼၼ်ႉတႄႉ ဢမ်ႇၸႂ်ႈၵၢၼ်ၶႃႈလူးပီႈ။ ဢၼ်ၵႂႃႇလဵင်ႉမိၼ်းၵႂၢႆး မၼ်းပဵၼ်ၵၢၼ်ၶႃႈလူးၼၼ်ႉ ပဵၼ်ၵၢၼ်ၵူႈဝၼ်းၵူႈဝၼ်းၶႃႈၼၼ်ႉ။ ဢမ်ႇဢဝ်ဢႃႈ သိၼ်ႈသိူဝ်ႈဝႃႈၼႆ ၶဵၼ်းႁူဝ်ၼႆႉ ဢမ်ႇဢဝ်ဢႃႈ ၶႅပ်းတိၼ်ၼႆႉ ဢမ်ႇဢဝ်ဢႃႈ။ ဢူဝ်း ဢမ်ႇဢဝ်ၶႃႈပီႈဢိူၺ်း။ ယဝ်ႉ ဢဝ်မၢၵ်ႇဝႅၼ်ၵႅၼ်ႁူမွင်းၵူၺ်း သႂ်ႇၸူဝ်ႈလႄႈႁိုဝ်၊ ဢဝ်ၼမ်ႉပႃႈၵၢင်သႅင်လႄႈႁိုဝ်။ ဢမ်ႇဢဝ်ၶႃႈ ဢမ်ႇဢဝ်ၶႃႈ။ ဢူဝ်ႈ ၽူဝ်ၶႃႈမႃးၼႄပီႈဢိူၺ်း ဢမ်ႇမီးဢၵႄႇသင်ၶႃႈ။ ႁဝ်းတေပၼ်ၺၢၼ်ႇသူၸွမ်းၵႂႃႇၼေႃႈ။ တေပၼ်ၺၢၼ်ႇဝႃႈႁိုဝ်ဢႃႈ၊ ၵဵပ်းလႆႈၵႆႈပွႆး ၵဵပ်းလႆႈၵႆႈၵၢတ်ႇ ၵဵပ်းလႆႈၼႂ်းသူၼ် ၵဵပ်းလႆႈတၢၼ်ႈၼမ်ႉၼႆ။ ၽူဝ်သူၸဝ်ႈလႆႈဢၢမ်းၵၢမ်ႇသူၵွၼ်ႇ မီးသုၼ်ႇမီးလၢပ်ႈၼႆ။ ၸႂ်ႈတႄႉၸႂ်ႈၶႃႈၼႃႇ၊ ၽူဝ်ဢမ်ႇႁူႉၵေႃႈ ဝႃႈမၼ်းလီၶႃႈ၊ ပေႃးၽီသမ်ႉႁူႉၶႃႈလူး မႆႈႁိုဝ်ၶႃႈလႃႇ။ ၽီၵႅတ်ႇၽီၵႅတ်ႇၼႃႇဢေႈ၊ ၶႂ်ႈႁူႉၵေႃႈ ယဝ်ႉၵႂႃႇၶွင်ႁိင်ႇၽီဢေႈ။ ပီႈဢိူၺ်းပီႈ ပိူၼ်ႈၵူၺ်းၵူဝ်ၽီႁူႉၶႃႈယဝ်ႉ၊ ဢၼ်ၽူဝ်တႄႉၵေႃႈ ဝႆႉၵၼ်ၼၼ်ႉၶႃႈလႃႇ။ ၽီၼႆႉဢမ်ႇလီ ၽီၼႆႉဢမ်ႇလႆႈၶႃႈ ပီႈဢိူၺ်းပီႈ။ ၵူၼ်းႁဝ်းၼႆႉ ၸႃႉၸႃႉၵေႃႈ ယွၼ်ႉၽီၵေႃႈ လီလီၵေႃႈ ယွၼ်ႉၽီၶႃႈယဝ်ႉ။ ၸႃႉၸႃႉၵေႃႈ ယွၼ်ႉၽီ လီၵေႃႈ ယွၼ်ႉၼၢတ်ႈ မိူၼ်ၼၼ်ၼႃႇ။ ဢိင်ၼႃႈၸွင်ႈ ယဵၼ်ၼႃႈၸွင်ႈ ဢၼ်ဝႃႈ ၽီပႂ်ႉႁိူၼ်းၵေႃႈမီး ၽီပႂ်ႉတူဝ်ပႂ်ႉၶိင်းၵေႃႈမီးဢေႃႈ။ ႁဝ်းၶႃႈဢမ်ႇဢဝ်ၶႃႈပီႈဢိူၺ်း။ ပေႃးၶႂ်ႈပၼ်မိူဝ်ႈလႂ် တၢင်ႇမႃႉတၢင်ႇဝူဝ်းတၢင်ႇၶူဝ်းမႃးၵေႃႈ ဢမ်ႇလႆႈ။ ပေႃးၽူဝ်မီးႁိူၼ်းမႃးပၼ်မိူဝ်ႈၼၼ်ႉၶႃႈလႃႈ။ ပေႃးၽူဝ်ဝႃႈဢဝ်လႄႈသူၼႆ ႁဝ်းၶႃႈဢဝ်ၶႃႈ။ ပေႃးၽူဝ်ဝႃႈဢမ်ႇဢဝ် ႁဝ်းၶႃႈဢမ်ႇဢဝ်။ တိုၼ်းဢဝ်ၼႆ ဢမ်ႇဢဝ်ၶႃႈ။ ႁဵတ်းႁိုဝ်ယွၵ်းၵၼ်ၼႆလႃႇ။ ဢမ်ႇယွၵ်းၶႃႈယဝ်ႉ ပီႈႁဵတ်းႁိုဝ်လႄႈ ပဵၼ်ၶႃႈၼင်ႇ ႁဵတ်းႁႂ်ႈၶူဝ်းသူယွၵ်းလႃႇၼၼ်ႉ။ ႁိူၼ်းႁဝ်းၶႃႈၵေႃႈဢမ်ႇယွၵ်း ၶူဝ်းႁဝ်းၶႃႈၵေႃႈဢမ်ႇယွၵ်းၶႃႈ။ ဢမ်ႇယွၵ်းႁဵတ်းၵူႈပေႃးၼၼ်ႉလႃႇ။ ၼႆတႄႉ ႁဝ်းၶႃႈ ၼိုင်ႈၽိုၼ်ၼိုင်ႈပေႃးၸေးၵူႈလၢႆမဵဝ်းဢေႃႈ။ မဵဝ်းလႂ်ၼိုင်ႈၶူဝ်းၸေးၼေႃႈ မဵဝ်းၼႆႉ ၶႃႈယိင်းပီႈဢိူၺ်း။ ပဵၼ်ၸႂ်ယွၼ်ႉသူပေႃးၵၢင်တႄႉ။ ၵူၺ်းၵႃႈ မီးထႅင်ႈမဵဝ်းၼေႃႈ ႁဝ်းပၼ်ၺၢၼ်ႇသူၼေႃႈ။ ဢိူဝ်ႈၶႃႈ တႄႉတႄႉ ႁဝ်းလၵ်ႉသူ ၽွမ်ႉၸွမ်းႁဝ်းယူႇ။ ဢိူဝ်ႈၶႃႈ။ တေဝႃႈလၵ်ႉၵၼ်ၵႂႃႇၼႆႁႃႉ ဢမ်ႇၸႂ်ႈ။ တီႈႁိုဝ်လႃႇ လၵ်ႉၵၼ်ၵႂႃႇတေၽွမ်ႉႁႃႉ။ သူတေယၢမ်ႈႁၵ်ႉဝႃႈ တီႈႁိုဝ်လၵ်ႉၵၼ် ဢမ်ႇႁၵ်ႉပီႈဢိတ်းဢႃႈ။ ဢူဝ်း ႁိုဝ်တေၵႂႃႇႁၵ်ႉၶႃႈႁဝ်း ၶႃႈႁၵ်ႉၶူဝ်ၵေႃႉလဵဝ်ၵူၺ်းဢႃႈ။ သူၼႆႉ မႅတ်ႉတႃႇဢမ်ႇၽဵင်ႇၼေႃႈ။ မီးမဵဝ်းမၼ်းၶႃႈဢေႃႈပီႈ။ မႅတ်ႉတႃႇလွင်ႈႁၵ်ႉၽူဝ်ႁဝ်းမိူၼ်ၽူဝ်ပိူၼ်ႈ ႁၵ်ႉၽူဝ်ပိူၼ်ႈမိူၼ်ၽူဝ်ႁဝ်းၼႆႉ တေဢမ်ႇၽဵင်ႇလႆႈၶႃႈ။ ၵူၺ်းၵႃႈ ယႃႇႁႂ်ႈၼၼ်လႄႈၼေႃႈ။ ႁဝ်းၵေႃႈႁၵ်ႉသူတႄႉတႄႉ ၼင်ႇႁိုဝ်သူတေပူၼ်ႉတၢင်းတုၵ်ႉၶသူၼႃႇၼေႃႈ။ ႁဝ်းလၢတ်ႈပၼ်သူမဵဝ်းၵႃႈ မဵဝ်းဝၢင်းၶႃႈလႃႇ လၢတ်ႈၵွၼ်ႇၶႃႈလႄႈ ၸွင်ႇတေၽွမ်ႉႁိုဝ်။ ၽွမ်ႉလၢတ်ႈတႄႉ ဢမ်ႇၸၢင်ႈႁူႉၶႃႈ။ ပေႃးလၢတ်ႈမႃး တၢၼ်ႇၽွမ်ႉ ၸွင်ႇၽွမ်ႉ တၢၼ်ႇၽွမ်ႉၵွၼ်ႇ ၸွင်ႇၵွႆႈ ဢမ်ႇၽွမ်ႉၶႃႈပီႈဢိူၺ်း။ ႁဵတ်းၼႆၼႆႉ ႁဵတ်းၼႆၼႆႉ ဢမ်ႇယၢပ်ႇၽၢင် ဢမ်ႇယၢပ်ႇၽၢင်။ သူဢဝ်ၵၼ်လၢႆပီၵေႃႈလႆႈ ဢဝ်ၵၼ်ပီဢေႃႈ။ မီးငိုၼ်းလၢႆပျႃး မီးပျႃးၶႃႈ။ မီးငိုၼ်းလၢႆမူး မီးမူးၶႃႈ။ မီးငိုၼ်းလၢႆပျႃး မီးပျႃးၶႃႈ။ ၶႃႈမၼ်းၼွင်ႉသႅင်ဢေး ဢဝ်ၽူဝ်ပဵၼ်ပီ ငိုၼ်းပျႅၵ်ႉၵေႃႈဢမ်ႇမီး ဢမ်ႇၸႂ်ႈ ငိုၼ်းပျႅၵ်ႉၵေႃႈဢမ်ႇမီး ဢမ်ႇၸႂ်ႈ။ ဢေႃႈ ၸႂ်ႈဝႃႈၸႂ်ႈ ၶႃႈယဝ်ႉ မီးငိုၼ်းၶႃႈ ၵူၼ်းၽၢၼ်ၶႃႈ ပေႃးၼၼ် ပေႃးထၢၼ်ႇမီးငိုၼ်း ၽူဝ်လႆႈဝႃႈ ၵူၼ်းၽၢၼ်ၶႃႈလႃႈပီႈ။ ယႃႇၼၼ်ၼႆ ပေႃးၼၼ် ႁဝ်းႁၵ်ႉသူတႄႉတႄႉ ယဝ်ႉ ဢဝ်ၵႂႃႇလႄႈ ၸွႆႈၵမ်ၼူမ်။ ဢူဝ်း မႄႈလႆႈပွၵ်ႈၸိူင်ႉၼၼ် ႁိူဝ်ႉ ၵူမ်ႈၼူမ်ၼႃႈၽၢၵ်ႇ ယဝ်ႉ 300 သမ်ႉၵၢႆၽႃ။ ဢေႃႈ ၼင်ႇၼၼ်မႃးဝႃႈ ပီႈၼႆႉ လႆႈလီလၢတ်ႈတွင်းၵႂႃႇ။ ဢလူဝ်းၼွင်ႉ ယႃႇပေဝႃႈလူး ယႃႇပေဝႃႈၵႂၢမ်းၶႅင်တေႃႇပီႈလူး။ ၶႅင်ၽႅဝ်ၼေႃႈ မၼ်းၸႂ်ႈၵႂၢမ်းၵူၼ်းလူး။ ၵႂၢမ်းသင်လႃႇ ၸွႆႈၵမ်ၼူမ် ၵူမ်ႈၼူမ်ၼႃႈပၢၵ်ႇ ၵူမ်ႈၼူမ်ၼႃႈၽၢၵ်ႇ 300 သမ်ႉၵၢႆၶႃၼႃႇ။ မႅၼ်ႈႁူၵ်းၸွႆႈႁဝ်း ယႃႇႁဵတ်းၽူႈၼွႆႉ ၸူႉႁႂ်ႈၶဝ်ၵေႃႈ ဢမ်ႇပေႃးႁိုင် ဢမ်ႇပေႃးႁိုင်။ ၸူႉႁႂ်ႈၶဝ် ပႄႉဝႃႈ သွင်လွၵ်းမွႆးယႃႈၵႂႃႇၼႃႇပီႈ။ သူဢဝ်ၵၼ်ပဵၼ်ပီလူင် ယၢမ်ႈမီးငိုၼ်းႁေတႄႉ။ ၼႆႉတႄႉ တေလၢတ်ႈတိုၵ်းတႅၵ်ႇ ပွၼ်ႉၶဝ်ႈၽူႈဝၢင်းသႂ် ၵွပ်ႈပိူဝ်ႈပီႈသူယူႇၼႂ်းၵႆၼႆႉ သွင်လွၵ်းမွႆးယႃႈဝႆႉ ပၼ်ပဵၼ်ႁူၵ်းၸွႆႈ ႁဝ်းယႃႇႁႂ်ႈၽူႈၼွႆႉဢိတ်းၵူၺ်းၼင်ႇ။ ယႃႇမႃးၵဝ်းၵၼ်ၼႃႇ ဢေႈ ၵူၼ်းငိူဝ်ႈၸိူင်ႉမႂ်းၼႆႉ ဢေႈ။ ၵူၼ်းၸၢႆးယင်းပဵၼ်ငိူဝ်ႈလႄႈ ၵႃႈပေႃးယႂ်ႇပေႃးလႂ်ဢႃႈ။ ဢလူဝ်း ဝႃႈပီႈငိူဝ်ႈၸိူင်ႉႁိုဝ် ပီႈငိူဝ်ႈၸိူင်ႉႁိုဝ် ငိူဝ်ႈၼေႃႈ ပေႃးဢမ်ႇငိူဝ်ႈ ထၢမ်ဝႃႈ သိုဝ်ႉဢဝ်ၶူဝ်းဝႆႉပၼ်မႄႈယိင်းလၢႆလၢႆ။ ပေႃးဢူႈသူတၢႆ တႂ်ႈႁႅၼ်းၵူဝ်ႇၸႃးမၼ်းၼေႃႈ ငိုၼ်းဝႃႈၼၼ်။ ပေႃးမႄႈသူတၢႆ တႂ်ႈႁႅၼ်းၵူဝ်ႇၸႃးမၼ်းၼေႃႈ ၸွင်ႇၶႄႉမႂ်းထုၵ်ႇလီၵဝ် မႃးထၢမ်ပၼ်ၵဝ်တိၵ်းတိၵ်း။ တွင်ႇၵဝ်ယွၼ်းၵိၼ်မႂ်းႁိုဝ် ၽႃႇလုၵ်ႈလႆႈၽႃႇၼၢင်းႁဝ်းဢိူဝ်ႈ။ မႂ်းမႃးယွၼ်း မႂ်းမႃးထၢမ်ပၼ်ငိုၼ်းပၼ်ၶမ်း ပၼ်ၶူဝ်းပၼ်လဵင်ႉ ႁူဝ်တိၵ်းတိၵ်း ထၢမ်ပၼ်ငိုၼ်းၼႃႇ။ ၸွႆႈၵမ်ၼူမ် ၵူမ်ႈၼူမ်ၼႃႈၽၢၵ်ႇ 300 ၵၢႆၶႃဝႃႈ ဢၵျၢင်ႉမႃလူင်ၸိူင်ႉမႂ်းၼႃႇ ၸဝ်ႈဢၵျၢင်ႉၵူၼ်းၵေႃႈဢမ်ႇၸႂ်ႈ။ ၵူၼ်းတႃႇၼႃႇၵႃႇမၵုင်ႇယႂ်ႇလူင်ၸိူင်ႉမႂ်းၼႆႉ မႂ်းတေဝႃႈ သိုဝ်ႉဢဝ်ၵေႃႈလႆႈ လႅၵ်ႈဢဝ်ၵေႃႈလႆႈ ၵူၼ်းၽၢၼ်ၼႆႉတႄႉ ဢဝ်ၶဝ်ႈသၢၼ်ဢၼ်ၼိုင်ႈၶႃႈ ၵူၼ်းၼႆႉတႄႉ ႁၵ်ႉႁၵ်ႉဢဝ်ၶဝ်တေပၼ်ယူႇ ၵႄႈလိၵ်ႈၵမ်း မႂ်းတေဝႃႈၼႆႁႃႉ။ ဢမ်ႇဝႃႈၵဝ် ယူႇတေလႆႈ ယူႇတေလႆႈၼႆၵႃႈ။ မႂ်းထၢင်ႇၵိၼ်ငၢႆႈဝႆႉႁႃႉ။ ၵဝ်ၼႆႉမီးၸဝ်ႈမီးၽူဝ် ဢိူဝ်ႈ မႃးဢိူဝ်ႈ မႂ်းဢမ်ႇႁူႉတူဝ်ႁႃႉ။ ပေႃးထၢင်ႇႁူႉတူဝ်လႄႈ မႃးထၢမ်သိုဝ်ႉဢၼ်ၼၼ်ႉလႄႈ။ ၵူၼ်းႁီယၢင်ႇပီႈယွၵ်ႇ ယွၵ်ႇဢေႈ တီႈလႂ်ယွၵ်ႇဢႃႈ ဢၵျၢင်ႉမႂ်းယွၵ်ႇဢိူဝ်ႈ။ ၵူၼ်းၸၢႆးမီးငိုၼ်းမီးၶမ်း ၵႂႃႇပၼ်ပိူၼ်ႈလၢႆၼႆ ၵူၼ်းၸၢႆးဢၵျၢင်ႉယွၵ်ႇဢိူဝ်ႈ။ ၵူၼ်းၸၢႆးမီးၶူဝ်းမီးလဵင်ႉ ၵႂႃႇပၼ်မႄႈယိင်းလၢႆၼႆ ၵူၼ်းၸၢႆးဢၵျၢင်ႉယွၵ်ႇဢိူဝ်ႈ။ ၵူၼ်းၸၢႆးမီးငိုၼ်း ၵႂႃႇပၼ်မႄႈယိင်းလၢႆလၢႆ ၵူၼ်းၸၢႆးဢၵျၢင်ႉယွၵ်ႇဢိူဝ်ႈ။ တႃႇမႂ်းဝႆႉလဵင်ႉဢူႈလဵင်ႉမႄႈသူလေႃႈ။ တႃႇမႂ်းသတ်းသႂ်ႇမႂ်းလေႃႈ သိုဝ်ႉၵိၼ်ႁင်းမႂ်းလေႃႈ။ သုတ်းတီႈၵမ်ႈပျေႃႇ မႃးထၢမ်ပၼ်ၵဝ်တိၵ်းတိၵ်း။ မႂ်းမဝ်ႇႁႃႉ ပေႃးၼၼ် ၵမ်းဢဝ် ဢီႇငိူဝ်ႈ ဢီႇငိူဝ်ႈ မႂ်းဝႃႈဢီႇငိူဝ်ႈ ဢီႇငိူဝ်ႈ ဢီႇၼိုင်ႈသိူဝ်ႈ ဢီႇၼိုင်ႈသိၼ်ႈ ဢီႇတႃပိၼ်ႈ ဢီႇတႃလိူၵ်ႇ ဢီႇၼႃႈ မႂ်းဢမ်ႇလူဝ်ႇလၢတ်ႈၵႂၢမ်းၼမ် မႂ်းပေႃးၵဝ်ၸႂ်လမ်မႃး ၵဝ်လၢတ်ႈပၼ်မႂ်းပေႃးၸေးဢိူဝ်ႈ။ ၶႃႈၸေးၸေး ၶႃႈၸွတ်ႇၸွတ်ႇ ဢမ်ႇလႆႈၵွတ်ႇၵႂႃႇသွင်ႇမႂ်း တေတၢႆမၼ်းၸဝ်ႈ။ သိၵ်ႈယႃႈၵႂႃႇယဝ်ႉ ၵႃႈလႆႈသိၵ်ႈယႃႈၵေႃႈ ၵႃႈယၢၼ်ႁိူၼ်းၵွၼ်ႇၽၢၼ်သၢင်ႈလႄႈ မႃးယႃႉတဝ်ႈမႄးၵေႃႈ ပိူၼ်ႈဢမ်ႇလႆႈၼင်ႇၵဝ်ႇဢႃႈ။ မဵဝ်းဢၼ်သဵတ်ႈၸႃႇမႃႇ ၼၢင်းသမႃႇထိ ၼၢင်းသတိ သမႃႇထိ ဝီႇရိယ တူဝ်ၵဝ်ႇ ပေႃးၸိုၼ်ႈသႂ်ၵွင်ႈ ၸႃႉၸီႇဝႃႇ မႄးၸႅတ်ႈၶုၼ်ၸဝ်ႈမႃးလွင်ႈ။ ႁူၺ်း ၵႂႃႇႁွင်ႇဢိူၺ်း ၵမ်းၼႆႉ ၵႂႃႇတၢင်းဢလွင်းၼႆႉ ဢလွင်းၵႂႃႇၶီႇၼႂ်းယုမ်ႇ ၵမ်းၼႆႉ သမ်ႉဢဝ်ၵႆႇၼၼ်ႉ ၵႂႃႇပွႆႇၵႂႃႇသိုဝ်ႈတီႈဢၼ်လဵင်ႉမဵၼ်းၵႂၢႆးဝႃႈ ၵမ်းၼႆႉ။ ဢူဝ်း ၵႆႇၼႆႉ ၵႂႃႇၵိၼ်ၵႂၢႆးပႅတ်ႈယဝ်ႉဝႃႈ။ ဢူၵ်းၵူၼ်း ဢူၵ်း ႁိူၺ်းၵေႃႉ ႁိူၺ်းၵေႃႉ ႁိူၺ်း။ ၵေႃႈယႃႇပေဢဝ်ၵႆႇပွႆႇ တီႈဢၼ်လိၼ်ဢၼ်ၵဵင်ႈၵဵင်ႈၼႃႇ။ ပွႆႇယဝ်ႉယဝ်ႉ။ တီႈဢၼ်လိၼ်ၵဵင်ႈၵဵင်ႈ ယႃႇပွႆႇၵေႃႈ။ ၵဝ်ပွႆႇယဝ်ႉယဝ်ႉ။ ဢူၵ်း ၵေႃႈလူၼ်ႉ ဢူၵ်း ၶႅပ်းၵိၼ်ၵႂၢႆးၵဝ်ယဝ်ႉယဝ်ႉ။ ၵိၼ်။ ႁၼ်ဝႃႈ။ ႁၼ်။ ဢႃႈ ၵိၼ်ယဝ်ႉႁေး။ ၵိၼ်။ မီးၵႃႈလႃႈ ၵႂၢႆးမႃး။ မီးၵႃႈလိၼ်ၵဵင်ႈၵဵင်ႈဢိူဝ်ႈ။ ၵဝ်ပွႆႇဝႆႉၵႃႈၼႆႉ ၶဝ်ႈမႃးလဵပ်ႈပၢင်ႇဢိူဝ်ႈ။ လဵပ်ႈပၢင်ႇ ဢဝ်မႃးယူႇၼႂ်းယုမ်ႉလႃႈ။ ၵဝ်ၶီႈဢိူဝ်ႈ။ မၼ်းၵိၼ်။ ဢူၵ်း ၵေႃႈလူၼ်ႉ ဢူၵ်း ၵိၼ်ယဝ်ႉယဝ်ႉ ပွင်ၶၼ်သၢမ်ၵမ်း မၼ်းၵိၼ်ယဝ်ႉဢၼ်ၼၼ်ႉ။ မႃးယဝ်ႉ ဝႃႈၽႅဝ်မႂ်း။ ၶျႃႉ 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 ဢွၵ်ႇမႃးလွမ်တူဝ်ယဝ်ႉမႂ်း။ ဢမ်ႇႁၼ်ၼေႃႈယဝ်ႉ။ ၵႆႇတၢပ်ႇပႅတ်ႈမီးမဵဝ်းၼႃႇ။ ဢူဝ်ႈ ၵိၼ်ယဝ်ႉတႄႉ ၵေႃႈၵိၼ်ယဝ်ႉဢႃႈ။ ၵိၼ်ႁင်။ ၵႆႇမႃးၵိၼ်ၵႂၢႆးၵဝ်ဢိူဝ်ႈ။ ဢႃႈ ဢၢႆႈၼႆႉ ၵႂၢႆးဝႃႈ မဵဝ်းၵႆႇၵိၼ်ၵေႃႈ မႃးၸႂ်ႈ။ သဝ်မဵဝ်းၵိၼ်ၼႆႉ ၵႂၢႆးၵေႃႈ လုၵ်ႉၵိၼ်ၵႆႇၵေႃႈ ဢိူဝ်ႈ။ ၵႆႇဝႃႈၼၼ်ႉ ၸႂ်ႈၵေႃႉႁူဝ်ၵႂၢႆး ယင်းဢမ်ႇၵႂၢမ်းမႃးႁူႉ ဢိူဝ်ႈ။ ဢိူဝ်ႈ ၵႂၢႆးၵဝ်ၵႂၢႆးပိူၼ်ႈ မၼ်းမိူၼ်ၵၼ်ၼႃႇ ၵေႃႉဢိူဝ်ႈ ၵေႃႉ ၼႆၵေႃႈ သမ်ႉဢဝ်ၵႂၢႆးမႃး ဢဝ်ၵႆႇမႃးၵိၼ်ၵႂၢႆးၵဝ်ႁေ ၵေႃႉတေႁဵတ်းလႆႈ။ ဢႃႈ ပေႃးၵဝ်မိူဝ်းတၢင်းႁိူၼ်းၵဝ် မေးၵဝ်ထၢမ်ၵူႈဝၼ်း ဝၼ်းလမ်ဝၼ်းလႂ်ၵေႃႈ ၸွင်ႇယႂ်ႇမႃးႁိုဝ်သူ ၸွင်ႇယႂ်ႇမႃးႁိုဝ်သူ။ မိူဝ်ႈၼႆႉ ၸဝ်ႈသင်မိူဝ်းၼႆႉ မီးယိင်းလႃႇ မိူဝ်ႈၼႆႉ ၸွင်ႇၵႆႇမႃးၵိၼ်ၵႂၢႆးၵဝ်ယူႇ။ ၵႂၢႆးသင်ဢၼ်ၼႆႉ ပဵၼ်မိၼ်းမၼ်းၼႃႇ။ မိၼ်းမၼ်း ဢိူဝ်ႈ ၸၢင်ႈၸႂ်ႈႁၢင်ႈသုတ်းတီႈၵူၼ်း